တြႃးထမ်းဢၼ်ၸိုဝ်ႈဝႃႈ ၵိူတ်ႇပဵၼ်ၵူၼ်းယဝ်ႉ ပဵၼ်ၵူၼ်းပုတ်ႉထသႃႇသၼႃႇ၊ ပဵၼ်ၵူၼ်းပုတ်ႉထသႃႇသၼႃႇယဝ်ႉ ႁႂ်ႈလႆႈပဵၼ်ဢရိယႃႇ။ ႁေႃးတီႈႁိူၼ်းမႄႈဢွၵ်ႇ ပႃႇလီႇ တွင်ႇၵျီး မိူဝ်ႈဝၼ်းထီႉ 23 လိူၼ် 6 ပီ 2017။ မႃးၸဝ်ႈႁဝ်းၶဝ်ၼႆႉၵေႃႈ ၵွၼ်ႇႁဝ်းလႆႈၵႂႃႇႁပ်ႉၼိမူၼ်း တၢင်းၵပ်းသွမ်းတီႈလႂ်ၼႆႉၵေႃႈ တေလႆႈဝႆႈဢွၼ်ၼမ်ႉ ဝႆႈၽြႃး တြႃး သင်ႇၶႃႇ ရတၼႃႇ သၢမ်ပႃးယဝ်ႉၼႆ ႁဝ်းၵေႃႈတေလႆႈၵၼ်ႇတေႃးဢရိယႃႇ ၸဝ်ႈႁဝ်းၵေႃႈတေႁေႃးတြႃးၵႂႃႇၸွမ်း။ သင်ဝႃႈယေႃးၵီႇၶဝ်ၼႆႉၵေႃႈ ၶႂ်ႈၼင်ႈပတိပတ်ႉၵႂႃႇၸွမ်း ၶိုၼ်းလႆႈတင်းသွင်ယၢင်ႇၼေႃႈ။ ငိုၼ်းၵေႃႈလူဝ်ႇလႆႈ ၶမ်းၵေႃႈလူဝ်ႇလႆႈ သႅင်တႄႉၵေႃႈလူဝ်ႇလႆႈၼေႃႈ။ ဢေႃႈၶႃႈ ၵေႃႈၼၼ်ႉဝႃႈၸွမ်းၸဝ်ႈၼေႃႈ။ ပုတ်ႉထင်ႇ တီႈပုတ်ႉထၸဝ်ႈၼၼ်ႉ ပူႇၸေႇမိ ၵဝ်ၶႃႈဝႆႈၶႃႈဢေႃႈ။ ထမ်ႇမင်ႇ တီႈထမ်းဢၼတ်ႉတၸဝ်ႈၼၼ်ႉ ပူႇၸေႇမိ ၵဝ်ၶႃႈဝႆႈၶႃႈဢေႃႈ။ သင်ႇၶင်ႇ တီႈဢရိယႃႇပႅတ်ႇၸဝ်ႈၼၼ်ႉ ပူႇၸေႇမိ ၵဝ်ၶႃႈဝႆႈၶႃႈဢေႃႈ။ ၵမ်းၼႆႉၼူပ်ႉလူင်းၼေႃႈ သင်ဝႃႈႁဝ်းလႆႈၽိတ်း မၼေႃးၵမ်ႇ ဝၸီႇၵမ်ႇ ၵႃႇယၵမ်ႇ တီႈဢရိယႃႇၸဝ်ႈၶဝ်ၵူႈၸဝ်ႈၸဝ်ႈ ဢရိယႃႇပႅတ်ႇပႃးပႅတ်ႇၸဝ်ႈ သေႃးတႃႇပၼ်ႇ သၵိတႃႇၵႃႇ ဢၼႃႇၵၢမ်ႇ ရႁၼ်းတႃႇၶဝ်ၵူႈၸဝ်ႈၸဝ်ႈၼႆႉ ၵူဝ်ၸၢင်ႈပဵၼ်ဢၼ်တရၢႆး ဢၼ်ႁႄႉတပ်ႉမၵ်ႉၽူဝ်ႇၼိပ်ႉပၢၼ်ႇၶွင်ႁဝ်းႁႃးတင်းသဵင်ႈၼႆႉ ၶႅၼ်းတေႃႈတင်ႈၸႂ်တင်ႈၶေႃးၼႆႉ ဝႃႈၸွမ်းၸဝ်ႈၵူႈၵေႃႉ။ ဢရိယႃႇၸဝ်ႈၵူႈၸဝ်ႈၸဝ်ႈၶႃႈ။ ဢရိယႃႇၸဝ်ႈၵူႈၸဝ်ႈၸဝ်ႈၶႃႈ။ ၼႂ်းယၢမ်းမိူဝ်ႈလႂ်ၵေႃႈလီ။ ၼႂ်းယၢမ်းမိူဝ်ႈလႂ်ၵေႃႈလီ။ ဢၼ်ၶႃႈႁဝ်းဢမ်ႇႁူႉသေလႄႈ။ ဢၼ်ၶႃႈႁဝ်းဢမ်ႇႁူႉသေလႄႈ။ တင်းၵၢမ်ႇလူင်သၢမ်ပိူင်။ တင်းၵၢမ်ႇလူင်သၢမ်ပိူင်။ လႆႈဝူၼ်ႉၽိတ်း။ လႆႈဝူၼ်ႉၽိတ်း။ လႆႈလၢတ်ႈၽိတ်း။ လႆႈလၢတ်ႈၽိတ်း။ လႆႈႁဵတ်းၽိတ်းမႃးၸိူဝ်းၼၼ်ႉ။ လႆႈႁဵတ်းၽိတ်းမႃးၸိူဝ်းၼၼ်ႉ။ ၶႅၼ်းတေႃႈ။ ၶႅၼ်းတေႃႈ။ ပူတ်းပွႆႇဝၢင်း။ ပူတ်းပွႆႇဝၢင်း။ ၶႂၢင်းပၼ်ၶႃႈႁဝ်းၶဝ်။ ၶႂၢင်းပၼ်ၶႃႈႁဝ်းၶဝ်။ ယႃႇႁႂ်ႈပဵၼ်။ ယႃႇႁႂ်ႈပဵၼ်။ ဢၼ်တရၢႆးလူင်။ ဢၼ်တရၢႆးလူင်။ ဢၼ်ႁႄႉတပ်ႉ။ ဢၼ်ႁႄႉတပ်ႉ။ မၵ်ႉၽူဝ်ႇၼိပ်ႉပၢၼ်ႇၼၼ်ႉ။ မၵ်ႉၽူဝ်ႇၼိပ်ႉပၢၼ်ႇၼၼ်ႉ။ သေၵမ်းတီႈၶႃႈၼေႃႈ။ သေၵမ်းတီႈၶႃႈၼေႃႈ။ သႃႇထု သႃႇထု သႃႇထု။ တြႃးၵေႃႈ ၼင်ႈၵႂႃႇၸွမ်းၼေႃႈ၊ ယဝ်ႉၵေႃႈ ထွမ်ႇၵႂႃႇၸွမ်း၊ ၶိုဝ်းမၼ်းလႆႈတင်းသွင်ဢၼ်။ ဢွၼ်တၢင်းႁဝ်းတေၼင်ႈထွမ်ႇတြႃးၼႆႉၵေႃႈ ၼင်ႈၶၢႆႇၵုတ်ႇၵေႃႈလႆႈယူႇၼေႃႈ။ ၶႃသၢႆႉထပ်းတၢင်ႇၶႃၶႂႃ၊ ဢမ်ႇၼၼ် ၶႃၶႂႃထပ်းတၢင်ႇၶႃသၢႆႉၵေႃႈလႆႈ။ ထွမ်ႇတင်ႈၸႂ်တင်ႈၶေႃး ထွမ်ႇလီ။ ႁဵတ်းၸိူင်ႉၼႆၵေႃႈလႆႈ၊ ပေႃးၶႂ်ႈႁၼ်ထမ်းဝႆးၼႆၵေႃႈ။ ဢွၼ်တၢင်းႁဝ်းႁႃး တေလႆႈထွမ်ႇငိၼ်းတြႃးၼၼ်ႉၼႆ ၼႂ်းဝၼ်းမိူဝ်ႈၼႆႉၼႆၵေႃႈ ပဵၼ်လိူၼ် 7 လပ်းၼေႃႈ၊ ဝၼ်းသိၼ်ၼႆ။ ၵေႃႈ ဢွၼ်တၢင်းႁဝ်းတေလႆႈထွမ်ႇတြႃး တြႃးဝၼ်းမိူဝ်ႈၼႆႉၼႆ ႁဝ်းတေသႂ်ႇၸိုဝ်ႈႁူဝ်ဝႃႈ ၵိူတ်ႇပဵၼ်ၵူၼ်းယဝ်ႉ ႁႂ်ႈလႆႈပဵၼ်ၵူၼ်းပုတ်ႉထၽႃႇသႃႇၼေႃႈ၊ ပဵၼ်ၵူၼ်းပုတ်ႉထၽႃႇသႃႇယဝ်ႉ ႁႂ်ႈလႆႈပဵၼ်ဢရိယႃႇ။ ဢၼ်ၼႆႉ လမ်ႇလွင်ႈလိူဝ်ပိူၼ်ႈ။ ၵမ်းၼႆႉ ႁဝ်းတေႁူႉဝႃႈ ၼင်ႇႁိုဝ်ႁဝ်းတေႁဵတ်းႁႂ်ႈလႆႈပဵၼ်ပုတ်ႉထသႃႇသၼႃႇ သမ်ႉတေလႆႈပဵၼ်ဢရိယႃႇၼၼ်ႉ တေလႆႈဢဝ်ၽူႈလၢႆးၸိူဝ်းလႂ်ႁဵတ်း။ ဢၼ်ၼႆႉ လမ်ႇလွင်ႈ။ ႁဝ်းၵုင်ႇၵႃႈယိၼ်းၼႂ်းပပ်ႉ ၼႂ်းလိၵ်ႈ ၼႂ်းလၢႆး ၵေႃႉလႂ်ပဵၼ်သင် ႁဝ်းၵေႃႈဢမ်ႇႁူႉ၊ ႁဵတ်းၸိူင်ႉႁိုဝ် သမ်ႉတေလႆႈမႃးၵေႃႈ ဢမ်ႇႁူႉ။ ၵွၼ်ႇဢွၼ်တၢင်းသုတ်း ဢၼ်ႁဝ်းတေႁူႉၸၵ်းဝႃႈ ႁဝ်းတေပဵၼ်ဢရိယႃႇၸိူင်ႉႁိုဝ်ၼႆ ႁဝ်းလူဝ်ႇႁူႉၸၵ်းတူဝ်ၸဝ်ႈၵဝ်ႇဢွၼ်တၢင်းၼေႃႈ။ တႄႉဢၼ် လၢႆးၵၢၼ်ပတိပတ်ႉ ဢၼ်တႃႇဢၼ်ႁဝ်းတေၶဝ်ႈၼၼ်ႉၼႆၵေႃႈ ၸဝ်ႈႁဝ်းတေသပ်းလႅင်းဢွၼ်တၢင်းၵွၼ်ႇ။ ၼႂ်းဝိထီးၵၢၼ်ပတိပတ်ႉ တီႈပေႃႈဢုၼ်ႇထီးႁဝ်း ပဵၼ်သြႃႇသုမႃႉလႄႈ ၶႃႈႁဝ်းၵေႃႈ ပဵၼ်ၵေႃႉတၢင်တူဝ် မႃးယူႇၼႂ်းတွင်ႇၵျီးၼႆႉၼႆၵေႃႈ မႃးပျႃးၼႄတၵႃႇၶဝ် ၶိုဝ်းၵေႃႈလႆႈႁူႉ ၶိုဝ်းလႆႈၸိမ်းတူၺ်းဢိတ်းၼေႃႈ။ လၢႆးၵၢၼ်ၼင်ႈပေႃႈဢုၼ်ႇထီးၼၼ်ႉၼႆၵေႃႈ ႁွင်ႉဝႃႈ ဢဝ်ပိင်ႇၺႃႇၼမ်းၼႃႈ။ မၼ်းတေမီး ပိင်ႇၺႃႇ သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပ ၼေႃႈ၊ သမ်ႇမႃႇဝႃႇၸႃႇ သမ်ႇမႃႇၵမ်ႇမၼ်ႇတ သမ်ႇမႃႇဢႃႇၸီႇဝ သမ်ႇမႃႇဝီႇရိယ သမ်ႇမႃႇသတိ သမ်ႇမႃႇသမႃႇထိ။ တႄႇပေႃးမႃးယေႃႈတႄႉတႄႉ မၼ်းတေမီးသၢမ်ဢၼ်။ ပိင်ႇၺႃႇ သီႇလ သမႃႇထိ။ တႄႇၶူးလၢႆးတီႈၶႃႈၶဝ်ႁဵတ်းမႃးလႄႈ ပေႃႈသြႃႇသုမႃးၶဝ်သွၼ်မႃးၼႆ ဢဝ်ပိင်ႇၺႃႇၼမ်းၼႃႈ ၸႂ်ႉသမ်ႇမႃႇတိတ်ႉထိ ယဝ်ႉၵေႃႈ သမ်ႇမႃႇသင်ႇၵပ်ႉပ။ ဢၼ်သီႇလလႄႈ ဢၼ်သမႃႇထိၼႆႉ ပေႃးဝႃႈႁႅင်းပိင်ႇၺႃႇမၼ်းႁၢဝ်ႈႁႅင်း မၼ်းယူႇႁိုင်ပတိပတ်ႉၵႂႃႇယဝ်ႉၼႆၵေႃႈ မၼ်းတိုၼ်းၸိုၼ်ႈသႂ်မႃးႁင်းၵူၺ်း။ ပေႃးဝႃႈႁဝ်းသမ်ႉယုမ်ႇဝႃႈ မၼ်းလူဝ်ႇပဵၼ်သီႇလၵွၼ်ႇ သမႃႇထိ ယဝ်ႉၵေႃႈ ၵွႆႈမႃးပိင်ႇၺႃႇ မၼ်းဢမ်ႇၸႂ်ႈ။ ပေႃးၸိူင်ႉၼင်ႇၼၼ်ၼႆၼႆႉ တီႈပုတ်ႉထၽြႃးပဵၼ်ၸဝ်ႈႁေႃးဝႆႉ ၽိတ်းယဝ်ႉဢိူဝ်ႈ။ ၽြႃးပဵၼ်ၸဝ်ႈႁေႃးဝႆႉ သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပ တၢင်းသုတ်းယဝ်ႉလူး။ မၼ်းၸင်ႇတေမႃးသီႇလ ၸင်ႇတေမႃးသမႃႇထိလူး ၼေႃႈ။ ၵူႈလၢႆး ပေႃးဢုၼ်ႇတီႈႁဝ်း ၵူႈလၢႆးတီႈၶႃႈႁဝ်းမႃးၼမ်းပတိပတ်ႉၼႆႉၼႆၵေႃႈ ဢၼ်ႁၼ်လႄႈ ဢၼ်ဝူၼ်ႉၼႃႇ ႁႂ်ႈမၼ်းပဵင်းၵၼ်။ မၢင်ပွၵ်ႈ ႁဝ်းႁၼ်ယူႇ ႁဝ်းဢမ်ႇဝူၼ်ႉ၊ ႁၼ်ယူႇ တုၵ်ႉၶတီႈမၼ်းၵိူတ်ႇၶိုၼ်ႈမႃး ႁဝ်းဢမ်ႇဝူၼ်ႉ၊ မၼ်းၵေႃႈဢမ်ႇမီးဢထိပ်ႉပႄႇ။ ၵေႃႈၼႆ ႁဝ်းဝူၼ်ႉယူႇ ဢမ်ႇႁၼ်ၵေႃႈဢမ်ႇလႆႈ။ မိူၼ်ၼင်ႇလၢႆးပတိပတ်ႉၼၼ်ႉၼႆၵေႃႈ လပ်းတႃၼိူဝ်ႉ ပိုတ်ႇတႃပိင်ႇၺႃႇ ယၵ်ႉတူၺ်းၶၼ်ႇထႃႇ ၸိၵ်းႁူဝ်တေႃႇပၢႆတိၼ်ၼႆႉ တေႃႈၼင်ႇႁဝ်းၵိၼ်ၵူႈဝၼ်းဝၼ်း ပေႃးႁဝ်းမႃးဝူၼ်ႉၼႆၵေႃႈ ပဵၼ်ထမ်ႇမ ပဵၼ်တြႃးႁဝ်းယူႇ။ တင်ႈတႄႇႁဝ်းႁူႉၵႂၢမ်းမႃး တေႃႇထိုင်ဝၼ်းမိူဝ်ႈၼႆႉၼႆႉ မၼ်းပဵၼ်တုၵ်ႉၶမၼ်းမူတ်းဢႃႈ။ ပေႃးတွင်ႉၸဵပ်း ပေႃးထိုင်ၶိင်ႇၶၢဝ်းယၢမ်းလီၵိၼ်ၶဝ်ႈ ပေႃးဢမ်ႇၵိၼ်ၵေႃႈဢမ်ႇလႆႈ။ ပေႃးၵိၼ်ယဝ်ႉ သမ်ႉလူဝ်ႇတွင်ႉၸဵပ်း သမ်ႉလူဝ်ႇၶဝ်ႈႁွင်ႈသူမ်ႈႁွင်ႈၼမ်ႉ ဢမ်ႇၶဝ်ႈၵေႃႈဢမ်ႇလႆႈ။ ဢၼ်ၼႆႉၵေႃႈပဵၼ်တုၵ်ႉၶပိူင်ၼိုင်ႈယူႇ တႄႇဝႃႈႁဝ်းဢမ်ႇႁၼ်။ ၸွင်ႇလီဝႃႈ ႁႂ်ႈမႃးၼင်ႈၵမ်ႇမထၢၼ်း ၸုၵ်းၵမ်ႇမထၢၼ်းၵေႃႈပိူၼ်ႈဝႃႈ ၼွၼ်းၵမ်ႇမထၢၼ်းၵေႃႈပိူၼ်ႈဝႃႈ ယၢင်ႈၵမ်ႇမထၢၼ်းၵေႃႈပိူၼ်ႈဝႃႈ ၼင်ႈၵမ်ႇမထၢၼ်း။ ၵွပ်ႈပိူဝ်ႈသင်လႄႈဝႃႈ ၼင်ႈၵမ်ႇမထၢၼ်းၼႆ မၼ်းႁၼ်တုၵ်ႉၶဝႆႉ မၼ်းႁၼ်ဝေႇတၼႃႇ ႁၼ်တုၵ်ႉၶဝႆႉ ၸင်ႇလႆႈႁွင်ႉဝႃႈ ၼင်ႈၵမ်ႇမထၢၼ်း။ ဢီႈသင်ၵိူတ်ႇၶိုၼ်ႈမႃး သၽႃႇဝ ၸဝ်ႈၵေႃႈတေဝႃႈပွတ်းပွတ်းၵွၼ်ႇ ပေႃးဝႃႈဝေႇလႃးမၼ်းၵေႃႈ ၵူဝ်တၵႃႇၶဝ်ဢမ်ႇမီးဝေႇလႃး။ ပေႃးဝၼ်းၼႃႈထႃႈပၢႆမႃးလႄႈ တၵႃႇၶဝ်ၶႂ်ႈၵႂႃႇပတိပတ်ႉၵေႃႈ ၵႂႃႇတီႈပုၼ်ႉ။ ဢၼ်ၼၼ်ႉတႄႉ ၸဝ်ႈတေသွၼ် ဝၼ်းလႂ်သီႇပွၵ်ႈ သီႇပွၵ်ႈ တေလႆႈပတိပတ်ႉ။ ၵွပ်ႈပိူဝ်ႈဝႃႈ ဝၼ်းမိူဝ်ႈၼႆႉၼႆႉ ႁဝ်းတေမႃး တီႈထၢင်ႇႁၢင်ႈမႃးႁဵတ်းၼင်ႈတြႃးတႄႉတႄႉၵေႃႈ ၵူဝ်ဢမ်ႇပႆႇၶဝ်ႈၸႂ်တိူဝ်ႉ ၵေႃႈမွၵ်ႇသဵၼ်ႈတၢင်းမၼ်းၵွၼ်ႇ။ မွၵ်ႇသဵၼ်ႈတၢင်းၶူဝ်းလၢႆးမၼ်းၼႆႉၵေႃႈ တေလႆႈတူၺ်းတိုဝ်းႁိုဝ်ၼႆ ဢွၼ်တၢင်းတီႈႁဝ်းၵႆႉၽိုၵ်းပတိပတ်ႉမႃး ၵဵဝ်ႇၵပ်းဝႃႈ လွင်ႈလူမ်းၶဝ်ႈဢွၵ်ႇၼေႃႈ၊ ထူၺ်ႈၸႂ်ၶဝ်ႈ ထူၺ်ႈၸႂ်ဢွၵ်ႇ ၶဝ်ႈၵိူတ်ႇ ၶဝ်ႈၵိူတ်ႇ ၸင်ႇတေဝႃႈ ၶဝ်ႈယဝ်ႉ ဢွၵ်ႇယဝ်ႉ ၶဝ်ႈယဝ်ႉ ဢွၵ်ႇယဝ်ႉ။ ၵမ်းၼႆႉ ႁဝ်းသမ်ႉတေသိုပ်ႇၸိူင်ႉႁိုဝ်လႄႈ ႁႂ်ႈမၼ်းပေႃးႁၼ်တုၵ်ႉၶ။ ၵမ်းၼႆႉ ပေႃးႁူႉၸၵ်းဝႃႈ ၶဝ်ႈဢွၵ်ႇ ၶဝ်ႈဢွၵ်ႇ ပေႃးဢမ်ႇႁူႉၸၵ်းတုၵ်ႉၶ မၼ်းၵေႃႈမိူၼ်မႅဝ်းၼႆ မၼ်းၵေႃႈ မႅဝ်းၵေႃႈ တူၺ်းလူမ်းႁၢႆၸႂ်ယူႇ တင်းဝၼ်းတင်းဝၼ်း။ သင်ဝႃႈမႅဝ်းႁူႉၸၵ်းတြႃးၼႆၵေႃႈ မၼ်းပဵၼ်လႆႈတြႃးၶႃႈ။ ႁဝ်းယႃႇပေပေႃးၵၼ်ၼၼ်ႉ။ ၼႂ်းၵၢၼ်တူၺ်းလူမ်းၶဝ်ႈဢွၵ်ႇႁဝ်းၼၼ်ႉၵေႃႈ ဢၼ်တီႈမၼ်းၶဝ်ႈယူႇဢွၵ်ႇယူႇၼၼ်ႉ ႁဝ်းလွင်းထူၺ်ႈၸႂ်ၶဝ်ႈယဝ်ႉ ဢမ်ႇၶိုၼ်းထူၺ်ႈၸႂ်ဢွၵ်ႇတူၺ်းလူး ၸွင်ႇတေလႆႈ။ ထူၺ်ႈၸႂ်ဢွၵ်ႇယဝ်ႉ သမ်ႉဢမ်ႇၶိုၼ်းထူၺ်ႈၸႂ်ဢွၵ်ႇ ၶဝ်ႈၶိုၼ်းလူး ၸွင်ႇတေလႆႈ။ ပေႃးဢမ်ႇလႆႈ ပဵၼ်သင်လႃႇ။ ပဵၼ်တုၵ်ႉၶ။ တုၵ်ႉၶၼၼ်ႉလူး ၸွင်ႇဢုပ်ႉပိူင်ႇလႆႈ။ ပေႃးဢမ်ႇဢုပ်ႉပိူင်ႇလႆႈ မၼ်းပဵၼ်သင်။ ၸႂ်ႈယဝ်ႉ။ ႁဝ်းလူဝ်ႇလႆႈႁူႉ ႁႂ်ႈသိုပ်ႇၵႂႃႇသွင်ဢၼ်လဵဝ်ၼႆႉ။ မိူၼ်ဝႃႈ ပွင်းဝႃႈၵိူတ်ႇ ဝႅပ်ႈ ပွင်ႇဝႃႈတၢႆ၊ ပွင်းၵိူတ်ႇ ဝႅပ်ႈတၢႆ ၵိူတ်ႇတၢႆ ၵိူတ်ႇတၢႆ ပဵၼ်ပဵၼ်လူႉလူႉ။ ၵွပ်ႈပိူဝ်ႈဝႃႈ ပဵၼ်ပဵၼ်လူႉလူႉၼႆႉ မၼ်းႁဵတ်းႁႂ်ႈႁဝ်းပဵၼ်တုၵ်ႉၶ။ ၵွပ်ႈပိူဝ်ႈဝႃႈ တုၵ်ႉၶတီႈမၼ်းၵိူတ်ႇၶိုၼ်ႈမႃးၼႆႉ ဢုပ်ႉပိူင်ႇၸီႉသင်ဢမ်ႇလႆႈ ပဵၼ်ဢၼတ်ႉတ။ ဢၼ်ၼႆႉ ၶူးလၢႆးပွင်ႇတီႈ ဢီႈသင်ၵိူတ်ႇၶိုၼ်ႈမႃးၵေႃႈယဝ်ႉ ၸႂ်ၽူင်ႉၸႂ်ပိဝ်ယူႇၵေႃႈယဝ်ႉ ဢဝ်ဢၼတ်ႉတ ဢဝ်ပိင်ႇၺႃႇၼမ်းၼႃႈ။ ၸႂ်ႉသမ်ႇမႃႇတိတ်ႉထိလႄႈ သမ်ႇမႃႇသင်ႇၵပ်ႉပ သွင်တူဝ်ၵူၺ်း။ သမ်ႇမႃႇတိတ်ႉထိ ႁၼ်သင်လႃႇ ႁၼ်ၸဵပ်း။ ၸဵပ်းၼႆႉ ပဵၼ်သင်၊ ၸဵပ်းပဵၼ်တုၵ်ႉၶသဵတ်ႈၸႃႇ။ ၸဵပ်းၵႅၼ်ႇ တူင်ႉတွတ်ႇ ၼဵတ်းသၢၼ်ႇ သၼ်ႇဝႆ မႆႈၵတ်း ဢွၼ်ႇၶႅင် ၸူႉတုမ် ၸပ်းယၢႆႈ ၸိုမ်းယွတ်ႇ ဢၼ်ၼႆႉ ႁွင်ႉဝႃႈ သၽႃႇဝထၢတ်ႈသီႇပိူင် လိၼ် ၼမ်ႉ လူမ်း ၾႆး။ ၸဵပ်းဢၼ်တီႈမၼ်းပဵၼ်ယူႇၼၼ်ႉ ပေႃးႁဝ်းတေၵႂႃႇတၢင်ႇၸိုဝ်ႈဝႃႈပဵၼ်ၶႃ ၶႃဢမ်ႇမီး ၸဵပ်းမီး။ ပေႃးၵႂႃႇတၢင်ႇၸိုဝ်ႈဝႃႈႁူဝ် ႁူဝ်ဢမ်ႇမီး ၸဵပ်းမီး။ မိုဝ်းဢမ်ႇမီး ၸဵပ်းမီး။ ပေႃးႁဝ်းၵႂႃႇတၢင်ႇၼႆဝႃႈ မၼ်းပဵၼ်ဢတ်ႉတဢဝိၸ်ႉၸႃႇ မၼ်းတေႁၼ်ၽိတ်း သဵၼ်ႈတၢင်းမၼ်းတေၵႂႃႇတၢင်းၽိတ်းပႅတ်ႈ။ ၸဵပ်းၼႆႉမၼ်းမီး ဢၼ်ၸဵပ်းၼႆႉမၼ်းပဵၼ်တုၵ်ႉၶ တႄႇဝႃႈၸဵပ်းၼၼ်ႉမၼ်းပဵၼ်ၵၢၼ်ၶွင်မၼ်း ႁဝ်းၵႂႃႇၸီႉသင်ႇဢမ်ႇလႆႈ ဢုပ်ႉပိူင်ႇဢမ်ႇလႆႈ ၵွပ်ႈပိူဝ်ႈဝႃႈမၼ်းပဵၼ်ၵၢၼ်ၶွင်မၼ်း။ ႁဵတ်းသင်လႄႈဝႃႈပဵၼ်ၵၢၼ်ၶွင်မၼ်းၼႃႇ။ ၼႂ်းသၽႃႇဝၸဵပ်းၼၼ်ႉၵေႃႈ မၼ်းမီးၸဵပ်း ၵႅၼ်ႇ တူင်ႉတွတ်ႇ ၼဵတ်းသၢၼ်ႇ သၼ်ႇဝႆ ပေႃးႁဝ်းၵႂႃႇတူၺ်းမၼ်း တေၵႂႃႇတိၵ်းတိၵ်းဢႃႈ။ ဢၼ်ၼၼ်ႉႁွင်ႉဝႃႈမၼ်းပဵၼ်ၵၢၼ်ၶွင်မၼ်း ႁဝ်းၵႂႃႇသင်ႇဢမ်ႇလႆႈ ႁဝ်းၵႂႃႇၸွမ်းဢမ်ႇလႆႈ။ ႁဝ်းလူဝ်ႇႁူႉၸၵ်းဝႃႈ ဢၼ်ၸဵပ်းတီႈမၼ်းၵိူတ်ႇၶိုၼ်ႈမႃးၼၼ်ႉ မၼ်းပဵၼ်သင် တုၵ်ႉၶ။ တုၵ်ႉၶမၼ်းသမ်ႉၵိူတ်ႇၶိုၼ်ႈတီႈလႂ်။ တုၵ်ႉၶၼႆႉ မၼ်းမီးတီႈၶႃ မၼ်းဢမ်ႇမီး၊ မၼ်းမီးတီႈၸႂ် မီးတီႈၸႂ်ႁူႉ ပိူၼ်ႈႁွင်ႉဝႃႈၼၢမ်ႇ ၼေႃႈ။ ႁၼ်ယူႇ ႁၼ်သင် ႁၼ်ၸဵပ်း။ ႁူႉယူႇဝႃႈၸဵပ်းၼႆႉပဵၼ်တုၵ်ႉၶ ႁူႉယဝ်ႉ။ ဢၼ်ႁဝ်းမႃးၼင်ႈလပ်းတႃႁႃၵမ်ႇမထၢၼ်းၼႆႉ ပွင်ႇဝႃႈႁႂ်ႈလႆႈႁႃ၊ ပေႃးႁႃယဝ်ႉလူဝ်ႇလႆႈႁၼ်၊ ပေႃးႁၼ်ယဝ်ႉလူဝ်ႇလႆႈႁူႉ။ ပေႃးဝႃႈတေမႃးယေႃႈတႄႉတႄႉၵေႃႈ ႁႃ ႁၼ် ႁူႉ ႁပ်ႉ ယဝ်ႉၵေႃႈႁွတ်ႈ ႁႃႈ ႁႃႈတူဝ်။ ႁဝ်းၼင်ႈလပ်းတႃႁႃၼေႃႈ ပေႃးႁႃလူဝ်ႇလႆႈႁၼ်။ ဢၼ်ႁဝ်းၼင်ႈယူႇၵူႈဝၼ်းဝၼ်း ဢၼ်ႁဝ်းၼင်ႈယူႇၵူႈတီႈၵူႈတၢင်း ၼင်ႈပဵၼ် 10 ပီ 20 ပီၼႆႉ ၸွင်ႇႁဝ်းႁၼ်ယဝ်ႉ။ ၸွင်ႇႁဝ်းႁၼ်ယဝ်ႉ။ ပေႃးႁဝ်းႁၼ်ယဝ်ႉၼႆ ဢၼ်ႁၼ်ၼႆႉပဵၼ်သင်လႃႇ။ ဢေႃႈ ပဵၼ်ၸဵပ်း ၸႂ်ႈဢေႃႈ ၸဵပ်း။ ၸဵပ်းၼၼ်ႉ ၼူၼ်ႉသမ်ႉပဵၼ်သင်လႃႇ ၸင်ႇႁူႉဝႃႈမၼ်းပဵၼ်သင်။ ဢေႃႈ ပဵၼ်တုၵ်ႉၶ။ ဢၼ်ႁူႉဝႃႈတုၵ်ႉၶၼၼ်ႉ မၼ်းမီးတီႈလႂ် မီးတီႈမၼေႃးဝိၺ်ႇၺၢၼ်ႇ ၸႂ်ႁူႉ။ ဢၼ်ၼႆႉႁၼ်ယူႇ ႁူႉယူႇ ၵမ်းၼမ်ၼမ်ၼႆႉ ဢမ်ႇယွမ်းႁပ်ႉ။ ပေႃးၶႆႈမႃး ဢမ်ႇယူႇလီ တွင်ႉၸဵပ်း ႁူဝ်ၸဵပ်းမႃး ၵႂႃႇႁႃသြႃႇဝုၼ်ႇ မၢႆၵႂၢမ်းဝႃႈ ဢမ်ႇႁပ်ႉ ဢမ်ႇယွမ်းႁပ်ႉ ယင်းၵူဝ်တၢႆယူႇ။ ၵမ်းၼႆႉ ပေႃးႁဝ်းယွမ်းႁပ်ႉဝႃႈ တုၵ်ႉၶဝေႇတၼႃႇ တီႈမၼ်းၵိူတ်ႇၶိုၼ်ႈမႃးၼႆႉ ၶႂ်ႈပၢႆႈၸိူင်ႉႁိုဝ်ၵေႃႈ ပၢႆႈဢမ်ႇပူၼ်ႉ ၸိူင်ႉႁိုဝ်ၵေႃႈ ဢမ်ႇပူၼ်ႉလႆႈ။ ၼႂ်းမိူဝ်ႈႁဝ်းပၢႆႈဢမ်ႇပူၼ်ႉၼႆႉ ႁဝ်းလူဝ်ႇယွမ်းႁပ်ႉ ယူႇၵပ်းမၼ်းႁႂ်ႈလႆႈ။ ပုတ်ႉထၽြႃးပဵၼ်ၸဝ်ႈၵေႃႈ ဝႃႈဝႆႉဝႃႈ ယႃႇပေပၢႆႈ လူဝ်ႇယူႇၸွမ်းမၼ်း။ သိင်ႇတီႈမၼ်းၵိူတ်ႇၶိုၼ်ႈမႃး ဢေႃႈ တုၵ်ႉၶၶၢၼ်ၸႂ် မၼ်းၵိူတ်ႇပေႃႇၵိူတ်ႇၶိုၼ်ႈမႃး ဢေႃႈ ဝႃႈဢမ်ႇလႆႈ ဢုပ်ႉပိူင်ႇဢမ်ႇလႆႈ ဢမ်ႇၸႂ်ႈၵဝ် ဢၼတ်ႉတ။ ဢၼ်ၼႆႉၶူးလၢႆး ဢၼ်ၼႆႉ ၸဝ်ႈႁဝ်းၵေႃႈ တေဝႃႈတီႈပွတ်းပွတ်းယွႆႈယွႆႈၵူၺ်း ၵဵဝ်ႇၵပ်းလွင်ႈၵၢၼ်ပတိပတ်ႉၼၼ်ႉ။ သင်ဝႃႈ ယေႃးၵီႇၶဝ် ၶႂ်ႈပတိပတ်ႉႁႂ်ႈလႆႈ ထိုင်တီႈ ၶႂ်ႈႁႃတၢင်းဢွၵ်ႇမူၼ်ႉပူၼ်ႉလွတ်ႈ ၼႂ်းသင်ႇသႃႇရဝတ်ႉတုၵ်ႉၶၼႆႉၵေႃႈ ၶိုၼ်းမိူဝ်းၶဝ်ႈၵမ်ႇမထၢၼ်း ၵွႆႈမႃးသွၼ်ၶူးလၢႆးၼေႃႈ။ ဝၼ်းမိူဝ်ႈၼႆႉၼႆႉၵေႃႈ ၸဝ်ႈႁဝ်းၵေႃႈ တေဢမ်ႇၸႂ်ႈဝႃႈ ဢဝ်လွင်ႈမႃးၼင်ႈဝိပသ်သၼႃႇ ပဵၼ်ပိူင်လူင်ၵေႃႈ တေလႆႈႁေႃးတြႃး ၵဵဝ်ႇၵပ်းဝႃႈ ၼႂ်းတြႃး ႁူဝ်ၶေႃႈမိူဝ်ႈၼႆႉၼႆႉၵေႃႈ ႁဝ်းႁွင်ႉဝႃႈ ပေႃးၵိူတ်ႇပဵၼ်ၵူၼ်းယဝ်ႉ ႁႂ်ႈပဵၼ်ၵူၼ်းပုတ်ႉထၽႃႇသႃႇ၊ ပဵၼ်ၵူၼ်းပုတ်ႉထၽႃႇသႃႇယဝ်ႉ ႁႂ်ႈလႆႈပဵၼ်ဢရိယႃႇ။ ဢၼ်ၼႆႉ ထုၵ်ႇလီပဵၼ်ၵူႈၵေႃႉယူႇ။ ၵမ်းၼႆႉသမ်ႉ ၵွၼ်ႇၼၼ်ႉ ႁဝ်းတေလႆႈႁူႉၸၵ်းဝႃႈ ပဵၼ်ပုတ်ႉထၽႃႇသႃႇယဝ်ႉ ပဵၼ်ဢရိယႃႇၼၼ်ႉ သမ်ႉလူဝ်ႇလႆႈႁူႉၸၵ်းတူဝ်ၸဝ်ႈၵဝ်ႇ ဝႃႈတူဝ်ၸဝ်ႈၵဝ်ႇၼႆႉ ပဵၼ်သင်တႄႉတႄႉ။ ပဵၼ်ၵူၼ်းၼႃႇ ပဵၼ်ဝူဝ်း ပဵၼ်ၵႂၢႆးၼႃႇ ပဵၼ်မႃ ပဵၼ်မႅဝ်းယူႇဝႃႈ ႁဝ်းၵေႃႈဢမ်ႇႁူႉၼေႃႈ။ လွင်းထွမ်ႇတူၺ်းတြႃး ဝၼ်းမိူဝ်ႈၼႆႉၼႆႉ ႁဝ်းတေလႆႈႁူႉၸၵ်းႁဝ်းဝႃႈ ဢၼ်တီႈၵဝ်ႁဵတ်းယူႇၵူႈဝၼ်းဝၼ်းၼႆႉ ၵဝ်ပဵၼ်ၵူၼ်းၼႃႇ ၵဝ်ပဵၼ်သင်တႄႉ။ ၵမ်းၼႆႉ ဝၼ်းမိူဝ်ႈၼႆႉၼႆႉၵေႃႈ မိူဝ်ႈလဵဝ် ၶိင်ႇၶၢမ်းယၢမ်းမိူဝ်ႈလဵဝ်ၼႆႉၼႆႉ ပေႃးဝႃႈၼႂ်းၵႂၢမ်းတႆးႁဝ်းတႄႉ ပိူၼ်ႈႁွင်ႉလုမ်ႈၾႃႉၼေႃႈ၊ ၼႂ်းလူၵ်ႈၵမ်ႇၽႃႇၼႆႉၼႃႇ၊ ၼႂ်းလူၵ်ႈၼႆႉ ထႆးႁွင်ႉဝႃႈလူၵ်ႈ၊ ဢင်းၵိတ်ႉၶဝ်မႃးႁွင်ႉၵပႃႇၼေႃႈ၊ ၵပႃႇလူင်။ ၼႂ်းလူၵ်ႈပတ်းပိုၼ်ႉ ႁိုဝ်ဝႃႈလုမ်ႈၾႃႉတင်းသဵင်ႈ သၢႆႁူဝ်ၵူၼ်းၼႆႉ မၼ်းမီးယူႇ 70,000 လၢၼ်ႉပၢႆ။ ၼႂ်း 70,000 လၢၼ်ႉပၢႆၼႆႉ ပေႃးဢဝ်သၢႆမၢႆၼႂ်းပုတ်ႉထသႃႇသၼႃႇၼႆႉ မီးယူႇ 1,000 လၢၼ်ႉပၢႆ။ ၵေႃႈလႆႈႁၼ် ၼႂ်း 1,000 လၢၼ်ႉပၢႆၼႆႉ ၸွင်ႇပဵၼ်ပုတ်ႉထသႃႇသၼႃႇ ဢၼ်ၸႅတ်ႈၸၢင်ႇတႄႉတႄႉၼႆႉ ဢၼ်ၼၼ်ႉမၼ်းၵေႃႈ ပဵၼ်ထႅင်ႈလွင်ႈၼိုင်ႈၼေႃႈ၊ မၼ်းတေလေႃးလႄးၵၼ် ပဵၼ်မႁႃယၢၼ်ႇဢီႈသင်။ ၵေႃႈၼႂ်းပုတ်ႉထၽႃႇသႃႇ တေႃႇၵွၼ်ႇဢၼ်ႁဝ်းတေႁူႉၸၵ်းၼႆႉ ၸဝ်ႈႁဝ်းၵေႃႈတေႁေႃးပၼ် ပေႃးဝႃႈၵႂၢမ်းတႆးႁဝ်းတႄႉ ႁွင်ႉဝႃႈၵူၼ်းၼႆႉ ႁဝ်းၵိူတ်ႇမႃးပဵၼ်ၵူၼ်းၼႆႉၼေႃႈ။ ပေႃးဝႃႈၼႂ်းပႃႇလိတႄႉ ႁွင်ႉဝႃႈမၼုသ်သ။ ပေႃးဝႃႈထႆးၼႆႉ ႁွင်ႉဝႃႈၶူၼ်း။ ၵႂၢမ်းတႆးႁဝ်းၼၼ်ႉ ပေႃးႁဝ်းတေမႃးဝႃႈမႃး ထတ်းသၢင်တူၺ်းၼႆၼႆႉ ၵူၼ်းၼႆႉ ဢမ်ႇမီး ဢမ်ႇပေႃးမီးဢထိပ်ႉပႄႇၵႃႈႁိုဝ်။ ၵူၼ်းၼႆႉ ဢမ်ႇပေႃးမီးဢထိပ်ႉပႄႇၵႃႈႁိုဝ်။ ထႆးၼႆႉ ႁွင်ႉဝႃႈၶူၼ်းၼႆၼႆႉ မီးဢထိပ်ႉပႄႇယူႇ။ ႁဵတ်းသင်သမ်ႉဝႃႈမီးဢထိပ်ႉပႄႇၼႆ ၵွပ်ႈပိူဝ်ႈဝႃႈ ႁဵတ်းလီယဝ်ႉႁဵတ်းႁၢႆႉ မၼ်းၶူၼ်းၵၼ်ၼႃႇ၊ ၶူၼ်းၵႂႃႇၶူၼ်းမႃး။ ၵႂၢမ်းတႆးၼႆႉ ႁွင်ႉဝႃႈၶူၼ်းမႃး။ ပေႃးယဝ်ႉၵႂႃႇယွၼ်းသိၼ်ႁႃႈ သိၼ်ပႅတ်ႇ ပေႃးပွၵ်ႈမႃးယဝ်ႉ သမ်ႉႁဵတ်းၽိတ်းသိၼ်။ ပေႃးယဝ်ႉၵႂႃႇယွၼ်းသိၼ်ပႅတ်ႇ ပွၵ်ႈမႃးယဝ်ႉ သမ်ႉၵႂႃႇဝဵတ်းပႃ သမ်ႉၵႂႃႇႁႃပူႁႃႁွႆ သမ်ႉမႃးၵိၼ်လဝ်ႈၵိၼ်ပႅင်ႈ ႁဵတ်းၵႂႃႇၸေးၸေး။ ဢၼ်ၼႆႉႁွင်ႉဝႃႈၶူၼ်းမႃး ၶူၼ်းၵၼ်။ မၢင်ပွၵ်ႈႁဝ်းဢမ်ႇႁႂ်ႈ ႁဝ်းဢမ်ႇႁဵတ်း သမ်ႉသင်ႇပိူၼ်ႈၼႃႇ။ မိူဝ်ႈၼႆႉၵဝ်ၵိၼ် ဢၼ်ၼႆႉယူႇၵူႈဝၼ်းဝၼ်း ၵဝ်ဢိမ်ႇ မိူဝ်ႈၽုၵ်ႈၶႂ်ႈယၢၵ်ႇၼိူဝ်ႉၵႆႇ မိူဝ်ႈၽုၵ်ႈၶႂ်ႈယၢၵ်ႇၼိူဝ်ႉမူ မိူၼ်သင်ဝႃႈ မိူၼ်ဝႃႈႁဝ်းၵႂႃႇသင်ႇႁႂ်ႈပိူၼ်ႈႁႅမ်ဢႃႈၵေႃႈ ပေႃးတေဢဝ်ဝႃႈသိၼ်ဝႃႈတႄႉတႄႉ တီႈတႄႉမၼ်းၵေႃႈဢမ်ႇၸႂ်ႈ။ တီႈတႄႉဝႃႈၸိူင်ႉႁိုဝ် ၵူၼ်းဢၼ်ဝႃႈၼႆႉ ပေႃးတေၵႂႃႇတႅၵ်ႈၸွမ်းဝႃႈ မၼ်းမီးၶႃသွင်ၶွၼ် မႅင်းၸရၢင်း သမ်ႉၶႅၼ်းၼမ်လိူဝ်ၶႃၵူၼ်းထႅင်ႈၵွၼ်ႇ။ မႅင်းၸရၢင်းၵေႃႈ ထုၵ်ႇတီႈႁွင်ႉဝႃႈပဵၼ်ၵူၼ်းယူႇ။ ၵေႃႈၼႆ ပေႃးၵႂႃႇတႅၵ်ႈဝႃႈ ၶူၼ်ၼမ်ၼႆ ၶူၼ်မႃသမ်ႉၼမ်လိူဝ်ၵူၼ်း၊ မႃၵေႃႈ ထုၵ်ႇတီႈႁွင်ႉဝႃႈပဵၼ်ၵူၼ်း။ ၵေႃႈၼႆ ပေႃးၵႂႃႇတႅၵ်ႈဝႃႈ ႁူ မီးႁူသွင်ၶၢင်ႈ ႁူၸၢင်ႉသမ်ႉယႂ်ႇလိူဝ်ႁူၵူၼ်းထႅင်ႈၵွၼ်ႇ၊ မၼ်းတႅၵ်ႈႁၢင်ႈလႆႈ။ တီႈလႆႈဝႃႈၸိူင်ႉႁိုဝ် တူဝ်သွင်တိၼ် ၵိၼ်ၶဝ်ႈသုၵ်း ၼွၼ်းၼႂ်းၽႃႈ လုၵ်ႉၸဝ်ႉယဝ်ႉလုၵ်ႉလႃႈ လူဝ်ႇဝႃႈၸိူင်ႉၼၼ်ၵူၺ်း ၵူၼ်း။ ၸွင်ႇၸႂ်ႈၼႆႉ။ ၵေႃႈၼႂ်းၽႃႇသႃႇပႃႇလိတႄႉဝႃႈ ၸဝ်ႈႁဝ်းတေလႆႈႁေႃး ၶိုဝ်းဝႃႈမၼ်းတေၶႂ်ႈလေႃးလႄး တၢင်းပွတ်းဢွၵ်ႇၶူင်းၶႃႈၼေႃႈ။ တၢင်းမိူင်းထႆးၶႃႈ ၸဝ်ႈႁဝ်းၵေႃႈပဵၼ်ၵူၼ်းတၢင်းၸႃႇတိ တၢင်းၸဵင်းတုင်ၼႆႉလႄႈ မၼ်းတေဢမ်ႇပေႃးမေႃႁေႃးတႆးတႄႉတႄႉ မၼ်းတေလေႃးလႄး။ ၼႂ်းၵႂၢမ်းပႃႇလိတႄႉ ႁွင်ႉဝႃႈ မၼုသ်သ ၼေႃႈ။ မၼုသ်သၼႆႉ မၼုသ်သၼႆႉ တေလႆႈပဵၼ်ၸိူင်ႉႁိုဝ်လႃႇ။ ႁၼ်သတ်ႉတဝႃႇတင်းမူတ်းတင်းသဵင်ႈ တင်ႈတႄႇမႅင်းလဵၵ်ႉလဵၵ်ႉ ၼေႃႈ တေႃႇထိုင်တူဝ်ၸၢင်ႉတူဝ်သင် တေႃႇထိုင်သတ်ႉတဝႃႇတင်းမူတ်းတင်းသဵင်ႈၼၼ်ႉၼႃႇ ႁၵ်ႉမိူၼ် ဢီးလူမိူၼ်ၼင်ႇႁဝ်း ဢီးလူလုၵ်ႈႁဝ်းဢႃႈ။ ႁၼ်သင်ၵေႃႈယဝ်ႉ ဢၼ်တူဝ်မီးၸႂ်မီးၶၼ်ႇထႃႇၼၼ်ႉ ပေႃးႁဝ်းတေပေႃႉတေဝုပ်ႉတေတီၶဝ်ၵေႃႈ ဢီးလူမိူၼ်ၼင်ႇႁဝ်းတေပေႃႉလုၵ်ႈပေႃႉသင်ႁဝ်းၼၼ်ႉၼႃႇ ႁႂ်ႈဢီးလူမိူၼ်ၸိူင်ႉၼင်ႇၼၼ်ဝႃႈ ၸင်ႇတေႁွင်ႉဝႃႈပဵၼ်မၼုသ်သ။ ၵေႃႈၼႆ သမ်ႉႁၵ်ႉမိူၼ်ၼင်ႇပေႃႈမႄႈႁဝ်း ႁၵ်ႉမိူၼ်ၼင်ႇဢၼ်ႁဝ်းႁၵ်ႉပေႃႈႁၵ်ႉမႄႈ ဢၼ်လႂ်ဝၢၼ် ဢၼ်လႂ်ႁၢင်ႈလီ ဢၼ်လႂ်လီၵိၼ် ဢၼ်လႂ်လီၼုင်ႈ ႁဝ်းၶုၵ်းၸႂ်လႆႈပေႃႈမႄႈႁဝ်း သိုဝ်ႉမႃးပၼ်ပေႃႈမႄႈႁဝ်း ဢၼ်ၼႆႉၸင်ႇတေႁွင်ႉဝႃႈ မၼုသ်သ။ ၵေႃႈၼႆ ႁဝ်းသမ်ႉမႃးတူၺ်းတူဝ်ႁဝ်း ႁဝ်းပဵၼ်ယဝ်ႉႁႃႉ မၼုသ်သ ႁဝ်းတိုၵ်ႉပဵၼ်ၵူၼ်းယူႇၼႄႇ ႁဝ်းတိုၵ်ႉပဵၼ်ၵူၼ်းယူႇၼႄႇ။ ၵေႃႈၼႆ ႁဝ်းသမ်ႉမႃးၶိုၼ်းတႅၵ်ႈႁဝ်း ၵေႃႈၼႆ ႁဝ်းၵွႆးၵွႆးႁူႉၵႂႃႇၼေႃႈ ၵွႆးၵွႆးပွင်ႇၵႂႃႇလွႆးလွႆး။ ၵေႃႈၼႆ ဢၼ်ၼႆႉႁွင်ႉဝႃႈ တြႃးၸိမ်းၵိူဝ် ယင်းပႆႇထိုင်လွၼ်ႉမၼ်း တေၸိမ်းၵိူဝ်တူၺ်းၵွၼ်ႇဢိတ်းဢိတ်းၼေႃႈ။ ၵေႃႈၼႆ ဢဝ်ၼႆ ၵေႃႈၼႆ ပေႃးႁူႉၸၵ်းဝႃႈ ပဵၼ်မၼုသ်သ ပဵၼ်ၵူၼ်းဢၼ်ၸႅတ်ႈၸၢင်ႇတႄႉတႄႉၼႆႉ ပဵၼ်ၸိူင်ႉႁိုဝ် ဢၼ်ၼႆႉႁဝ်းၵေႃႈႁူႉယဝ်ႉ။ ၵေႃႈၼႆ ပေႃးႁဝ်းႁူႉယဝ်ႉၼႆ ဢၼ်ဝႃႈပုတ်ႉထသႃႇသၼႃႇၼၼ်ႉလူး သမ်ႉပဵၼ်ၸိူင်ႉႁိုဝ်ဝႆႉ ၵူၼ်းပုတ်ႉထသႃႇသၼႃႇၼၼ်ႉ ၵူၼ်းပုတ်ႉထသႃႇသၼႃႇဢၼ်ဝႃႈၼၼ်ႉ ၵမ်ႈၼမ်ၼမ် မိူဝ်ႈလဵဝ်ၼႆႉ မၼ်းပဵၼ်ပုတ်ႉထသႃႇသၼႃႇ ၼႂ်းဢိင်ႇထွင်ႇသူႇသူႇယဵၼ်း ၼႂ်းၽိင်ႈထုင်း ၼေႃႈ ၽိင်ႈထုင်း ပေႃႈမႄႈ ပေႃႈႁဵတ်းဝႆႉ ပူႇႁဵတ်းဝႆႉ မွၼ်ႈႁဵတ်းဝႆႉ ပႆၼမ် ၼေႃႈ မၼ်းယူႇၼႂ်း ပေႃးဝႃႈမီးၼႂ်းဢိင်ႇထွင်ႇသူႇသူႇယဵၼ်း ႁိုဝ်ဝႃႈ ၵိူတ်ႇမႃးဝၼ်းၼိုင်ႈယဝ်ႉၼႆၵေႃႈ တေၶဵၼ်ဝႆႉဝႃႈ ပုတ်ႉထၽႃႇသႃႇ ဢၼ်ၼႆႉႁွင်ႉဝႃႈ ပုတ်ႉထသႃႇသၼႃႇ ၼႂ်းလိၵ်ႈလၢႆး။ ပေႃးယႂ်ႇမႃးသၵ်း 8 ပီ 9 ပီၵေႃႈ သမ်ႉၵႂႃႇထၢႆႇမႃးၽုင်တိၼ်ႇ ဢၼ်ၼၼ်ႉႁွင်ႉဝႃႈ ပုတ်ႉထသႃႇသၼႃႇ ၼႂ်းၽုင်တိၼ်ႇ။ ၵမ်းၼႆႉ ပေႃးထိုင်ဝူတ်ႇမႃးလႆႈ 10 ပီ 11 ပီယဝ်ႉၼႆ သမ်ႉၶိုၼ်းပဵၼ်ပွႆးသင်လွင်း ဢၼ်ၼႆႉဝႃႈ တၢမ်ၽိင်ႈထုင်း ပူႇႁဵတ်းဝႆႉ မွၼ်ႈႁဵတ်းဝႆႉ။ ပုတ်ႉထသႃႇသၼႃႇ ဢၼ်ၸႅတ်ႈၼႆႉ မၼ်းပႆႇၸႂ်ႈတေႃႇ ၼႂ်းပုတ်ႉထသႃႇသၼႃႇ ၼႂ်းလိၵ်ႈၼႂ်းလၢႆးၼႆႉ။ ၵမ်းၼႆႉ ပုတ်ႉထသႃႇသၼႃႇ ဢၼ်ဝႃႈၼၼ်ႉ လူဝ်ႇလႆႈမီးတႃႇၼၼႆႉ ၸင်ႇတေႁွင်ႉဝႃႈပဵၼ်ပုတ်ႉထသႃႇသၼႃႇ။ တႃႇၼ လူဝ်ႇလႆႈမီးၼမ်ၼမ်ၶႃႈၼႄႇ။ ပေႃးၸိူင်ႉၼၼ်ၼႃႇၼႆ ပေႃးႁဝ်းၵႂႃႇတႅၵ်ႈၵပ်း သႃႇသၼႃႇၶရိတ်ႉ ၼေႃႈ ၵပ်းပုတ်ႉထသႃႇသၼႃႇႁဝ်းၼႆႉ ပေႃးႁဝ်းမႃးတႅၵ်ႈဝႃႈ ပုတ်ႉထသႃႇသၼႃႇႁဝ်းၼႆႉ ႁဝ်းလူႇႁဝ်းတၢၼ်းသင်ၵေႃႈယဝ်ႉ ၶႂ်ႈလႆႈၵုသူဝ်ႇ လူဝ်ႇယၢတ်ႇၼမ်ႉ လူဝ်ႇလူႇ လူဝ်ႇယွၼ်းပွၼ်းၶေႃပွၼ်း ပေႃးဢမ်ႇယွၼ်းၵေႃႈဢမ်ႇယဝ်ႉ။ တေႃႈၼင်ႇဢိင်းၵလဵတ်ႈပိူၼ်ႈ မိူင်းပိူၼ်ႈ ႁၼ်ပိူၼ်ႈတုၵ်ႉၶ ႁၼ်ပိူၼ်ႈယၢပ်ႇၽိုတ်ႇ မီးသိုၵ်းမီးသိူဝ်ၼႆႉ ပိူၼ်ႈယင်းၸွႆႈပဵၼ်ဢၢၼ်ႇႁူဝ် မိုၼ်ႇလၢၼ်ႉသႅၼ်လၢၼ်ႉ ပိူၼ်ႈယင်းဢမ်ႇယွၼ်းၵုသူဝ်ႇ။ ပေႃးႁဝ်းတေၵႂႃႇတႅၵ်ႈၵပ်း ဢၼ်ဝႃႈလူဝ်ႇလႆႈမီးတႃႇၼၼမ်ၼမ် ၸင်ႇတေႁွင်ႉဝႃႈ ပုတ်ႉထသႃႇသၼႃႇ ႁဝ်းဢမ်ႇပႆႇၶိုတ်း ၶရိတ်ႉတေႃႇ သႃႇသၼႃႇၶရိတ်ႉ ဢမ်ႇပႆႇၶိုတ်းတေႃႇ ဢၼ်ၼႆႉၼႃႇ ႁဝ်းဢမ်ႇတႅၵ်ႈလႆႈ။ ၵမ်းၼႆႉ ပုတ်ႉထသႃႇသၼႃႇ ဢၼ်ဝႃႈၼၼ်ႉ လူဝ်ႇလႆႈမီးသိၼ် သီႇလ မူတ်းသႂ် လူဝ်ႇလႆႈမီးသီႇလ ၸင်ႇတေပဵၼ်ပုတ်ႉထသႃႇသၼႃႇလႆႈ။ ၵမ်းၼႆႉ ပေႃးႁဝ်းမႃးတႅၵ်ႈဝႃႈ ႁဝ်းဝႃႈမီးသိၼ်သီႇလ ႁဝ်းၶဝ်ႈဝတ်ႉၶဝ်ႈၵျွင်း လိူၼ်လပ်းလိူၼ်မူၼ်းၵေႃႈလီ ၶဝ်ႈဝႃႇၵေႃႈလီ ၵႂႃႇဢဝ်သိၼ်ႁႃႈသိၼ်ပႅတ်ႇ ၵႂႃႇယွၼ်းဢဝ်။ ၵမ်းၼႆႉ ႁဝ်းၵႂႃႇယွၼ်းဢဝ်ၼၼ်ႉ ၵူၼ်းပၼ်ၵေႃႈငိူဝ်ႈ ၵူၼ်းယွၼ်းၵေႃႈငိူဝ်ႈ ငိူဝ်ႈတေႃႇငိူဝ်ႈယွၼ်းၵၼ်ၼႃႇ။ ၵူၼ်းပၼ်ၵေႃႈ ဢမ်ႇႁူႉတေဢဝ်သိၼ်တီႈလႂ်ပၼ်မႃးၵေႃႈ တွၼ်ႈၼၼ်ႉ ႁဝ်းၵႂႃႇထတ်းသၢင်တူၺ်း တေလွတ်ႈယဝ်ႉၵေႃႈ ဢမ်ႇလွတ်ႈၵေႃႈ ယင်းဢမ်ႇႁူႉ၊ သိၼ်ႁႃႈ တေလွတ်ႈဢမ်ႇလွတ်ႈၵေႃႈ ဢမ်ႇႁူႉ။ ၵူၼ်းယွၼ်းၼႆႉ မိူဝ်ႈယွၼ်းၵူၺ်း ၵေႃႈပွၵ်ႈမႃးၵေႃႈ မိူၼ်ၵဝ်ႇ မိူၼ်တီႈၸဝ်ႈဝႃႈမိူဝ်ႈၸဝ်ႉ ၼႂ်းသီႇလၼႆႉၵေႃႈ မၼ်းဢမ်ႇမီးတီႈပုၼ်ႈၸဝ်ႈ မၼ်းဢမ်ႇမီးတီႈႁဝ်း မီးတီႈသူပ်းႁဝ်း မၼ်းဢမ်ႇမီးတီႈသူပ်းပိူၼ်ႈ သီႇလၼၼ်ႉ။ ပေႃးႁဝ်းၵႂႃႇတႅၵ်ႈၵႂႃႇဝႃႈ သီႇလၼႆႉ ယင်းဢမ်ႇပႆႇၶိုတ်းဢိတ်ႉသလၢမ်ႇလိူဝ်ၼႃႇ။ မိူင်းဢိတ်ႉသလၢမ်ႇ မိူင်းပရူႇၼၢႆႇ မိူင်းမႃႇလေးသျႃးၼႆႉ ဝတ်ႉၵေႃႈ ပိူၼ်ႈမီးတီႈလဵဝ်ၵူၺ်း ဢမ်ႇမီးလၢႆလၢႆတီႈ။ ပေႃးထိုင်ၶိင်ႇပိူၼ်ႈဢူတ်းၼႆၵေႃႈ ၼမ်ႉလၢႆးဢမ်ႇဢိုၼ် တင်းဝၼ်းပိူၼ်ႈယင်းႁဵတ်းလႆႈ။ ယဝ်ႉၵေႃႈ ဢိတ်ႉသလၢမ်ႇၼႆႉ တေၵႂႃႇမဝ်းလဝ်ႈဢမ်ႇမီး၊ ၶၢႆၼိူဝ်ႉၶၢႆပႃ ၸွမ်းၵၢတ်ႇၸွမ်းလီဢမ်ႇမီး၊ ၵႂႃႇဝဵတ်းပႃဢမ်ႇမီး။ ပေႃးပိူၼ်ႈၵႂႃႇဝဵတ်းယပ်ႉ၊ ပေႃးၵိၼ်လဝ်ႈယပ်ႉ၊ ၵူၼ်းလၵ်ႉၵူၼ်းၸူၼ်ဢမ်ႇမီး။ ၵမ်းၼႆႉ ႁဝ်းၵႂႃႇတႅၵ်ႈတူၺ်းပိူၼ်ႈၼႆႉ ပုတ်ႉထသႃႇသၼႃႇႁဝ်းသမ်ႉ ပဵၼ်ၸိူင်ႉႁိုဝ်ဝႆႉလႃႇ၊ ပဵၼ်ၵႃႈၵူၼ်းၶီႈလဝ်ႈ ႁဵတ်းတႃႇၼသီႇလယူႇၵေႃႈ လဵင်ႉလဝ်ႈလဵင်ႉပႅင်ႈ တီႈလႂ်ၵေႃႈ ပဵၼ်ၵႃႈႁဵတ်းဝဵတ်းပႃဝဵတ်းသင်ၵေႃႈ ပဵၼ်ပုတ်ႉထသႃႇသၼႃႇမူတ်း၊ ႁဝ်းၵေႃႈဢမ်ႇတႅၵ်ႈပိူၼ်ႈလႆႈ။ ၵမ်းၼႆႉ ပုတ်ႉထသႃႇသၼႃႇဝႃႈၼၼ်ႉ လူဝ်ႇလႆႈမီးသမထ လူဝ်ႇလႆႈတူၺ်းသမထ ၸင်ႇတေႁွင်ႉဝႃႈ ပုတ်ႉထသႃႇသၼႃႇ။ ပေႃးၸိူင်ႉၼၼ်ၼၼ်ႉ မိူဝ်ႈပၢၼ်ပုတ်ႉထၽြႃးပဵၼ်ၸဝ်ႈ တေမီးယူႇ ၸဝ်ႈမျၢတ်ႈယူႇသၢမ်ပႃး ဢႃႇတရယသေႇ ဢုတၵယသေႇ တိဝိရယသေႇ ၵတ်ႉၶႅၼ်ႇလိူဝ်ပိူၼ်ႈ တူၺ်းလူမ်းဢႃႇၼႃႇပႃႇၼသတိ။ ၵွပ်ႈပိူဝ်ႈဝႃႈ ၼႂ်းသမထ 36 ၶဝ်ႈၼေႃ ဢွၵ်ႇၼေႃ ယုၵ်ႉၼေႃ ၽွင်းၼေႃ ယၢင်ႈၼေႃ ယုၵ်ႉၼေႃ ဢၼ်ၼၼ်ႉ သတိၼမ်ၼႃႇၼၼ်ႉ ပုတ်ႉထၽြႃးပဵၼ်ၸဝ်ႈၼႆႉ ၵိူတ်ႇၵေႃႈၵိူတ်ႇၵွၼ်ႇၼႆႉ ၶွင်ဝႃႈမၼ်းပဵၼ်ၶွင်ၵပ်းလူၵ်ႈ။ ၵမ်းၼႆႉ ဝၢႆးသေ ပုတ်ႉထၽြႃးပဵၼ်ၸဝ်ႈ ၵိူတ်ႇမႃးယဝ်ႉၼႆႉ သမ်ႇမႃႇပိၺ်ႇၺၢပ်ႈတင်းသီႇ ပဵၼ်ယူႇ 40 ပုတ်ႉထႃႇၼုသတိ ထမ်ႇမႃႇၼုသတိ သင်ႇၶႃႇၼုသတိ ၼိပ်ႉပႃႇၼင်ႇ ပဵၼ်ယူႇ 40။ ဢၼ်ဝိပသ်သၼႃႇ ဢၼ်ႁၼ်ႁူႉၼႆႉ ၵမ်းၸဝ်ႈ ဢဝ်ၵမ်းၵွႆႈ ဢထိပၢႆးပၼ် ဢၼ်ၼႆႉ ႁဝ်းတႅၵ်ႈၵႂႃႇ ပဵၼ်ဢၼ်ပဵၼ်ဢၼ်ၵွၼ်ႇ။ တေဝႃႈၸိူင်ႉၼၼ်ၼႃႇၼႆ ၼႂ်းမိူင်းၵလႃး မိူဝ်ႈလဵဝ်ၵေႃႈ ယင်းမီးယူႇ ၼင်ႇ ၸုမ်ႈပူၵ်းပူၵ်းၶိုၼ်ႈႁူဝ် ၼင်ႈၼႆႉ ပဵၼ်လိူၼ်လိူၼ် ဢမ်ႇတၢႆ၊ ပဵၼ်ပီပီ ဢမ်ႇတၢႆ မီးတႄႉ။ ၼႂ်းထီႇဝီႇၵေႃႈ ဢွၵ်ႇၵႂႃႇပဵၼ်ပီသွင်ပီ ႁဝ်းၵေႃႈႁၼ်ယူႇ။ ပေႃးတေဝႃႈၸိူင်ႉၼၼ်ၼၼ်ႉၵေႃႈ ဢၼ်ၼၼ်ႉၵေႃႈ ထုၵ်ႇတီႈႁွင်ႉပုတ်ႉထသႃႇသၼႃႇယူႇ။ ပုတ်ႉထသႃႇသၼႃႇၼႆႉ ဢမ်ႇၸႂ်ႈတီႈၼၼ်ႈ။ ဢၼ်ၼႆႉႁွင်ႉဝႃႈ လၢႆးသမထ ဢၼ်ဝႃႈ ၶဝ်ႈၼေႃ ဢွၵ်ႇၼေႃ ၶဝ်ႈၼေႃ ဢွၵ်ႇၼေႃ ယုၵ်ႉၼေႃ ၽွင်းၼေႃ ယၢင်ႈၼေႃ လူဝ်ႇလႆႈၵိၼ်ဢသၢၵ်ႈလွတ်ႈယဝ်ႉ ၸင်ႇတေပဵၼ်ပုတ်ႉထသႃႇသၼႃႇ။ ပေႃးၸိူင်ႉၼၼ်ၼၼ်ႉ ဢၼ်ၸႃႉပဵၼ်ဝူဝ်းၵႂၢႆးၼႆႉ ၵႂႃႇၼိပ်ႉပၢၼ်ႇမူတ်းယဝ်ႉ။ ၵႂႃႇၼိပ်ႉပၢၼ်ႇမူတ်းယဝ်ႉ။ ဝူဝ်းၵႂၢႆးဢမ်ႇၵိၼ်ၼိူဝ်ႉၵိၼ်ပႃ ဝူဝ်းၵႂၢႆးဢမ်ႇမေႃၽိတ်းပိူၼ်ႈ ဝူဝ်းၵႂၢႆးဢမ်ႇမေႃၵိၼ်လဝ်ႈ။ သိၼ်ႁဝ်းၼႆႉ ၵၢၼ်ႉသိၼ်ဝူဝ်း သိၼ်ၵႂၢႆး။ ပေႃးဝႃႈတူၺ်းလူမ်းၶဝ်ႈဢွၵ်ႇလႆႈ လႆႈ ၼိပ်ႉပၢၼ်ႇ။ ယၢင်ႈယဝ်ႉ ယုၵ်ႉယဝ်ႉ ယၢင်ႈယဝ်ႉ ၼင်ႈယဝ်ႉ ပေႃးဝႃႈယၢင်ႈယူႇ တိုၼ်းဝၼ်းတိုၼ်းဝၼ်းလႄႈ လႆႈၼိပ်ႉပၢၼ်ႇၼႆႉ ဝူဝ်းၵႂၢႆးလႆႈဢွၼ်တၢင်းႁဝ်းယဝ်ႉ။ မၼ်းယၢင်ႈတိုၼ်းဝၼ်းၼၼ်ႉၼႃႇ တိုၼ်းဝၼ်းတိုၼ်းၶိုၼ်းယုတ်း ယၢင်ႈတိၵ်းတိၵ်းဢႃႉ ယၢင်ႈၵႂႃႇ ပေႃးႁႃၶမ်ႈၵေႃႈ ၸင်ႇတေပွၵ်ႈ။ ပေႃးၸိူင်ႉၼၼ်ၵေႃႈ ဝူဝ်းၵႂၢႆးၵေႃႈလႆႈယဝ်ႉ ၼိပ်ႉပၢၼ်ႇ။ တူၺ်းလူမ်းၶဝ်ႈဢွၵ်ႇလႆႈၼိပ်ႉပၢၼ်ႇၼႆၵေႃႈ မႅဝ်းၵေႃႈလႆႈ မႃၵေႃႈလႆႈယဝ်ႉ လႆႈယဝ်ႉ မႃလႆႈမႅဝ်း။ ၵမ်းၼႆႉ ပုတ်ႉထသႃႇသၼႃႇ ဢၼ်ၸႅတ်ႈၸၢင်ႇမၼ်းတႄႉတႄႉၼႆႉ ပဵၼ်ႁိုဝ်ဝႆႉလႃႇၼႆ ၵမ်းၼႆႉ ႁဝ်းတေၸိမ်းၵိူဝ်ယဝ်ႉၼႆ ႁဝ်းတေၵိၼ်လွၼ်ႉမၼ်းၼေႃႈ။ ၵိၼ်လွၼ်ႉ ၵိၼ်ဢၼ်တႄႉမၼ်း။ ပုတ်ႉထသႃႇသၼႃႇ ဢၼ်ဝႃႈၼၼ်ႉ ပဵၼ်ႁိုဝ်ဝႆႉလႃႇ မီးသွင်ၶေႃႈၵူၺ်း။ ႁၼ်လႄႈႁူႉ။ ႁၼ်သင် ႁၼ်တုၵ်ႉၶ။ ႁူႉသင် ႁူႉဝႃႈ တုၵ်ႉၶၼႆႉ ပဵၼ်ဢၼတ်ႉတ။ ဢၼ်ၼႆႉ ႁွင်ႉဝႃႈ သႃႇသၼႃႇယဝ်ႉ။ သႃႇသၼႃႇ ဢၼ်ဝႃႈၼႆႉ မၼ်းဢမ်ႇမီးတီႈ ၽြႃးသူယႂ်ႇသူလူင်၊ ဢမ်ႇမီးၽြႃးပဵၼ်မိုၼ်ႇပဵၼ်သႅၼ်ပဵၼ်လၢၼ်ႉ၊ ဢမ်ႇၸႂ်ႈဝႃႈ ယူႇတီႈမုၼ်ၸဝ်ႈပဵၼ်လၢၼ်ႉ။ ပေႃးယူႇတီႈမုၼ်ၸဝ်ႈၼႆ ၼႂ်းၵျွင်းတွင်ႇၵျီးၼႆႉ ႁၢမ်းၵၼ်မူတ်းယဝ်ႉ။ ပေႃးဝႃႈ ယွၼ်းဢဝ်လႆႈၼႆ ၼႂ်းပုတ်ႉထသႃႇသၼႃႇ ၼႂ်းမိူင်းမၢၼ်ႈၼႆႉ ႁၢမ်းမူတ်းယဝ်ႉ၊ ဢမ်ႇမီးၵူၼ်းယူႇယဝ်ႉ။ မၼ်းဢမ်ႇၸႂ်ႈၸိူင်ႉၼၼ်။ မၼ်းဢမ်ႇၸႂ်ႈဝႃႈ ဝတ်ႉဝႃးၽႃသိူဝ်ႇ ဢႃႇရၢမ်း ၶိုၼ်ႈယႂ်ႇမႂ်ႇသုင် မုၼ်ၸဝ်ႈ မုၼ်ၸၢင်းၼမ် ၽြႃးၼမ် ၸေႇတီႇၵွင်းမူးၼမ် ဢၼ်ၼႆႉပဵၼ်ပုတ်ႉထသႃႇသၼႃႇ ဢမ်ႇၸႂ်ႈ။ ပုတ်ႉထသႃႇသၼႃႇၼႆႉ ႁၼ်ႁူႉ ႁၼ်လႆႈႁူႉၵူၺ်း ပေႃးတေမႃးယေႃးတႄႉတႄႉ ႁၼ်တုၵ်ႉၶ ႁူႉဝႃႈတုၵ်ႉၶပဵၼ်ဢၼတ်ႉတ သွင်ပိူင်။ ၵမ်းၼႆႉ ႁဵတ်းႁိုဝ်လႄႈ ႁဝ်းႁႃးၸိူင်ႉၼင်ႇ ႁဝ်းႁႃးမူတ်းမူတ်းသဵင်ႈသဵင်ႈၼၼ်ႉ ၸွင်ႇႁဝ်းၺႃးယဝ်ႉႁႃႉ။ ၵမ်းၼႆႉ ပေႃးႁဝ်းႁူႉယဝ်ႉဝႃႈ သဵၼ်ႈတၢင်းမၼ်း ႁဝ်းၸွင်ႇပဵၼ်လႆႈ ႁဝ်းၸင်ႇတူၵ်းလိုၼ်းယူႇႁႃႉ မိူဝ်ႈလဵဝ်ၼႆႉ ဢမ်ႇပႆႇတူၵ်းလိုၼ်းၶႃႈ။ ပေႃးၵေႃႉလႂ်လႄႈ မႃးၺႃးၽြႃးသၢမ်သူႇၼႆႉ ဢမ်ႇတူၵ်းလိုၼ်း။ ၽြႃးၼိုင်ႈသူႇၼႆႉ မိူဝ်ႈပၢၼ်ၸဝ်ႈၸၢႆးသိတ်ႉထတ်ႉထ ဢွၵ်ႇဝူတ်ႇယဝ်ႉ ၵႂႃႇတတ်းၵိလေႇသႃႇ 1500 ပေႃးယေႃးတႄႉၵေႃႈ မီး 10 တူဝ် ပုတ်းၶၢတ်ႇၵႂႃႇယဝ်ႉ ပဵၼ်သမ်ႇမႃႇသမ်ႇပုတ်ႉထ ၽြႃးၸဝ်ႈၵေႃးတမႁဝ်းၼႆႉ။ ဢၼ်ၼၼ်ႉႁွင်ႉဝႃႈ ၵိလေႇသႃႇၼိရေႃးထ သမ်ႇမႃႇသမ်ႇပုတ်ႉထ။ ၵိလေႇသႃႇမူတ်းၵဵင်ႈႁၢႆၵႂႃႇယဝ်ႉ ပိူၼ်ႈႁွင်ႉဝႃႈ ၵိလေႇသႃႇၼိရေႃးထ သမ်ႇမႃႇသမ်ႇပုတ်ႉထၼႆႉ။ ဢၼ်ၼႆႉ ဢူင်ค์သူႇထီႉၼိုင်ႈ ပိူၼ်ႈႁွင်ႉဝႃႈ သဢုပတေႇသႃႇၼိပ်ႉပၢၼ်ႇ ၼိပ်ႉပၢၼ်ႇလိပ်း ၶၼ်ႇထႃႇယင်းယူႇ။ ဢၼ်ၼႆႉပဵၼ်ၽြႃးသူႇထီႉၼိုင်ႈ ႁဝ်းၵေႃႈဢမ်ႇယူႇ ႁဝ်းၵေႃႈဢမ်ႇၶိုတ်း ႁဝ်းၵေႃႈပဵၼ်သင်ၵေႃႈဢမ်ႇႁူႉ ယင်းတိုၵ်ႉယူႇတီႈဢပႃႇယသီႇၽုမ်ႇယူႇ။ ၵွပ်ႈပိူဝ်ႈဝႃႈ ႁိူၼ်းႁဝ်းတႄႉတႄႉ မၼ်းယူႇတၢင်းတႂ်ႈဢႃႈ၊ ႁိူၼ်းႁဝ်းတႄႉတႄႉ ယူႇတၢင်းတႂ်ႈ ႁဝ်းၵေႃႈဢမ်ႇၶိုတ်း။ ၵမ်းၼႆႉ သူႇထီႉသွင်ၼႆႉ ၶၼ်ႇထႃႇၼိရေႃးထ သမ်ႇမႃႇသမ်ႇပုတ်ႉထ မိူဝ်ႈပုတ်ႉထၽြႃးပဵၼ်ၸဝ်ႈ ဢဝ်ၼိပ်ႉပၢၼ်ႇ ၼေႃႈ၊ ဢဝ်ၼိပ်ႉပၢၼ်ႇယဝ်ႉၼႆ လႃႉၶၼ်ႇထႃႇ မူတ်းယဝ်ႉ ဢမ်ႇမီးယဝ်ႉ။ မိူဝ်ႈၽြႃးပဵၼ်ၸဝ်ႈ ဢဝ်ၼိပ်ႉပၢၼ်ႇ မိူဝ်ႈၼၼ်ႉၵေႃႈ ႁဝ်းၵႂႃႇယူႇတီႈလႂ်ၵေႃႈ ဢမ်ႇႁူႉ။ ပေႃးႁဝ်းထူပ်းၺႃး ၽြႃးပုတ်ႉထ ၽြႃးပဵၼ်ၸဝ်ႈၼႆ ႁဝ်းဢမ်ႇမႃးထူပ်းၵၼ်ယဝ်ႉ၊ ႁဝ်းၵႂႃႇၸွမ်းၸဝ်ႈႁဝ်းမူတ်းယဝ်ႉ။ ၵွပ်ႈပိူဝ်ႈႁဝ်းဢမ်ႇထူပ်း သူႇၼၼ်ႉၵေႃႈ ႁဝ်းဢမ်ႇထူပ်းဢမ်ႇၺႃး။ ၵမ်းၼႆႉ ႁဝ်းသမ်ႉမႃးၺႃးသူႇလႂ်ဢႃႈ၊ ၺႃးသူႇထမ်ႇမထၢတ်ႈ ထမ်ႇမထၢတ်ႈ ႁိုဝ် ထမ်ႇမသမ်ႇမႃႇသမ်ႇပုတ်ႉထ ထမ်ႇမသႃႇသၼႃႇ ပုတ်ႉထၽြႃးပဵၼ်ၸဝ်ႈ ၵိူတ်ႇၶိုၼ်ႈယဝ်ႉ မီးယဝ်ႉ ၵိူတ်ႇၶိုၼ်ႈမႃးယဝ်ႉ ၼႂ်း 2559 60 ၼႆႉ ၵိူတ်ႇၶိုၼ်ႈမႃးယဝ်ႉ ၼႂ်းလူၵ်ႈၵမ်ႇၽႃႇၼႆႉ ႁဝ်းမႃးၺႃးၽြႃးသူႇထီႉသၢမ် ထမ်ႇမၽြႃးပဵၼ်ၸဝ်ႈ ယင်းမီးယူႇ၊ ထၢတ်ႈတေႃႇၽြႃးပဵၼ်ၸဝ်ႈ ယင်းမီး သၢၵ်ႈသေႇၵေႃႈ ယင်းမီးယူႇ။ ၽြႃးပဵၼ်ၸဝ်ႈ သူႇထီႉသၢမ်ၼႆႉ ယင်းမီးယူႇ ဢမ်ႇပႆႇတၢႆလိူဝ်။ ဢၼ်ပိူၼ်ႈဝႃႈ 5000 ပီမိူင်းၼႆႉ ၼႂ်းဢထၵထႃႇ လႆႈႁွင်ႉဝႃႈ 5000 ပီမိူင်း ပုတ်ႉထသႃႇသၼႃႇၼႆႉ တေႁၢႆယဝ်ႉ။ မၼ်းထိုင် 5000 ပီမိူင်း ႁိုဝ်ဝႃႈ ပူၼ်ႉ 5000 ပီမိူင်းၵႂႃႇယဝ်ႉ။ ပေႃးဝႃႈ ၵေႃႉလႂ်ႁူႉဝႃႈ တုၵ်ႉၶပဵၼ်ဢၼတ်ႉတၼႆ သႃႇသၼႃႇဢမ်ႇပႆႇႁၢႆ။ ပေႃးၵေႃႉလႂ်ဢမ်ႇႁူႉၼႆ ႁၢႆယဝ်ႉ။ ၵႂႃႇထၢမ်တူၺ်းလႃႈ ပေႃးဝႃႈ ၵေႃႉလႂ်ဢမ်ႇႁူႉဝႃႈ တုၵ်ႉၶပဵၼ်ဢၼတ်ႉတၼႆၼႆ ဢမ်ႇမီးယဝ်ႉဢႃႈ။ သႃႇသၼႃႇႁၢႆ မုၼ်ၸဝ်ႈၶႂ်ႈၼမ်ပဵၼ်ႁဵင်ပဵၼ်မိုၼ်ႇၵေႃႈ မၢႆၶႂၢမ်းဝႃႈ မၼ်းဢမ်ႇၸႂ်ႈဢႃႈ၊ မၼ်းပဵၼ်ပိင်ႇၺႃႇမူတ်းမူတ်း၊ မၼ်းဢမ်ႇၸႂ်ႈပဵၼ်ပရမတ်ႉထ။ ၵမ်းၼႆႉ ႁဝ်းမႃးၺႃးသူႇသၢမ်။ ၵမ်းၼႆႉ ၵူၼ်းႁဝ်းပဵၼ်ၸိူင်ႉႁိုဝ် ပဵၼ်ၵူၼ်းႁဝ်းၵေႃႈႁူႉယဝ်ႉ၊ ပဵၼ်ၵူၼ်းယဝ်ႉ သမ်ႉလူဝ်ႇလႆႈၽိုၵ်းပဵၼ် မၼုသၼေႃႈ၊ မၼုသ ဢၼ်ၸႅတ်ႈၸၢင်ႇယဝ်ႉၼႆႉ သမ်ႉလူဝ်ႇလႆႈၽိုၵ်းပဵၼ် ပုတ်ႉထသႃႇသၼႃႇ။ ပုတ်ႉထသႃႇသၼႃႇၼႆႉ ႁၼ်ႁူႉၼၼ်ႉၼႃႇ၊ ႁၼ်တုၵ်ႉၶ ႁူႉဝႃႈတုၵ်ႉၶပဵၼ်ဢၼတ်ႉတ။ ၵေႃႈၼႆ ပေႃးႁဝ်းမႃးပဵၼ်ၸိူင်ႉၼၼ်ၼႃႇ ၼႆ ႁဝ်းသမ်ႉလူဝ်ႇမႃးထူပ်းၽြႃးသူႇထီႉသၢမ် ႁဝ်းထူပ်းယဝ်ႉ။ ၵေႃႈၼႆ ပေႃးမႃးထူပ်းသူႇထီႉသၢမ် ႁဝ်းသမ်ႉလူဝ်ႇလႆႈမီးယၢင်ႇထႅင်ႈ လူဝ်ႇလႆႈမီးသြႃႇသုမႃး တႃႇတေၸီႉၼႄသဵၼ်ႈတၢင်းဢွၵ်ႇလူၼ်ႉမူၼ်ႉပူၼ်ႉၼေႃႈ။ ဢၼ်ၼႆႉ ယၢပ်ႇၸိူင်ႉၼႆၼႆႉ ႁဝ်းၺႃးမူတ်းယဝ်ႉ ႁဝ်းထူပ်းမူတ်းယဝ်ႉ မၼ်းယၢပ်ႇဢႃႈ။ ယႃႇပေၵၼ်ၼႄဝႃႈ ပႃႇရမီႇႁဝ်းဢမ်ႇထူၼ်ႈ ဢႃႇယုဢသၢၵ်ႈၵႄႇမႃးတၢၼ်ႇၼႆႉၵေႃႈ ပႂ်ႉထိုင်ဢရိယမဵတ်ႉတႆႇၵၼ်လႄႈ ၼႆတႄႉ ဢၼ်ၼၼ်ႉမၢႆၶႂၢမ်းဝႃႈ လိူင်ႇၼႃႇဢႃႈ။ ဢဝိၸ်ႉၸႃႇဢတ်ႉတ ယင်းၶႂ်ႈမုင်ႈမွင်းၽဝမႂ်ႇယူႇ။ ႁဵတ်းတႃႇၼယူႇၵေႃႈ ပေႃးမုင်ႈမွင်းၽဝမႂ်ႇယူႇၵေႃႈ ပွင်ႇဝႃႈဢမ်ႇၵူဝ်တၢႆ။ ႁဵတ်းသီႇလယူႇ ၶႂ်ႈမွင်း ပဵၼ်ၽီၵူၼ်းလီၵူၼ်းလီၵူၺ်းလူး။ ယႃႇပေၵႂႃႇပေႃးၵၼ်ၼၼ်ႉ။ ႁဵတ်းတႃႇၼၵေႃႈ ယႃႇပေပေႃးဝႃႈ ၵဝ်တႃႇၼၵေႃႈလီ ၵဝ်လႆႈလူႇၸေးယဝ်ႉဢႃႈ တၢႆၵေႃႈပွႆႇမၼ်းၼေႃႈ ယႃႇပေၼႅတ်ႈဝႃႈတိူဝ်ႉ။ ပေႃးႁဝ်းယင်းဢဝ်တႃႇၼပဵၼ်ယႂ်ႇၼႆၼႆႉ ႁဝ်းယင်းၶႂ်ႈပဵၼ်ၽဝ ၶႂ်ႈမၢၵ်ႈမီးလိူဝ်ပဵၼ်လိူဝ်ၵဝ်ႇ။ ၵႃႈၼႆႉ ႁဝ်းသမ်ႉဝႃႈ သိၼ်ၵဝ်ၼႆႉ ပရိသုတ်ႉၼႃႇဝႃႈ ၵဝ်ဢမ်ႇၵႂ်ႈၽိတ်းၽႂ် ႁူမ်ၸူမ်းၼႃႇဝႃႈ ၵွပ်ႈပိူဝ်ႈဝႃႈ မုင်ႈမွင်းၶႂ်ႈပဵၼ်ၵူၼ်းလီၽီလီ။ ၵႃႈၼႆႉ သမထၵေႃႈ ၶႅမ်ႉၼႃႇဝႃႈ ဢၼ်ၼႆႉ မုင်ႈမွင်းၶႂ်ႈပဵၼ်သၢင်လီ ၶႂ်ႈပဵၼ်သၢင်။ ပေႃးႁဝ်းမုင်ႈမွင်းတႃႇတေပဵၼ်ၽဝယူႇ တႃႇတေၵိူတ်ႇယူႇၼႆႉ ႁဝ်းဢမ်ႇၵူဝ်တၢႆ ႁဝ်းယင်းၶႂ်ႈတၢႆယူႇတိၵ်းတိၵ်းဢႃႈ။ ႁဝ်းယင်းၶႂ်ႈတၢႆယူႇတိၵ်းတိၵ်း။ ၵမ်းၼႆႉ ႁဝ်းမႃးထူပ်း ႁဝ်းမႃးၺႃးယဝ်ႉ သႅင်လီ ဢၼ်ၼႆႉ ဢဝ်သႅင်မႃးပၼ်ၼႆႉ ဢမ်ႇၵႂႃႇထိုင်တီႈ ဢမ်ႇၵႂႃႇၶုတ်းဢဝ်ထိုင်မိူင်းၵုတ်ႈမိူင်းသူႈၵေႃႈ ဢဝ်မႃးပၼ်ႁင်းၵူၺ်းဢၼ်ၼႆႉ။ ဢၼ်ငိုၼ်းဢၼ်ၶမ်းၼႆႉ ႁဝ်းၵိူတ်ႇ ဢၼ်ငိုၼ်းၼၼ်ႉ ႁဝ်းၵိူတ်ႇမႃးပဵၼ်ၵူၼ်း ႁဝ်းလႆႈငိုၼ်းယဝ်ႉ။ ႁဝ်းၵိူတ်ႇမႃးပဵၼ်ၵူၼ်းၼႆႉ လႆႈငိုၼ်းယဝ်ႉ။ ၵႃႈၼႆႉ လၵ်ႉၶၼႃႇ 32 ႁဝ်းတဵမ်ထူၼ်ႈၼႆႉ ႁဝ်းလႆႈၶမ်းယဝ်ႉ။ ၵႃႈၼႆႉ ႁဝ်းသမ်ႉလႆႈမႃးထွမ်ႇတြႃးသဵတ်ႈၸႃႇၼႆႉ မၢႆၶႂၢမ်းဝႃႈ ႁဝ်းလႆႈသႅင် ႁဝ်းတေဢဝ် ဢဝ်မၼ်းယဝ်ႉတႄႉ ႁဝ်းမႃးထွမ်ႇဢဝ်ၼႆ ႁဝ်းတေဢဝ်မၢၵ်ႇႁိၼ်ပွၵ်ႈႁိူၼ်းၼႆႉ ႁဝ်းတေၵဵပ်းမၢၵ်ႇႁိၼ်ပွၵ်ႈဢႃႈ ဢၼ်ၼၼ်ႉ တေဢဝ်မၢၵ်ႇႁိၼ်လပ်းၽႃး တေဢဝ်သႅင်ပတမျႃးၵေႃႈ မၼ်းၵေႃႈ ဢဝ်ၵၢင်ၸႂ်ႁဝ်းဝႃႈ ဢၼ်ၼႆႉ ၸဝ်ႈႁဝ်းဢဝ်သႅင်လီမႃးၽၢၵ်ႇတွၼ်ႈပၼ် မႃးၽၢၵ်ႇတွၼ်ႈပၼ်တၵႃႇၶဝ် ၼင်ႇႁိုဝ်လႄႈ တေႁူႉတေႁၼ်ၼၼ်ႉ။ ၵႃႈၼႆႉ ႁဝ်းမႃးၸိူဝ်းယဝ်ႉၼႆႉ ၼႂ်းဝိပသ်သၼႃႇၺၢၼ်ႇ ဢၼ်ဝႃႈၼၼ်ႉ ၼႂ်းဢၼတ်ႉတဝိပသ်သၼႃႇ သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပ ႁၼ်ယဝ်ႉၵေႃႈ ဝူၼ်ႉၸိုဝ်ႈၸႂ်ႈၼၼ်ႉ ပိူၼ်ႈႁွင်ႉဝႃႈ သမ်ႇမႃႇတိတ်ႉထိ ႁၼ်ဢၼ်ထုၵ်ႇမၢၼ်ႇမႅၼ်ႈၸိုဝ်ႈၸႂ်ႈ၊ သမ်ႇမႃႇသင်ႇၵပ်ႉပ ဝူၼ်ႉဢၼ်မၢၼ်ႇမႅၼ်ႈၸိုဝ်ႈၸႂ်ႈ။ ပေႃးမီးလၵ်ႉၶၼႃႇသွင်ပိူင်ၼႆႉၵေႃႈ ၼိပ်ႉပၢၼ်ႇၼႆႉ တိုၼ်းၵႂႃႇ တိုၼ်းလႆႈ တိုၼ်းလႆႈဢမ်ႇႁၵ်း။ ၵမ်းၼႆႉ ၵမ်းၼႆႉ လၢႆးဢၼ်ၵၢၼ် တေႁဵတ်းၸိူင်ႉႁိုဝ်လႄႈ ႁူႉလႄႈႁၼ်လႃႇၼႆ တင်ႈဢထိထၢၼ်ႇၼႃႇ။ ဝေလႃးႁဝ်းၼင်ႈသမႃႇထိ ၽႃႇဝၼႃႇ 2 ၸူဝ်ႈမူင်းၵေႃႈ 2 ၸူဝ်ႈမူင်း၊ 3 ၸူဝ်ႈမူင်းၵေႃႈ 3 ၸူဝ်ႈမူင်း၊ တင်ႈဢထိထၢၼ်ႇလီလီ။ ဢၼ်ႁူႉ ဢၼ်ႁဝ်းၼင်ႈလပ်းတႃၼႆႉ ႁဝ်းႁၼ်သင် မိူၼ်တီႈၸဝ်ႈႁဝ်းဝႃႈမိူဝ်ႈၸဝ်ႉၼၼ်ႉၼႃႇ။ လၢႆးၵၢၼ်ပတိပတ်ႉမၼ်းၵေႃႈ ငၢႆႈငၢႆႈၵူၺ်း၊ လူဝ်ႇႁၼ်ၸဵပ်းၼၼ်ႉၼႃႇ၊ လူဝ်ႇႁူႉၸဵပ်း လူဝ်ႇႁၼ်ၸဵပ်း လူဝ်ႇယွမ်းႁပ်ႉမၼ်း ယဝ်ႉၵေႃႈ လူဝ်ႇမေႃပွႆႇဝၢင်းလႆႈ။ ပေႃးႁဝ်းတေမႃးဝႃႈတႄႉတႄႉၼႆၵေႃႈ ဢၼ်ဝႃႈတုၵ်ႉၶသဵတ်ႈၸႃႇၼၼ်ႉ ၼေႃႈ၊ တုၵ်ႉၶသဵတ်ႈၸႃႇ ဢၼ်တုၵ်ႉၶသဵတ်ႈၸႃႇၼႂ်းပရမတ်ႉထၼႆႉ မၼ်းပဵၼ်ဢၼ်ၸဵပ်းၵႅၼ်ႇ တူင်ႉတွတ်ႇ ၼဵတ်းသၢၼ်ႇ သၼ်ႇဝႆ မႆႈၵတ်း ဢွၼ်ႇၶႅင် ၸူႉတုမ် ၸပ်းယၢႆႈ ပဵၼ်သၽႃႇဝသီႇပိူင်ၼႆႉ ဢၼ်ၼႆႉႁွင်ႉဝႃႈ တုၵ်ႉၶသဵတ်ႈၸႃႇဢေႃႈ။ သမုတယသဵတ်ႈၸႃႇ သမ်ႉႁူႉၸၵ်းဝႃႈ မၼ်းပဵၼ်တုၵ်ႉၶ ႁူႉၸၵ်းဝႃႈ မၼ်းၸဵပ်းဢႃႈ ဢၼ်ၼၼ်ႉၵေႃႈႁွင်ႉ သမုတယသဵတ်ႈၸႃႇ။ ႁဵတ်ႇႁၢၵ်ႈငဝ်ႈ ဢၵျွင်းတုၵ်ႉၶလူင်ၼၼ်ႉ မၼ်းမီးတီႈမၼေႃးဝိၺ်ႇၺၢၼ်ႇၼႃႇ မီးတီႈၸႂ်တူဝ်ၼႆႉ။ ဢၼ်ၼႆႉပိူၼ်ႈႁွင်ႉဝႃႈ ရုပ်ႈ၊ ဢၼ်ၼႆႉႁွင်ႉဝႃႈ ၼၢမ်ႇ။ မၼ်းမီးတီႈၸႂ်ႁူႉၵမ်းလဵဝ်ဢႃႈ။ ဢၼ်ၼႆႉပဵၼ်ဝႃႈ သမုတယသဵတ်ႈၸႃႇ ႁဵတ်ႇႁၢၵ်ႈငဝ်ႈ ဢၵျွင်းတုၵ်ႉၶ။ ၸွင်ႇတေႁွင်ႉဝႃႈ ၵမ်ႇမထၢၼ်း။ ၵမ်ႇမထၢၼ်းၼႆႉ ႁႂ်ႈႁႃ ဢၼ်ဝႃႈ ၵမ်ႇမထၢၼ်းၼၼ်ႉ ႁဵတ်းၵၢၼ်ႁႃတႃႇဢွၵ်ႇမူၼ်ႉပူၼ်ႉလွတ်ႈ ႁႂ်ႈၼင်ႈ ႁႂ်ႈႁၼ်တုၵ်ႉၶၼမ်ၼမ်။ မိူဝ်ႈႁဝ်းႁဵတ်းလႆႈ မိူဝ်ႈႁဝ်းပတိပတ်ႉလႆႈ ႁဵတ်းတိၵ်းတိၵ်း ႁႂ်ႈႁဝ်းလႆႈမီး ဢင်ႇၵႃႇလၵ်ႉၶၼႃႇ လူဝ်ႇမေႃထၢမ်၊ ထၢမ်ယဝ်ႉ လူဝ်ႇမေႃတွင်း၊ ပေႃးတွင်းယဝ်ႉ လူဝ်ႇလႆႈမေႃဝူၼ်ႉ၊ မေႃဝူၼ်ႉယဝ်ႉ လူဝ်ႇမေႃၵမ်ပတိပတ်ႉၵႂႃႇၸွမ်းတိၵ်းတိၵ်း။ ဢၼ်လႂ်ႁဝ်းဢမ်ႇပွင်ႇၸႂ် ဢၼ်လႂ်ႁဝ်းပတိပတ်ႉမႃးလႄႈ ဢမ်ႇပႆႇပွင်ႇၸႂ် ထၢမ်တိၵ်းတိၵ်း။ ပေႃးႁဝ်းၶႂ်ႈဢွၵ်ႇမူၼ်ႉပူၼ်ႉလွတ်ႈ ယႃႇပေပေႃးယူႇၼႂ်းတႃႇၼယၢင်ႇလဵဝ်၊ ယႃႇပေပေႃးယူႇၼႂ်းသီႇလဢၼ်လဵဝ်၊ ယႃႇပေပေႃးယူႇၼႂ်းသမထဢၼ်လဵဝ်။ ဢၼ်ဝႃႈဝိပသ်သၼႃႇ ဢၼ်ပုတ်ႉထၽြႃးပဵၼ်ၸဝ်ႈႁဝ်း ၵိူတ်ႇမႃးၵူႈသူႇသူႇ ဢဵၼ်းဢၢၼ်းၸဝ်ႈႁဝ်းၼၼ်ႉ တႃႇတေဢဝ်လုၵ်ႈႁၵ်ႉၸဝ်ႈႁဝ်း ၵႂႃႇၼိပ်ႉပၢၼ်ႇဢၼ်လဵဝ်ၵၼ်။ တႃႇတေဢမ်ႇလႆႈၵႂႃႇၼိပ်ႉပၢၼ်ႇၵေႃႈ လူဝ်ႇလႆႈပဵၼ်ဢရိယႃႇ ၽြႃးပဵၼ်ၸဝ်ႈၵူႈသူႇသူႇၼႆႉ။ တေႃႇၽြႃးပဵၼ်ၸဝ်ႈ လႆႈပဵၼ်ပုတ်ႉထၽြႃးပဵၼ်ၸဝ်ႈမႃး သမ်ႉၶိုၼ်းမႃးဝူၼ်ႉၼႂ်းပတိၸ်ႉၸသမုပ်ႉပၢတ်ႈၼၼ်ႉ ဢဝိၸ်ႉၸႃႇ သင်ႇၶႃႇရႃႇ ပတ်ႉၸယႃႇ ၼႆႉ ၵေႃႈၼႂ်းပႃႇလိ။ ဢေႃႈ ၵွပ်ႈပိူဝ်ႈဝႃႈ ဢတ်ႉတၵဝ် ဢၼ်ၵဝ်ႁၼ်ၽိတ်းဝႃႈပဵၼ်ၵဝ်ၼႆႉ လုၵ်ႈၵဝ် ႁိူၼ်းၵဝ် ဝၢၼ်ႈၵဝ် မိူင်းၵဝ် ဢၼ်ၼႆႉပဵၼ်ဢတ်ႉတၼွၵ်ႈၵူၺ်း။ လုၵ်ႈၵဝ် ဝၢၼ်ႈၵဝ် မိူင်းၵဝ် ႁိူၼ်းၵဝ် ငိုၼ်းၶမ်းၵဝ် လူတ်ႉၵႃးၵဝ် ဢၼ်ၼႆႉႁွင်ႉဝႃႈ ဢတ်ႉတၼေႃႈ။ ၵမ်းၼႆႉ ပေႃးမၼ်းၼၢၼ်းႁိုင်ႁိုင် မၼ်းႁၼ်တုၵ်ႉၶမႃး ႁၼ်ဢတ်ႉတၼႆႉ ႁူဝ်ၵဝ် မိုဝ်းၵဝ် တိၼ်ၵဝ် ၼိူဝ်ႉၵဝ် လုပ်ႇၵဝ် ဢဵၼ်ၵဝ် လိူတ်ႈၵဝ် ဢၼ်ၼႆႉပဵၼ်ဢတ်ႉတၼႆႉ။ ၵွပ်ႈပိူဝ်ႈဢတ်ႉတဢဝိၸ်ႉၸႃႇၼႆႉ ႁဵတ်းႁႂ်ႈၵဝ်တၢႆယဝ်ႉၵိူတ်ႇ ၵိူတ်ႇယဝ်ႉတၢႆၼႆႉ။ ၵမ်းၼႆႉ ၵဝ်ၵွႆပႅတ်ႈမိူဝ်းလႆႈမူတ်းမူတ်းယဝ်ႉၼႆႉ ၽြႃးပဵၼ်ၸဝ်ႈၼႆႉ ၵွႆပွၵ်ႈလဵဝ်ၵမ်းလဵဝ်လူး။ ၼႂ်းပတိၸ်ႉၸသမုပ်ႉပၢတ်ႈၼႆႉ ဢွၵ်ႇတီႈလႂ်ၵေႃႈလႆႈမူတ်းဢႃႈ။ မိူဝ်ႈလဵဝ်တီႈဢၼ်ႁဝ်းပဵၼ်ၼႆႉ ၵွပ်ႈပိူဝ်ႈသင်ၼႆ ဢၼ်ဝႃႈသေႃးတႃႇပၼ်ႇၼႆႉ မၼ်းငၢႆႈၼႃႇ၊ ပေႃးထွမ်ႇမႃးလႄႈ ဢဝ်သတ်ႉထႃႇယုမ်ႇယမ်ၵေႃႈလႆႈယဝ်ႉဢႃႈ၊ ယႃႇပေၵႂႃႇယုမ်ႇ၊ မၼ်းငၢႆႈငၢႆႈၶႃႈ၊ မၼ်းငၢႆႈငၢႆႈ။ ႁဵတ်းသင်သမ်ႉဝႃႈငၢႆႈငၢႆႈၼႃႇ၊ မိူဝ်ႈပၢၼ်ပုတ်ႉထၽြႃးပဵၼ်ၸဝ်ႈၼႆႉ မၼ်းယင်းဝႅင်ႇပဵၼ်သၢမ်သႃႇဝၵ၊ မႁႃႇသႃႇဝၵ၊ ဢၵ်ႉၶရသႃႇဝၵ၊ ပၵတိသႃႇဝၵ။ ဢၼ်မႁႃႇသႃႇဝၵလႄႈ ဢၵ်ႉၶရသႃႇဝၵၼႆႉ ပိူၼ်ႈမီးပႃႇရမီႇ၊ ပိူၼ်ႈယွၼ်းမႃးၵူႈၵေႃႉ ၵူႈသူၵူႈပႃး။ ဢၼ်ၼၼ်ႉတႄႉ ပေႃးလႆႈထွမ်ႇ၊ ၵွပ်ႈပိူဝ်ႈသင်လႄႈ ႁႂ်ႈမီးပႃႇရမီႇ ပိူၼ်ႈမီးၸိူဝ်ႉမီးၽၼ်း လႆႈမႃးပတိပတ်ႉ လႆႈမႃးထွမ်ႇယိၼ်းဢၼ်ၼႆႉ ပေႃးဢဝ်သတ်ႉထႃႇယုမ်ႇယမ်။ ဢၼ်သတ်ႉထႃႇၼႆႉ မၼ်းၸႂ်ႈဝႃႈ ယုမ်ႇယမ်ႁၼ်ႁၢင်ႈမၼ်းၸဝ်ႈလႄႈ ယုမ်ႇယမ်ၼႃႇ၊ သတ်ႉထႃႇမၼ်းၸဝ်ႈၼႃႇ မၼ်းၸဝ်ႈသပႆႇၼႃႇ ႁေႃးတြႃးၵေႃႈ ၶႅၼ်ႇၼႃႇ ၵႄႈၼႃႇ မၼ်းၸႂ်ႈ။ ႁဝ်းလူဝ်ႇမီးသတ်ႉထႃႇၸိူဝ်းလႃႈ ၶႂ်ႈလႆႈယဝ်ႉၵေႃႈ ၶႂ်ႈပဵၼ်၊ ၶႂ်ႈလႆႈၸိူဝ်းလႃႈ ၶႂ်ႈလႆႈမိူၼ်ၼင်ႇၸဝ်ႈႁဝ်းလႆႈ၊ ၶႂ်ႈပဵၼ်မိူၼ်ၼင်ႇၸဝ်ႈႁဝ်းပဵၼ်။ ဢၼ်ၼႆႉႁွင်ႉဝႃႈသတ်ႉထႃႇ။ ပေႃးဝႃႈသတ်ႉထႃႇယုမ်ႇယမ်ၼႆ ႁၼ်ၸိုဝ်ႈသဵင်လိုဝ်းလင် ႁေႃးတြႃးၶႅၼ်ႇတြႃးၵႄႈလႄႈ ယုမ်ႇယမ်တူဝ်ႁၢင်ႈလီ ႁၢင်ႈလဝ်း ႁၢင်ႈငၢမ်းလႄႈ ပဵၼ်သတ်ႉထႃႇ ဢၼ်ၼႆႉၽိတ်း။ ဢၼ်ၼႆႉၽိတ်းၵမ်းလဵဝ်။ သတ်ႉထႃႇဢၼ်ဝႃႈၼၼ်ႉ ၶႂ်ႈလႆႈ ၶႂ်ႈပဵၼ်၊ ဢၼ်ၼႆႉႁွင်ႉဝႃႈသတ်ႉထႃႇ။ ၵမ်းၼႆႉ ပႃႇရမီႇႁဝ်းတႄႉ ဢမ်ႇလူဝ်ႇၵၼ်ၼႆႉ၊ ပႃႇရမီႇႁဝ်းတဵမ်ထူၼ်ႈၼႃႇဝႃႈ။ ၼႂ်းဝိပသ်သၼႃႇၼႆႉ ၼႂ်းတႃႇဝိပသ်သၼႃႇၼႆႉ ႁွင်ႉဝႃႈ ႁူႉငၢႆႈ လႆႈငၢႆႈ ပဵၼ်ငၢႆႈ လႆႈယဝ်ႉဢမ်ႇလၢႆၶၢႆႉ တႃႇတေပွင်ႇၸႂ်ၼႆႉယၢပ်ႇ မီးယူႇႁႃႈၶေႃႈ။ ဢၼ်ၼႆႉ ၸဝ်ႈႁဝ်းသတႅင်း ႁူႉငၢႆႈ။ ၵွပ်ႈပိူဝ်ႈသင်ႁူႉငၢႆႈ? မၼ်းဢမ်ႇမီးတီႈမိူင်းၵလႃး၊ မၼ်းဢမ်ႇမီးတီႈမိူင်းမၢၼ်ႈ၊ မၼ်းဢမ်ႇမီးတီႈတွင်ႇၵျီး၊ မၼ်းဢမ်ႇမီးတီႈဝတ်ႉတီႈၵျွင်း၊ မီးတီႈတူဝ်ၵဝ်ၼႆႉၵမ်းလဵဝ်။ ထမ်းမၼ်းဝႃႈၼၼ်ႉ ဢၼ်ဝႃႈႁူႉငၢႆႈၼၼ်ႉ ႁူႉလႆႈဢႃႈ။ ပေႃးႁဝ်းၶဝ်မိူဝ်ႈလဵဝ်ၼႆႉ မီးဢၼ်ၼၼ်ႉၼႆႉ ၵမ်းပေႃးယူႇယူႇ လူဝ်ႇၽိုၼ်ႉပၼ် လူဝ်ႇၸဵပ်းပၼ် ဢၼ်ၼၼ်ႉၼႃႇ ပဵၼ်ထမ်းဢၼ်ၼၼ်ႉ၊ ဢၼ်ၼၼ်ႉၼႃႇ ပဵၼ်ၸဵပ်းဢၼ်ၼၼ်ႉ။ ပေႃးဢမ်ႇမီးတူဝ်ၼႆႉၵေႃႈ ဢမ်ႇႁူႉၸၵ်းပဵၼ်တုၵ်ႉၶ။ ပေႃးဝႃႈမၼ်းလႅၵ်ႈလၢႆႈၶၢႆႉယူႇၼႆ ႁဝ်းဢမ်ႇလူဝ်ႇမႃးထွမ်ႇဢဝ်တြႃး၊ ၽြႃးပဵၼ်ၸဝ်ႈၵေႃႈ ဢမ်ႇငိူဝ်ႈတႃႇတေမႃးႁဵတ်းယဝ်ႉ။ ပဵၼ်ၶုၼ်ႁေႃၶမ်းလူင်တုၵ်ႉၶ ပေႃးၵႃႈႁိုဝ် မိူင်းၵလႃးၵေႃႈ ပေႃးတၵႃႇၶဝ်မိူဝ်းဢႅဝ်ႇၵေႃႈ တေႁၼ်ဝႃႈ မၢၵ်ႇႁိၼ်မၼ်းဢမ်ႇၸႂ်ႈၶွင်လဵၵ်ႉလဵၵ်ႉ၊ တူၼ်ႈမႆႉၵေႃႈ ဢမ်ႇၸႂ်ႈဝႃႈယႂ်ႇမွၵ်ႈၶႅၼ်ၵူၺ်း။ တုၵ်ႉၶ ပေႃးၵႃႈႁိုဝ် ၶႂ်ႈႁၼ်တုၵ်ႉၶၼၼ်ႉ မၼ်းမီးတီႈၼၼ်ႈ။ လူဝ်ႇလႆႈမီးမၢၵ်ႇတႃသမႃႇတိတ်ႉထိ ႁၼ်ၸိုဝ်ႈၸႂ်ႈမၢၼ်ႇမႅၼ်ႈ မၢၵ်ႇတႃသမႃႇသင်ႇၵပ်ႉပ ဝူၼ်ႉၸိုဝ်ႈၸႂ်ႈမၢၼ်ႇမႅၼ်ႈ။ ဢၼ်ၼႆႉႁွင်ႉဝႃႈ ဝိပသ်သၼႃႇၺၢၼ်ႇ ဢၼ်ဝႃႈ ႁူႉငၢႆႈ ႁၼ်ငၢႆႈ၊ ႁူႉငၢႆႈ ႁၼ်ငၢႆႈ လႆႈယဝ်ႉ ႁူႉငၢႆႈ လႆႈငၢႆႈ ပဵၼ်ငၢႆႈ၊ ႁူႉငၢႆႈ လႆႈငၢႆႈ ပဵၼ်ငၢႆႈ လႆႈယဝ်ႉ ဢမ်ႇလၢႆၶၢႆႉ။ ႁဵတ်းသင်ႁူႉငၢႆႈ? မၼ်းႁၼ်ၸဵပ်း မၼ်းယူႇၼႂ်းတူဝ်ႁဝ်းၵူၺ်း၊ ႁဝ်းဢမ်ႇမွၵ်ႇပိူၼ်ႈလႆႈ။ တူဝ်ၽႂ်ႁူႉတူဝ်မၼ်း။ မၼ်းႁွင်ႉႁဝ်းတူၺ်းဢေႃႈ ဢေးႁိပသ်သိၵေႃး ဢၼ်မိူဝ်းၼင်ႈလပ်းတႃယူႇ ႁႃၵဝ်ယူႇ ၵဝ်မႃးၸူးမႂ်းယဝ်ႉ။ ၵမ်းၼႆႉ ႁဝ်းသမ်ႉၵႂႃႇဝူၼ်ႉမိူင်းၽီ ၵႂႃႇဝူၼ်ႉထိုင်ၽြႃးပဵၼ်ၸဝ်ႈ ပုတ်ႉထေႃး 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 ပုတ်ႉထေႃး။ ၽြႃးပဵၼ်ၸဝ်ႈၵေႃႈ ပေႃးမိူဝ်ႈမၼ်းၸဝ်ႈယူႇၵေႃႈ မၼ်းၸဝ်ႈၶႂ်ႈလၢတ်ႈ မႂ်းတေမႃးဝႃႈၸိုဝ်ႈၵဝ်ႁဵတ်းသင်လႃႇ ၵဝ်ဢမ်ႇၸွႆႈမႂ်းလႆႈၼႆ။ ၵဝ်ဢမ်ႇၸွႆႈမႂ်းလႆႈ။ ရႁၼ်းတႃႇၵေႃႈ ၸွင်ႇၼၼ် ဢမ်ႇၸွႆႈလႆႈ။ ႁဝ်းဢၼ်တီႈဝႃႈ ႁူႉငၢႆႈ ႁၼ်ငၢႆႈ လႆႈငၢႆႈ ႁဵတ်းသင်လႄႈလႆႈငၢႆႈၼႆ ၵွပ်ႈပိူဝ်ႈဝႃႈ မၼ်းတူၺ်းၸဵပ်း မၼ်းတူၺ်းတုၵ်ႉၶ မၼ်းငၢႆႈတီႈသုတ်းဢႃႈ။ မၼ်းဢမ်ႇလူဝ်ႇၵႂႃႇတူၺ်းသင်၊ မၼ်းမီးယူႇၵူႈၵေႃႉၵူႈၵူၼ်း ဢမ်ႇမီးၽႂ်ဢမ်ႇႁၼ်ၸဵပ်း။ လႆႈငၢႆႈ မၼ်းတိုၼ်းလႆႈငၢႆႈ ပေႃးႁဵတ်းတိၵ်းတိၵ်း။ ပေႃးလႆႈဢမ်ႇလၢႆၶၢႆႉ၊ ပေႃးပဵၼ်ဢရိယႃႇၵေႃႈ ဢမ်ႇလၢႆဢႃႈၶႃႈ။ တႃႇတေပဵၼ်ဢရိယႃႇၼႆႉ ဢမ်ႇလူဝ်ႇလၢႆၶၢႆႉဢႃႈ၊ ပေႃးပဵၼ်သေႃးတႃႇပၼ်ႇၵေႃႈ ဢမ်ႇလၢႆၶၢႆႉဢႃႈ။ တႃႇတေပွင်ႇၸႂ်ၼႆႉယၢပ်ႇ။ ႁဵတ်းသင်လႄႈပွင်ႇၸႂ်ယၢပ်ႇ ၵွပ်ႈပိူဝ်ႈဢမ်ႇမီးသြႃႇသုမႃးၼႆ။ ပေႃးမီးၼႆၼႆႉ မၼ်းငၢႆႈတင်းႁၢႆဢႃႈ။ လႆႈငၢႆႈ ႁူႉငၢႆႈ ပဵၼ်ငၢႆႈ လႆႈယဝ်ႉ ဢမ်ႇလၢႆၶၢႆႉ၊ ပွင်ႇၸႂ်ၵေႃႈလႆႈယဝ်ႉ ပွင်ႇၸႂ်ၵေႃႈငၢႆႈဢႃႈ ၵႂႃႇဝႃႈၵမ်းၼႆႉ။ ၵေႃႈၼႂ်းသမထၽႃႇဝၼႃႇႁႃႉ ႁဵတ်းငၢႆႈ လႆႈယၢပ်ႇ ၼႃႇ၊ ႁဵတ်းငၢႆႈ ပဵၼ်ယၢပ်ႇ လႆႈယၢပ်ႇ လႆႈယဝ်ႉလၢႆၶၢႆႉ။ မၢႆၶႂၢမ်းဝႃႈ မၼ်းလႆႈယဝ်ႉ ပေႃးမၼ်းယင်းတိုၵ်ႉလၢႆၶၢႆႉယူႇ။ ဢတ်ႉတမၼ်းၼွၼ်းလပ်းဝႆႉ မၼ်းတၢႆ။ မိူၼ်ဢတႃႇရယသေႇ ဢၼ်တီႈပဵၼ်ၶူးၶွင်ပေႃႈပုတ်ႉထၽြႃးပဵၼ်ၸဝ်ႈၼၼ်ႉ ၵႂႃႇပဵၼ်ဢရုပ်ႉပၽြူမ်ႇ ဢရုပ်ႉပ ပဵၼ်သၢင်ဢရုပ်ႉပယူႇတီႈၼိူဝ်ၼၼ်ႉ ဢႃႇယုၵေႃႈ 84,000 ၵမ်ႇၽႃႇ။ ပေႃး 84,000 ၵမ်ႇၽႃႇၼႆႉ ၵမ်ႇၽႃႇတႅၵ်ႇဢႃႈ။ ၵမ်ႇၽႃႇၼႆႉ မၼ်းတေတႅၵ်ႇဢွၵ်ႇၶႃႈ တူၺ်းၼႆႉ ၵမ်ႇၽႃႇတီႈႁဝ်းယူႇၼႆႉ တေႃႇၵမ်ႇၽႃႇယင်းဢမ်ႇမၼ်ႈၵိုမ်းဢႃႈ။ ၸဵပ်းႁဝ်းၼၼ်ႉၵေႃႈ ယႃႇပေၵူဝ် မၼ်းတိုၼ်းဢမ်ႇမၼ်ႈၵိုမ်း ပေႃးယၢမ်းႁဝ်းတူၺ်းၵႂႃႇ မၼ်းၵေႃႈလူႉပႅတ်ႈလႃႈ။ မၼ်း ဢၼ်တီႈဝႃႈ ႁဵတ်းၵၢၼ်ၵႂႃႇလႆႈ ၸၢၼ်ႇဢရူႇပၸၢၼ်ႇၼၼ်ႉ တူၺ်းလူပ်ႉၶဝ်ႈဢွၵ်ႇဢႃႈ ၶဝ်ႈယဝ်ႉဢွၵ်ႇယဝ်ႉ ၶဝ်ႈယဝ်ႉဢွၵ်ႇယဝ်ႉ ဢဝ်လႆႈသၽႃႇဝပဵၼ်လူႉဢႃႈ။ ယင်းပႆႇႁူႉၸၵ်းတုၵ်ႉၶ ယင်းပႆႇႁူႉၸၵ်းဝႃႈ တုၵ်ႉၶပဵၼ်ဢၼတ်ႉတ။ ပေႃးဝႃႈလႆႈသၽႃႇဝပဵၼ်လူႉ မၼ်းယင်းတေၵႂႃႇလႆႈယဝ်ႉၵိူတ်ႇ သမ်ႉတေလႆႈပဵၼ်ၸိူင်ႉၼၼ် မၼ်းယဝ်ႉဢမ်ႇသုတ်းဢမ်ႇသဵင်ႈဢီႈပေႃး။ တႄႉဢၼ်ပုတ်ႉထၽြႃးပဵၼ်ၸဝ်ႈ ၼႂ်းဝိပသ်သၼႃႇၺၢၼ်ႇ တီႈဢၼ်လၢႆးသွၼ်ၼႂ်းၵၢၼ်ပတိပတ်ႉၼၼ်ႉၼႆ ၼႂ်းမိူဝ်ႈၼႆႉၼႆၵေႃႈ ၵမ်းၼႆႉႁဝ်းၵေႃႈ ၸိမ်းဢၼ်လွၼ်ႉဢၼ်ၵႄႇမၼ်းယဝ်ႉၼေႃႈ။ ၵမ်းၼႆႉၵေႃႈ လူဝ်ႇလၢင်ႉဝၢၼ်ႇ ပေႃးၸိမ်းမႃး လူဝ်ႇလၢင်ႉဝၢၼ်ႇ လူဝ်ႇလၢင်ႉႁႂ်ႈမၼ်းပႅတ်ႈ။ ၼႂ်းဝိထီးၵၢၼ်ပတိပတ်ႉၼႆႉၵေႃႈ ၸဝ်ႈႁဝ်းမွၵ်ႇပၼ်ယဝ်ႉ။ တီႈတႄႉတႄႉမၼ်းၵေႃႈ ႁဵတ်းၸိူင်ႉၼႆ မိူၼ်တီႈၸဝ်ႈႁဝ်းၼင်ႈၼႆႉ ပေႃးႁဝ်းဢမ်ႇမီးဝေးလႃး တႃႇတေၼင်ႈယူႇ 2-3 ၸူဝ်ႈမူင်းၼႆႉၵေႃႈ ၼင်ႈၶတ်းၽဵတ်ႉၸိူင်ႉၼႆ ၼင်ႈႁႂ်ႈတုၵ်ႉၶၵိူတ်ႇ။ တေႃႇၸဝ်ႈႁဝ်းၼင်ႈသူမႃးၼႆႉ 11 ၸူဝ်ႈမူင်းၶိုင်ႈ ၼင်ႈၸိူင်ႉၼႆ တီႈထမ်ႈပူႇၼႆႉ။ တႄႇဝႃႈ တူဝ်ထူပ်းၸဝ်ႈႁဝ်းတႄႉ ဢမ်ႇဝႃႈၼႆ မၼ်းတေယၢဝ်းၵႂႃႇ။ လၢႆပွၵ်ႈလၢႆဝၼ်းမႃးၵေႃႈ မႄႈၶဝ်ဢဝ်မူၼ်ႉၸႅၵ်ႇပၼ် ၵႂႃႇထွမ်ႇတူၺ်းတူဝ်ထူပ်း။ ၸဝ်ႈႁဝ်းၵေႃႈ ပဵၼ်ၵူၼ်းႁိူၼ်းၼႆလႄႈ ပတိပတ်ႉၼႆလႄႈ ၸွမ်းပေႃႈၵူၼ်းၼႆႉၵေႃႈ ၼႂ်းၵၢၼ်ပတိပတ်ႉတြႃးၵေႃႈ ၶိုၼ်ႈပတိပတ်ႉမႃးတိၵ်းတိၵ်းၼႆၵေႃႈ ဢမ်ႇလႃႉဢမ်ႇပႅတ်ႈၵေႃႈ သမ်ႉႁၼ်တႄႉယူႇ။ ၼင်ႈတင်းဝၼ်းၵေႃႈၼင်ႈယူႇ။ တႄႇတီႈတႄႉတႄႉ တြႃးမၼ်းၼႆႉ ပေႃးဢၼ်ၸႅတ်ႈဢၼ်ၸၢင်ႇမၼ်းၼႆႉ ၵမ်းလဵဝ်ၵူၺ်း မၼ်းလူဝ်ႇၼင်ႈ။ ပေႃးႁဝ်းပွႆႇလႆႈ ဢတ်ႉတတၢင်းၼွၵ်ႈ ဢၼ်မေႃၵဝ်းႁဝ်းၼႃႇၼႆႉ ဢတ်ႉတတၢင်းၼွၵ်ႈ ပေႃးႁဝ်းမႃးၼင်ႈယူႇ လုၵ်ႈၵဝ် ႁိူၼ်းၵဝ် ဢၼ်ၼႆႉမႃးၵဝ်းႁဝ်းတိၵ်းတိၵ်း။ ပေႃးၵဝ်ပွႆႇၵဝ်တူဝ်ၼႆႉလႆႈၼႆ လူဝ်ႇမႃးတူၺ်းၵဝ်ဢၼ်လဵဝ်ၵူၺ်း။ ပေႃးဝူၼ်ႉမႃး ပေႃးၵူၼ်းၵိူတ်ႇမႃးၵူၼ်း ယႃႇပေၵႂႃႇသႂ်ႇၸိုဝ်ႈၵူၼ်း။ ၸဵပ်းၼႆႉမီး ၸဵပ်းၼႆႉမၼ်းပဵၼ်တုၵ်ႉၶ တုၵ်ႉၶဝႃႈဢမ်ႇလႆႈ ပဵၼ်ဢၼတ်ႉတ။ တႄႇတီႈတႄႉတႄႉ ပေႃးၸဝ်ႈႁဝ်းတေမႃးယေႃႈတႄႉၵေႃႈ ႁၼ်ယူႇ ႁူႉယူႇ ယွမ်းႁပ်ႉ ပွႆႇဝၢင်းပဵၼ်ဢၼတ်ႉတ။ ႁၼ်ယူႇ ႁူႉယူႇ ယွမ်းႁပ်ႉ ပွႆႇဝၢင်းပဵၼ်ဢၼတ်ႉတ။ တႄႇၵမ်းၼမ်ၼမ် တီႈႁၼ်ႁဝ်းဢမ်ႇပဵၼ် ႁဝ်းဢမ်ႇလႆႈၵၼ်ၼႃႇ ႁၼ်ယူႇ ႁူႉယူႇ ဢမ်ႇယွမ်းႁပ်ႉ ဢတ်ႉတ ပဵၼ်ၵဝ်ယူႇတိၵ်းတိၵ်းဢေႃႈ။ ၽြႃးပဵၼ်ၸဝ်ႈသမ်ႉမွၵ်ႇ ႁၼ်ယူႇ ႁူႉယူႇ ယွမ်းႁပ်ႉပႆလႄႈ ပွႆႇဝၢင်းပဵၼ်ဢၼတ်ႉတပႆလႄႈ။ ပေႃးတီႈၼႂ်းပေႃႈဝုၼ်ႇဝႃႈၵေႃႈ ႁႃႁၼ်တတ်းထိုင်ၼႆႉ ႁႃတုၵ်ႉၶ ႁၼ်ႁဵတ်ႇတုၵ်ႉၶ ယဝ်ႉၵေႃႈဢဝ်ဢၼတ်ႉတတတ်းဢတ်ႉတ ယဝ်ႉၵေႃႈထိုင်ၵႂႃႇပဵၼ်သေႃးတႃႇပၼ်ႇ။ မၼ်းတေၵႂၢႆႇပဵၼ်ဢတ်ႉတတိတ်ႉထိလႄႈ ဝိၸိၵိတ်ႉသႃႇ။ ဢၼ်ၼႆႉၵႂၢႆႇယၢပ်ႇၼႃႇ ၵဝ်တူဝ်ၼႆႉၼႃႇ ၵႂၢႆႇယၢပ်ႇၼႃႇ။ ႁဝ်းလူဝ်ႇတင်ႈၸႂ်တင်ႈၶေႃး ဝၢင်းသူး မၼ်းတိုၼ်းလႆႈ တြႃးၼႆႉ။ ဢၼ်ၼႆႉပဵၼ်တြႃးသဵတ်ႈၸႃႇ ဢၼ်ၸႅတ်ႈဢၼ်မၢၼ်ႇ ပိူၼ်ႈႁွင်ႉဝႃႈ ပဵၼ်တြႃးဢၼ်သဵတ်ႈၸႃႇ ဢၼ်ၸႅတ်ႈၼႆႉ ဢၼ်မၢၼ်ႇၼႆႉၵေႃႈမီး ဢၼ်ႁႂ်ႈတူၺ်းၸဵပ်းၼၼ်ႉ တၢင်ႇၸိူဝ်ႉတၢင်ႇမဵဝ်း ႁဝ်းဝႃႈ ၽြႃးတူၺ်းၽြႃးၼႆႉ တူၺ်းသႅင်ၼႆႉ မၼ်းယင်းပဵၼ်ဢၼ်ပွမ်ယူႇဢႃႈ။ မၼ်းဢမ်ႇၸႂ်ႈဢၼ်တႄႉၼေႃႈ။ ဢၼ်ဝႃႈၼင်ႈလပ်းတႃလႄႈ ႁၼ်တုၵ်ႉၶ ႁၼ်ၸဵပ်းတူဝ်ၸဝ်ႈၵဝ်ႇၼႆႉ မၼ်းၸႅတ်ႈလႄႈ ၼႆႉၵေႃႈဢမ်ႇမီးဢၼ်ထၢင်ႇႁဝ်း။ ၵွပ်ႈပိူဝ်ႈဝႃႈ ၸႂ်ႁဝ်း ဢႃႇယတၼ တင်းမူတ်းတင်းသဵင်ႈၼႆႉ ဢၼ်တႃႇမၼ်းတေ ၸႂ်ႁဝ်းတေမႃးလူမ်ပဵၼ်ဢၼ်ၼိုင်ႈ ၸူႉပဵၼ်ဢၼ်ၼိုင်ႈဢၼ်လဵဝ်ၼႆႉ လိူဝ်သေၼင်ႈၵမ်ႇမထၢၼ်းၼႆႉ မၼ်းတေၸူႉလႆႈ။ ပေႃးဝႃႈမၼ်းၸူႉပဵၼ်ဢၼ်လဵဝ်ၼႆႉ မၼ်းတေၶႃႈပႅတ်ႈတၢႆၵမ်းလဵဝ်။ ဢတ်ႉတၼႆႉ မၼ်းမီးၼမ်ၼႃႇ မၼ်းမိူၼ်လိင်းဢႃႈ။ ပေႃးႁဝ်းၼင်ႈယူႇၼႆႉ မၢင်ပွၵ်ႈ တေႃႇတႄႉၸႂ်ၼီမႃး ၸႂ်ၽူင် ဝႅၼ်ၸွၵ်းၵႂႃႇတၢင်းၼႃႈ ဝႅၼ်ၸွၵ်းၵႂႃႇတၢင်းၼႃႈ ၸႂ်ႁဝ်းၼႆႉ ဢဝ်ၵႂႃႇသေပဵၼ်မိုၼ်ႇပဵၼ်ႁဵင် ထႅပ်ႈၵေႃႈဢမ်ႇယူႇ။ လိူဝ်သေၼင်ႈၼႆႉ လူဝ်ႇတင်ႈၸႂ် တင်ႈၸိတ်ႉဢထိထၢၼ်ႇၵေႃႈလႆႈ ႁတ်းႁၢၼ်ၼႆႉ ၶႂ်ႈလႆႈတႄႉတႄႉၼႆႉ ၼင်ၵဝ်ၶႂ်ႈလွၵ်ႇ ပွႆႇမၼ်းလွၵ်ႇ၊ ၼိူဝ်ႉၵဝ်ၶႂ်ႈသဵင်ႈ ပွႆႇမၼ်းသဵင်ႈ၊ ဢဵၼ်ၵဝ်ၶႂ်ႈၶၢတ်ႇ ပွႆႇမၼ်းၶၢတ်ႇ၊ လိူတ်ႈၵဝ်ၶႂ်ႈသဵင်ႈ ပွႆႇမၼ်းသဵင်ႈ။ ပေႃးၵဝ်ဢမ်ႇႁၼ်ထမ်း ၵဝ်ဢမ်ႇလုၵ်ႉ၊ တၢႆၵေႃႈပဵၼ်တၢႆ။ ဝႆႉၸႂ်ဝႃႈ ၵူၼ်းတၢႆပဵၼ်ၽီ၊ ဢတ်ႉတတၢႆပဵၼ်ဢရိယႃႇ၊ ၽႂ်ၶႂ်ႈတၢႆၵေႃႈ ပွႆႇမၼ်းတၢႆ။ ဝႆႉၸႂ်ၸိူင်ႉၼႆ ၾင်ဢႃႈ။ ပေႃးႁဝ်းၸိူၵ်ႈၼင်ႈႁိုင်ႁိုင်ၼႃႇ မၼ်းတိုၼ်းလႆႈၼႄႈၼွၼ်းၼႃႇ၊ မၼ်းတိုၼ်းမီး မၼ်းၵိူတ်ႇၶိုၼ်ႈယဝ်ႉ ၼႂ်းလူၵ်ႈၵမ်ႇၽႃႇႁဝ်းမိူဝ်ႈလဵဝ် ၵိူတ်ႇၶိုၼ်ႈယဝ်ႉ၊ သႅင်ၵိုင်ႇမိူင်းၼႆႉ ၵိူတ်ႇၶိုၼ်ႈယဝ်ႉ။ ႁဝ်းယႃႇပေလူင် ယႃႇပေလပ်း ယႃႇပေလႆ ယႃႇပေႁဵတ်းမိူၼ်ၵူၼ်းတူၵ်းလူၼ်ႇဢႃႈ။ ပီႈၼွင်ႉတႆးႁဝ်းၼႆႉ ၵႆႉတူၵ်းလူၼ်ႇ၊ ယူႇမိူင်းပိူၼ်ႈၵေႃႈ ႁဵတ်းႁႂ်ႈပိူၼ်ႈၶိုၼ်ႈယႂ်ႇမႂ်ႇသုင်။ ပေႃးပိူၼ်ႈၶိုၼ်ႈယႂ်ႇမႂ်ႇသုင်မႃးၼႆၵေႃႈ ႁဝ်းသမ်ႉၵုမ်ႇၵႃႈ မိူၼ်ယူႇမိူင်းထႆးဢႃႈ ၵုမ်ႇၵႃႈတူၵ်းလူၼ်ႇၵၼ်တိၵ်းတိၵ်း ပဵၼ်တႆးတူၵ်းႁၢႆတိၵ်းတိၵ်းဢႃႈ။ ပေႃးယူႇယူႇၵႂႃႇတႆး ယူႇႁိုင်ၵႂႃႇႁိုင်မႃး ပေႃးလုၵ်ႈလၢၼ် ၵူၼ်းထဝ်ႈတႆးတၢႆယဝ်ႉ လုၵ်ႈလၢၼ်ၵိူတ်ႇၶိုၼ်ႈမႃးၵေႃႈ ပဵၼ်ထႆးပႅတ်ႈမူတ်းမူတ်းယဝ်ႉ။ ယူႇၵပ်းထႆးပဵၼ်ထႆးပႅတ်ႈ ယူႇၵပ်းမၢၼ်ႈပဵၼ်မၢၼ်ႈပႅတ်ႈ ၶိူဝ်းၼႆႉႁၢႆပႅတ်ႈတိၵ်းတိၵ်း။ တြႃးၵေႃႈ ယႃႇပေႁႂ်ႈမၼ်းႁၢႆၸိူင်ႉၼၼ်။ မိူဝ်ႈလဵဝ်ၼႆႉ တြႃးဢၼ်ဝႃႈ သႅင်ၵိုင်ႇမိူင်းဢၼ်ဝႃႈၼႆႉ မၼ်းၵိူတ်ႇၶိုၼ်ႈယဝ်ႉၼႂ်းလူၵ်ႈ ပဵၼ်ၵူၼ်းတႆးႁဝ်းၼႆႉၵမ်းလဵဝ် ၵိူတ်ႇၶိုၼ်ႈယဝ်ႉ။ သႅင်ဢၼ်မီးၵႃႈၶၼ်ၼႃႇ ၶိုဝ်းႁဝ်းလႆႈမေႃၵဵပ်းသႅင်ပေႃႈၶိူဝ်းၼႃႇ ယႃႇပေၵဵပ်းမၢၵ်ႇႁိၼ်။ ငိုၼ်းႁဝ်းၵေႃႈလႆႈလူး ပဵၼ်ၵူၼ်းႁဝ်းလူး ၶမ်းႁဝ်းၵေႃႈလႆႈလူး ပႃႇရမီႇႁဝ်းထူၼ်ႈယဝ်ႉ။ ယႃႇပေၵႂႃႇၼႄးပႃႇရမီႇ။ ႁဝ်းပဵၼ်ၵူၼ်းယိင်း ဢမ်ႇလႆႈၼိပ်ႉပၢၼ်ႇယဝ်ႉ ယႃႇပေၵႂႃႇၼႄး မၼ်းတိုၼ်းလႆႈ။ မိူဝ်ႈပၢၼ်ပုတ်ႉထၽြႃးပဵၼ်ၸဝ်ႈၼႆႉ ၵူၼ်းယိင်းလႆႈၼမ်တီႈသုတ်း။ ဢၵ်ႉၶရသႃႇဝၵၼႆႉ ၵူၼ်းယိင်းၼမ် မီးပဵၼ် 50 ၸဝ်ႈပၢႆ၊ ၵူၼ်းၸၢႆးမီး 20 ပၢႆ ႁိမ်း 30 ၵူၺ်း။ ဢၵ်ႉၶရသႃႇဝၵမီး ၽၢႆႇလႂ် ဢၵ်ႉၶရသႃႇဝၵၼႆႉ မီး 80 ၸဝ်ႈလူး၊ မႁႃႇသႃႇဝၵၼႆႉ မီးသီႇၸဝ်ႈၼႃႇ၊ ၵူၼ်းယိင်းသွင် ၵူၼ်းၸၢႆးသွင်။ ဢၼ်ပဵၼ်ၵူၼ်းယိင်းၼႆႉ လႆႈၼမ်ၼႃႇ။ ၵူၼ်းၸၢႆးၼႆႉ ပိူၼ်ႈႁွင်ႉဝႃႈ မႃႇၼယႂ်ႇ ဢမ်ႇပေႃးၶႂ်ႈထွမ်ႇ။ မႄႈယိင်းသမ်ႉ တေႃးသယႂ်ႇ လေႃးၽယႂ်ႇ ပေႃးမေႃပွႆႇလေႃးၽ။ ႁဵတ်းသင်သမ်ႉဝႃႈ ၵူၼ်းယိင်းၼႆႉ လေႃးၽယႂ်ႇ တင်ႈတႄႇၵိူတ်ႇပဵၼ်ၵူၼ်းမႃးၼႆႉၵေႃႈ ၶွင်ၸႂ်ႉၶွင်သွႆမၼ်းၼမ်ဢႃႈ။ ၶဝ်ႈၵၢတ်ႇၵေႃႈ လူဝ်ႇသိုဝ်ႉ တႆႈသိုဝ်ႉၼႆႉ။ ၵူၼ်းၸၢႆးၼႆႉ သႂ်ႇဢမ်ႇသႂ်ႇၵေႃႈယဝ်ႉ မၢင်ပွၵ်ႈၼုင်ႈၶူဝ်းပဵၼ် 10 ဝၼ်း လိူၼ်ၼိုင်ႈၵေႃႈ ဢမ်ႇထၢႆႇၵေႃႈလႆႈလူး။ မီးၵူၼ်းယိင်းၼႆႉ ဢမ်ႇလႆႈ ဝၼ်းၵေႃႈလႆႈပဵၼ်ႇၼႆႉ ပေႃးမဵၼ်ၼႆၵေႃႈ ဢမ်ႇလႆႈ ၵေႃႈလႆႈသပ်းပၼ်ၼႃႇ။ ၵွပ်ႈပိူဝ်ႈၸိူင်ႉၼၼ်ၼႃႇၼႆႉ ဢီႈသင်ၵေႃႈ လူဝ်ႇသိုဝ်ႉလူဝ်ႇၸၢႆႇၼႆႉ လေႃးၽၼႆႉ လူဝ်ႇလႆႈမီးဝႆႉ။ ဢၼ်ၼႆႉ ပေႃးဝႃႈတတ်းလေႃးၽလႆႈ တတ်းတေႃးသလႆႈ လႆႈဝႆႉ ၵူၼ်းယိင်းၼႆႉ။ ၵူၼ်းၸၢႆးၼႆႉ လူဝ်ႇလႆႈတတ်းမႃႇၼ လူဝ်ႇလႆႈမေႃထွမ်ႇ တိုၼ်းလႆႈ တိုၼ်းလႆႈၼႄႈၼွၼ်း။ ၵမ်းၼႆႉ ႁဝ်းယူႇတီႈႁေႃတီႈႁိူၼ်းယဝ်ႉၼႆ ဢၼ်ႁဝ်းဢမ်ႇထုၵ်ႇလီလူင်လီလိုမ်းၼၼ်ႉ မီးယူႇႁႃႈယၢင်ႇ ၵူႈဝၼ်းၵူႈၶိုၼ်း တင်ႈတႄႇႁဝ်းႁူႉၵႂၢမ်းမႃး တေႃႇထိုင်ဝၼ်းမိူဝ်ႈလဵဝ်။ ၵမ်းၼႆႉသမ်ႉ တီႈပူၼ်ႉမႃးယဝ်ႉၼႆၵေႃႈ ႁႂ်ႈမၼ်းပူၼ်ႉၵႂႃႇ။ မၢင်ပွၵ်ႈ ႁဝ်းၼင်ႈတြႃးလႄႈသင် ႁဝ်းယူႇႁင်းၵူၺ်းလႄႈသင် ႁဝ်းတေဝူၼ်ႉဝႃႈ ၵွပ်ႈပိူဝ်ႈဢွၼ်တၢင်းမၼ်းပဵၼ်ၸိူင်ႉၼႆ ႁဵတ်းႁႂ်ႈၵဝ်တုၵ်ႉၶ ဢီႈသင်ၵေႃႈ ဢမ်ႇမိူၼ်ဢူၵ်းမိူၼ်ၸႂ်။ ၸႂ်ႁဝ်းၼႆႉ ၵမ်းၼမ်ၼမ်ၼႆႉ မၼ်းၵေႃႈဝူၼ်ႉတၢင်းလင်၊ မၢင်ပွၵ်ႈပွၵ်ႈ မၼ်းၵေႃႈဝူၼ်ႉလွင်ႈတၢင်းၼႃႈ။ ပုတ်ႉထၽြႃးပဵၼ်ၸဝ်ႈ သမ်ႉဝႃႈ ႁႂ်ႈယူႇၵပ်းပတ်ႉၸုပၼ်ႇ ၽွင်းယၢမ်းလဵဝ်။ ႁဝ်းသမ်ႉဢမ်ႇယူႇ ႁဵတ်းၸိူင်ႉသမ်ႉတေယူႇလႆႈလႃႇ။ ၽြႃးပဵၼ်ၸဝ်ႈ ၸင်ႇတေသွၼ်ၶူးလၢႆးၼၼ်ႉၼႃႇ ၼင်ႈၵမ်ႇမထၢၼ်းၼႆႉ ႁၼ်ၸဵပ်းလႄႈ ပိူၼ်ႈႁွင်ႉဝႃႈ ၸဵပ်းမီးတီႈလႂ် ၸႂ်မီးတီႈၼၼ်ႈၼၼ်ႉၼႃႇ။ ဢၼ်ၼၼ်ႉၼႃႇ လူဝ်ႇလႆႈႁူႉဝႆႉဝႃႈ လၢႆးၵၢၼ်ႁႃတူဝ်ၸဝ်ႈၵဝ်ႇၼႆႉ လူဝ်ႇႁၼ်ၸဵပ်း။ ၵေႃႈၼႆ ပေႃးသမ်ႉၵႂႃႇထွမ်ႇဝႃႈ တြႃးၼႆႉ မၸ်ႉၸျိမပတိပတႃႇ ပုတ်ႉထၽြႃးပဵၼ်ၸဝ်ႈ ယင်းႁေႃးဝႆႉယူႇ ယႃႇပေၶၼၢတ်ႇတူဝ်ပူၼ်ႉတီႈ ယႃႇပေၵႆႉပူၼ်ႉ ယႃႇပေၶၢၼ်ႉပူၼ်ႉ။ ၵေႃႈၼႆ ဢထိထၢၼ်ႇႁဝ်းယင်းဢမ်ႇထိုင် ႁဝ်းၼင်ႈ ၶွင်ၽြႃးပဵၼ်ၸဝ်ႈၵေႃႈဝႃႈ သြႃႇသုမႃးႁဝ်း မၢင်ၸဝ်ႈၵေႃႈယင်းဝႃႈ ပေႃးမၼ်းၼင်ႈၼႆ တုၵ်ႉၶၵေႃႈလုၵ်ႉပၼ်ၼႆလႄႈ ယၢင်ႈပၼ်ၼႆလႄႈ လႆႈၵူႈၵူႈယၢင်ႇ မၼ်းဢမ်ႇၸႂ်ႈၸိူင်ႉၼၼ်ၶႃႈ။ ပေႃးၸိူင်ႉၼၼ်ၼႆ ၽိတ်းယဝ်ႉ။ မၼ်းတေမီးတၢင်းဢဵၼ်းဢၢၼ်းၼႃႇ။ မိူၼ်ၼင်ႇႁဝ်းၵႂႃႇၸဵင်းတုင် မိူၼ်ၼင်ႇႁဝ်းတေၵႂႃႇၵၢတ်ႇၵူႇ မိူၼ်ၼင်ႇႁဝ်းတေၵႂႃႇလွႆလႅမ် ႁဝ်းလူဝ်ႇဝႆႉၶၢဝ်းတၢင်းၸူဝ်ႈမူင်း။ ဢေႃႈ ၼႂ်းၶၢဝ်းတၢင်းဢၼ်ၸႃႉတွင်ႇၵျီးၵႂႃႇမၼ်းတလေးၼႆႉ မွၵ်ႈလၢႆၸူဝ်ႈမူင်း ႁဝ်းလူဝ်ႇမီးတၢင်းဢဵၼ်းဢၢၼ်းၵႂႃႇ။ ဢၼ်ၼႆႉ တႃႇတေထိုင်ၼႆႉ မၼ်းထိုင် ဝႆႉၸႂ်မိူၼ်ၼင်ႇၵူၼ်းၶပ်းလူတ်ႉၶပ်းၵႃးၼႆႉ ဢဵၼ်းဢၢၼ်းႁဝ်းၼၼ်ႉ။ ၵမ်းၼႆႉ သီႇလႁဝ်းၼႆႉ မိူၼ်ၼင်ႇပရဵၵ်ႉလူတ်ႉဢႃႈ။ ပေႃးၺႃးၾႆးလႅင်ၵေႃႈ ယုတ်းပၼ်ၼႆ၊ ပေႃးၾႆးၶဵဝ်ၵေႃႈ ယဵပ်ႇတေႃႇ၊ ပေႃးၶိုၼ်ႈလွႆၵေႃႈ သႂ်ႇၵေးပၼ်ၼႆ။ ဢၼ်ၼႆႉ ပိူၼ်ႈႁွင်ႉဝႃႈ သီႇလ။ မၼ်းတေတူၵ်းႁူၺ်ႈတူၵ်းလွႆ ဢဝ်ယဵပ်ႇပၼ်ၼႆလႄႈ။ ဢၼ်ၼႆႉပဵၼ်သီႇလၼႆႉ ပဵၼ်ပရဵၵ်ႉလူတ်ႉ။ ၵေႃႈၼႂ်းသမႃႇထိသမ်ႉ မိူၼ်တူဝ်လူတ်ႉဢႃႈ။ ႁဝ်းၵူႈၵေႃႉၵေႃႉၵူၼ်းၵူၼ်းၼႆႉ ႁဝ်းၵႆႉၶပ်းလူတ်ႉၶပ်းလၢင်းၼႆႉ ႁဝ်းတေဢွၵ်ႇတၢင်းၵႆၼိုင်ႈပွၵ်ႈၼႆႉ ႁဝ်းၵေႃႈတိုၵ်ႉတူၺ်းလူတ်ႉႁဝ်းယူႇ ၵႃးႁဝ်းယူႇလူး။ မၢၵ်ႇယၢင်မၼ်းလီဢမ်ႇလီ လူဝ်ႇပိၼ်ႇၽွင်ႈယဝ်ႉ။ ၼမ်ႉမၼ်းမၼ်းတဵမ်ဢမ်ႇတဵမ် ၼမ်ႉမၼ်းလီဢမ်ႇလီ ႁဝ်းၵေႃႈတူၺ်းလူး။ ၼႂ်းမိူဝ်ႈႁဝ်း မၼ်းပဵၼ်တူဝ်လူတ်ႉၵႄႈ တူဝ်ၶၼ်ႇထႃႇႁဝ်းၼႆႉ ႁဝ်းတေၵႂႃႇၵူဝ်မၼ်းသင်လႃႇ။ ႁဝ်းလူဝ်ႇပဵၼ်ၵူၼ်းၶပ်းလူတ်ႉ လႆႈၶပ်းၵႂႃႇထိုင်တီႈ။ ဢၼ်ၼႆႉ ၸင်ႇတေႁွင်ႉဝႃႈ မၸ်ႉၸျိမပတိပတႃႇ ယူႇၼႂ်းသၢႆၵၢင်။ ၼႂ်းသၢႆၵၢင် ႁဝ်းယူႇၼႂ်းပတ်ႉၸုပၼ်ႇ တီႈဢၼ်ႁဝ်းႁဵတ်းၵၢၼ်သင် ႁႂ်ႈႁဝ်းႁူႉ ႁႂ်ႈႁဝ်းႁူႉယဝ်ႉ ႁႂ်ႈႁဝ်းတိုၼ်ႇ ႁႂ်ႈႁဝ်းႁူႉယူႇၵူႈၶိင်ႇၶၢဝ်းယၢမ်းဝႃႈ ႁဝ်းႁဵတ်းၵၢၼ်သင် ႁႂ်ႈႁဝ်းတိုၼ်ႇမႃး ဢတႄႇၵဝ်ႁဵတ်းၵၢၼ်ယူႇမိူဝ်ႈလဵဝ်ၼႆႉ မၼ်းပဵၼ်ၵၢၼ်သင် ႁႂ်ႈလႆႈႁူႉလႆႈႁၼ်။ ယႃႇပေၶိတ်းၵႂႃႇလွင်ႈတၢင်းလင်။ ၵမ်ႈၼမ်ၼမ် တီႈဢၼ်ႁဝ်းတုၵ်ႉၶၼၼ်ႉၵေႃႈ ပိူဝ်ႈႁဝ်းၶိတ်းလွင်ႈတၢင်းလင် ၵႂႃႇတူတ်ႈလွင်ႈတၢင်းလင် လုၵ်ႈၵဝ်လၢၼ်ၵဝ် ပေႃးမၼ်းဢမ်ႇဢဝ် ၽူဝ်ၵေႃႉၼႆႉၵေႃႈ ဢမ်ႇပဵၼ်ၸိူင်ႉၼႆ၊ မၼ်းဢမ်ႇဢဝ် မေးၵေႃႉၼႆႉၵေႃႈ ဢမ်ႇပဵၼ်ၸိူင်ႉၼႆ၊ မိူဝ်ႈမၼ်းဢမ်ႇဢဝ်ၵေႃႈ ယင်းဢမ်ႇပဵၼ်ယင်ယူႇ။ ဢၼ်ၼႆႉ ဢဝ်မႃးႁဵတ်းပဵၼ်တုၵ်ႉၶယႂ်ႇလူင်ၼႃႇ။ ႁဝ်းသမ်ႉတေလႆႈတႅပ်းတတ်းၸိူင်ႉႁိုဝ်လႃႇ ၼင်ႇႁိုဝ်လႄႈ မၼ်းတေဢမ်ႇၵႂႃႇဝူၼ်ႉ ဢမ်ႇၵႂႃႇတုၵ်ႉၶထႅင်ႈၼႆ။ မိူၼ်ၼင်ႇႁဝ်းၼင်ႈ မိူၼ်ၼင်ႇႁဝ်းထူမ်ႇၼမ်ႉလၢႆးတူၵ်းလိၼ်ၼႃႇ တေၵဵပ်းၵိၼ်ၶိုၼ်းယူႇဢႃႈ။ ၵဵပ်းလႃႈ။ မိူၼ်ၼင်ႇႁဝ်းၶဝ်ႈႁွင်ႈၼမ်ႉ ၵႂႃႇယဵဝ်ႈၵႂႃႇၶီႈ ၸွင်ႇတေၵဵပ်းၵိၼ်ၶိုၼ်းလႆႈယူႇၼႆ။ မိူၼ်ၼင်ႇႁဝ်းၶိုၼ်ႈလွႆလႄႈ ဢဝ်မၢၵ်ႇႁိၼ်တဵင်ႇၶိုၼ်ႈၼႆ ႁဝ်းတေပွႆႇ ႁဝ်းတေတဵင်ႇဝႃႈ။ ႁဝ်းလူဝ်ႇဝႆႉၸႂ်မိူၼ်ၸိူင်ႉၼၼ်ၼၼ်ႉ ႁဝ်းၸင်ႇတေတတ်းပႄႉလႆႈ။ ၵမ်းၼႆႉ ႁဝ်းသမ်ႉဝူၼ်ႉၵႂႃႇလွင်ႈတၢင်းၼႃႈ၊ မိူဝ်ႈၽုၵ်ႈၵေႃႈ တေယူႇၸိူဝ်း၊ လိူၼ်ၼႃႈ တေယူႇဝူင်ႈၼႃႈ တေယူႇၸိူဝ်း၊ ပီၼႃႈ ၸၢတ်ႈၼႃႈ ဝူၼ်ႉၵႂႃႇထိုင်ၸၢတ်ႈၼႃႈပုၼ်ႉၼႃႇ။ ၸႂ်ၼႆႉ တေႁဵတ်းၸိူင်ႉႁိုဝ်ၼႆ လၢႆးတႅပ်းတတ်းမၼ်းသမ်ႉ တေလႆႈတႅပ်းတတ်းၸိူင်ႉႁိုဝ်ၼႆ။ ဢေႃႈ မိူၼ်ၼင်ႇၵူၼ်းၼွၼ်းၾၼ်ၼႃႇ ၵူၼ်းၼွၼ်းလပ်းဢႃႈ တိုၼ်ႇမႃး ဢမ်ႇမီးသင်ဢပလႃႇ။ ဢၼ်ၼၼ်ႉၼႃႇ ပဵၼ်လၢႆးတတ်းမၼ်း။ သမ်ႉတေလႆႈယူႇၸိူင်ႉႁိုဝ်လႃႇ ယူႇၵပ်းပတ်ႉၸုပၼ်ႇယၢမ်းလဵဝ်။ ၵမ်းၼႆႉ သဵင်တီႈဢၼ်မၼ်းမႃးၵထူပ်းၼႂ်းႁူႁဝ်းၼၼ်ႉ ပေႃးဢၼ်ၵဝ်ဢမ်ႇၸိူၵ်ႈ မၼ်းပဵၼ်တုၵ်ႉၶ။ ပေႃးဢၼ်ၵဝ်ၸိူၵ်ႈ ၵဝ်ၶႂ်ႈယိၼ်းၼႆတိၵ်းဢႃႈ။ ဢၼ်လၢႆးဢွၵ်ႇမၼ်း သမ်ႉတေလႆႈဢွၵ်ႇၸိူင်ႉႁိုဝ်လႃႇ လူဝ်ႇလႆႈတွင်းဝႆႉဝႃႈ ၼႂ်းဢၼတ်ႉတဝိပသ်သၼႃႇၼႆႉ တေလႆႈဢွၵ်ႇၼႂ်းတုၵ်ႉၶဝေႇတၼႃႇ။ သုၶဝေႇတၼႃႇ ဢွၵ်ႇဢမ်ႇလႆႈ ၼႂ်းသုၶပတိပတႃႇ ပိၺ်ႇၺပုၵ်ႉၵူဝ်ႇ ႁဝ်းဢမ်ႇၸႂ်ႈ။ ၼႂ်းပၵတိသႃႇဝၵၼႆႉ လူဝ်ႇလႆႈဢွၵ်ႇတီႈတုၵ်ႉၶဝေႇတၼႃႇ။ လိူဝ်သေတုၵ်ႉၶဝေႇတၼႃႇၼႆႉ ဢမ်ႇဢွၵ်ႇလႆႈ။ မိူဝ်ႈၵွၼ်ႇၵွၼ်ႇ မိူဝ်ႈပုတ်ႉထၽြႃးပဵၼ်ၸဝ်ႈ ယင်းယူႇတႄႉ သုၶပတိပတႃႇ ပိၺ်ႇၺပုၵ်ႉၵူဝ်ႇၼႆႉ ၼမ်ၼႃႇ။ ထွမ်ႇတြႃးႁူဝ်ၼင်ႈ တုၵ်ႉၶမိူၼ်ႁဝ်းၸိူင်ႉၼႆ ၵမ်းၵေႃႈၵႂႃႇဢဝ်ၼိပ်ႉပၢၼ်ႇ လႆႈဝႆးၼႃႇ။ ဢၼ်ႁဝ်းတႄႉ ဢမ်ႇၸႂ်ႈ၊ လူဝ်ႇလႆႈႁတ်းႁတ်းႁၢၼ်ႁၢၼ်ၼႃႇ၊ လူဝ်ႇလႆႈႁၼ်ၸဵပ်းၼမ်ၼမ် ႁၼ်တုၵ်ႉၶၼမ်ၼမ် ယဝ်ႉၵေႃႈ ပွႆႇဝၢင်းပဵၼ်ဢၼတ်ႉတ။ ဢၼ်ၼႆႉ ပိူၼ်ႈႁွင်ႉပၵတိသႃႇဝၵ။ ဢၼ်ၼႆႉ ၸင်ႇတေႁွတ်ႈ သုတ်းတီႈႁွတ်ႈယွတ်ႈတီႈပၢႆလႄႈ။ ၵမ်းၼႆႉၼႆႉ ႁဝ်းလူဝ်ႇလႆႈ ၸိုဝ်ႈသဵင်တီႈႁဝ်းယိၼ်းမႃးၼၼ်ႉ ႁဝ်းဢမ်ႇၶႂ်ႈယိၼ်း၊ ဢၼ်ႁဝ်းဢမ်ႇၶႂ်ႈယိၼ်းၼႃႇ ၸွင်ႇမၼ်းပဵၼ်တုၵ်ႉၶပဵၼ် ဝႃႈဢမ်ႇလႆႈလူး ပွႆႇမၼ်းၼႆလႄႈ။ မၼ်းၵေႃႈပဵၼ်ၸိူင်ႉၼႆယူႇ ၵူႈဝၼ်းဝၼ်း။ မၢင်ပွၵ်ႈ ႁဝ်းၼွၼ်းယူႇ မီးသဵင်ၽဵင်းမႃး မီးသဵင် ၶွင်မၼ်းၵေႃႈပဵၼ်ယူႇ ၵူႈဝၼ်းဝၼ်းၼႃႇ ႁဝ်းဢမ်ႇပင်းၶပ်ႉလႆႈလူး ပွႆႇမၼ်းၼႆလႄႈ။ ၼႆၵေႃႈ ဢမ်ႇၸႂ်ႈၵဝ်လူး ဢမ်ႇၸႂ်ႈၶွင်ၵဝ်လူး။ သဵင် ႁွင်ႉဝႃႈ သဵင်မႃ သဵင်မူ သဵင်ဝူဝ်း သဵင်ၵႂၢႆး ဢၼ်ႁဝ်းတေတႅပ်းတတ်းမၼ်းလႆႈ သမ်ႉတေလႆႈတႅပ်းတတ်းၸိူင်ႉလႂ်။ ဝူဝ်းဢမ်ႇမီး မႃဢမ်ႇမီး ၵႂၢႆးဢမ်ႇမီး ဢၢႆႈယီႈ ဢၢႆႈသၢမ် ဢၢႆႈသႂ် သဵင်တႄႉမီးယူႇ သဵင်ၼႆႉဝႃႈဢမ်ႇလႆႈ ဢၼတ်ႉတ။ ဢၼ်ၼႆႉ လၢႆးတတ်းမၼ်း။ ၵေႃႈၼႂ်းတႃတႄႉၵေႃႈ ႁၼ်ယူႇၵေႃႈ မိူၼ်ႁၼ်ဢၢႆႈယီႈ ဢၢႆႈသၢမ် ဢၢႆႈသႂ် ႁၼ်ၵူၼ်းၸၢႆးမႄႈယိင်း ၵူၼ်းၸၢႆးဢမ်ႇမီး ဝူဝ်းဢမ်ႇမီး ၵႂၢႆးဢမ်ႇမီး ႁိူၼ်းဢီႈသင်ၸိူဝ်းၼႆႉဢမ်ႇမီး။ မၼ်းပဵၼ်သၽႃႇဝၶွင်မၼ်း ဝႃႈဢမ်ႇလႆႈ ဢၼတ်ႉတ။ ဢၼ်ၼႆႉ လၢႆးတတ်းမၼ်း။ ၵိၼ်ၵေႃႈလီ လိၼ်ႉတီႈႁဝ်းလႆႈသမ်ၽတ်းၵေႃႈလီ တူဝ်ႁဝ်းၵေႃႈလီ ၸႂ်ႁဝ်းၵေႃႈလီ ဢၼ်ၼႆႉပဵၼ်လၢႆးတတ်းမၼ်း။ ဢၼ်ၼႆႉ မၼ်းႁဵတ်းယၢပ်ႇလူး ပေႃးဢမ်ႇမႃးၼင်ႈၵမ်ႇမထၢၼ်း။ ၵေႃႈၼႆ ဢၼ်တီႈဝႃႈ ဢမ်ႇလီလိုမ်းၼႆႉ ႁႃႈယၢင်ႇ။ ၼိုင်ႈ ပုတ်ႉထၽြႃးပဵၼ်ၸဝ်ႈဝႆႉဝႃႈ ပေႃးႁဝ်းၵိူတ်ႇၼေႃႈ ႁဝ်းၵိူတ်ႇပဵၼ်တူဝ်မႃးယဝ်ႉၼႆႉ မၼ်းတိုၼ်းၵိူင်းၵႂႃႇႁႃတၢင်းထဝ်ႈ။ ဢမ်ႇၸႂ်ႈဝႃႈ မၼ်းၶူၼ်ႁူဝ်ႁွၵ်ႇ ၶဵဝ်ႈဝႅင်ႈလႄႈထဝ်ႈ ဢမ်ႇၸႂ်ႈ။ ၵိူတ်ႇမႃးဝၼ်းၼိုင်ႈၵေႃႈ ထဝ်ႈဝၼ်းၼိုင်ႈဢႃႈ။ ဢၼ်ၵိူတ်ႇမႃးၼႂ်းတွင်ႉမႄႈမႂ်ႇမႂ်ႇၼႆႉ ႁွင်ႉဝႃႈၼုမ်ႇ၊ တူဝ်ၼုမ်ႇၵူၺ်း၊ ဢမ်ႇပႆႇႁွင်ႉဝႃႈထဝ်ႈတႄႉ။ ၵေႃႈၼႆ ပေႃးၵိူတ်ႇမႃးဝၼ်းၵေႃႈ ထဝ်ႈဝၼ်းၼႆႉ မၼ်းထဝ်ႈလိူဝ်သေယူႇၼႂ်းတွင်ႉၼၼ်ႉၼႃႇ။ ဢမ်ႇဝႃႈၼုမ်ႇ ဢမ်ႇဝႃႈလဵၵ်ႉ ဢမ်ႇဝႃႈထဝ်ႈ ႁဝ်းလူဝ်ႇလႆႈဝူၼ်ႉ ၶုၵ်းၸႂ်လႆႈယူႇ ၵူႈၶိင်ႇၶၢဝ်းယၢမ်းဝႃႈ ဢေႃႈ ၵၢၼ်တီႈႁဝ်းလႆႈၶၼ်ႇထႃႇတူဝ်ၼႆႉမႃး ၵိူတ်ႇမႃးပဵၼ်ၵူၼ်းယဝ်ႉၼႆႉ ႁဝ်းထဝ်ႈယူႇၵူႈဝၼ်းဝၼ်းၼေႃႈ။ မိူၼ်မိူဝ်ႈၸဝ်ႉႁဝ်းမႃး မိူဝ်ႈၼႃႇလီႇ တွၼ်ၸဝ်ႉႁဝ်းမႃး လုၵ်ႉမႃးတီႈၼႆႈ ႁဝ်းပေႃးထဝ်ႈၵႂႃႇလၢႆၸူဝ်ႈမူင်းၼႆႉ ႁဝ်းၵႄႇလၢႆၸူဝ်ႈမူင်းဢေႃႈ။ ဢေႃႈ မၼ်းတိုၼ်းဢမ်ႇဝူၼ်ႉ မၼ်းတိုၼ်းဢမ်ႇဢုပ်ႉပိူင်ႇလႆႈ။ မိူဝ်ႈၽုၵ်ႈၵေႃႈ သမ်ႉတေထဝ်ႈထႅင်ႈဝၼ်းၼိုင်ႈ၊ မိူဝ်ႈႁိုဝ်းၵေႃႈ တေထဝ်ႈထႅင်ႈဝၼ်းၼိုင်ႈ။ ပုတ်ႉထၽြႃးပဵၼ်ၸဝ်ႈဝႃႈ ဢေႃႈ ႁႂ်ႈပိၸႃႇရၼႃႇ ႁဝ်းမီးၵၢၼ်ၵႄႇပဵၼ်ထမ်ႇမတႃႇ ပဵၼ်သၽႃႇဝ ပဵၼ်ဢၵျွင်းမၼ်း ဢမ်ႇဢုပ်ႉပိူင်ႇမၼ်းလႆႈ။ ဢၼ်ဢမ်ႇဢုပ်ႉပိူင်ႇမၼ်းလႆႈ ႁၢမ်ႈပဵၼ်သင်လႃႇၼႆ ဢၼတ်ႉတ ယႃႇပေလိုမ်း။ ဢၼ်ၼႆႉၶေႃႈထီႉၼိုင်ႈ။ ႁဝ်းတိုၼ်းထဝ်ႈၵူႈၵေႃႉ ဢမ်ႇလွတ်ႈ ဢမ်ႇမီးၽႂ်လွတ်ႈလႆႈ။ ၵေႃႈၼႆ ပေႃးထဝ်ႈသမ်ႉ လူဝ်ႇၸဵပ်းမႆႈၶႆႈၼၢဝ်။ ဢၼ်ၸဵပ်းမႆႈၶႆႈၼၢဝ်ၼႆႉ ႁဝ်းၵႄႇမႃးၼႆႉ တွင်ႉၸဵပ်းႁူဝ်ၸဵပ်းလႄႈ ပဵၼ်ၸဵပ်းၵႂႃႇႁႃမေႃၼႆႉ ၸဵပ်းဢၼ်ၼၼ်ႉၸႂ်ႈ။ ႁွင်ႉႁႆႈ ၶႂ်ႈၵိၼ်ၼူမ်းၵေႃႈ ႁွင်ႉဝႃႈၸဵပ်းဢေႃႈ ၼၼ်ႉပဵၼ်ယေႃးၵႃႇမဵဝ်းၼိုင်ႈ။ ၶႂ်ႈၵိၼ်ၶဝ်ႈၵေႃႈ ပဵၼ်ယေႃးၵႃႇ ယၢၵ်ႇၶဝ်ႈ။ ဢၼ်ၼႆႉပဵၼ်ယေႃးၵႃႇ ပဵၼ်ပျႃႇထိရေႃးၵႃႇ ပဵၼ်ရူၵ်ႈၽႆးၶႆႈၸဵပ်း ပဵၼ်ပိူၼ်ႈႁွင်ႉဝႃႈ ပျႃႇထိ။ ဢၼ်ၼႆႉ ယႃႇပေလူင်ပေလိုမ်း လုၵ်ႈႁၵ်ႉၵဝ်ၼႆႉ ႁႂ်ႈဝူၼ်ႉၶုၵ်းၸႂ်လႆႈယူႇ ၵူႈၶိင်ႇၶၢဝ်းယၢမ်းဝႃႈ ပေႃးၵဝ်ထဝ်ႈၵေႃႈ တိုၼ်းတေၵိူင်းၵႂႃႇႁႃ တၢင်းၸဵပ်း တၢင်းမႆႈ တၢင်းၶႆႈ တၢင်းၼၢဝ် ဢမ်ႇႁၢင်ႉ ၵူႈၵေႃႉမိူၼ်ၵၼ်။ ဢၼ်ၼႆႉ ႁႂ်ႈႁဝ်းဝူၼ်ႉပဵၼ်ထမ်းႁဝ်း ဝႃႈ ဢေႃႈ ဝၼ်းၼိုင်ႈၸဝ်ႉၸဝ်ႉၼႆႉ ၵဝ်ၵေႃႈ တိုၼ်းတေၸဵပ်း တေမႆႈ တေၶႆႈ တေၼၢဝ်ယဝ်ႉ။ ဢေႃႈ ဢၼ်ဝႃႈ ဢမ်ႇၶႂ်ႈထဝ်ႈၵေႃႈ ထဝ်ႈယူႇ ဝႃႈဢမ်ႇလႆႈၼေႃႈ ဢၼတ်ႉတ။ ဢမ်ႇၶႂ်ႈၸဵပ်းၵေႃႈ ၸဵပ်းယူႇ ဝႃႈဢမ်ႇလႆႈၼေႃႈ ဢၼတ်ႉတ။ ၵမ်းၼႆႉ မရၼ ဢမ်ႇၶႂ်ႈတၢႆၵေႃႈ တေလႆႈတၢႆယူႇ ဝႃႈဢမ်ႇလႆႈ။ မၼ်းတိုၼ်းတေၵိူင်း ပေႃးၸဵပ်းမႆႈၶႆႈၼၢဝ်ၵႂႃႇတိၵ်းတိၵ်းယဝ်ႉ မၼ်းဢမ်ႇဝႃႈထဝ်ႈ မၼ်းဢမ်ႇဝႃႈၼုမ်ႇ မၼ်းတိုၼ်းတေတၢႆ။ ႁဝ်းဢမ်ႇဝႃႈလႆႈ တေတၢႆမိူဝ်ႈၽုၵ်ႈၼႆႉ ဢမ်ႇဝႃႈလႆႈ၊ တေတၢႆမိူဝ်ႈႁိုဝ်းၼႆႉ ဢမ်ႇဝႃႈလႆႈ၊ ပေႃးၵႂႃႇတေတၢႆၼႆႉ ဢမ်ႇဝႃႈလႆႈ။ ႁႂ်ႈႁဝ်းမီးသတိယူႇ ၵူႈၶိင်ႇၶၢဝ်းယၢမ်းဝႃႈ ၵဝ်တိုၼ်းတေတၢႆ ဢမ်ႇႁၢင်ႉ ၼႂ်းတၢင်းၼႃႈၼႆႉ 3 ပီ 7 ပီ 40-50 ပီ 100 ပီတၢင်းၼႃႈၼႆႉ ႁဝ်းဢမ်ႇထူပ်းၵၼ်ယဝ်ႉ ၵႂႃႇၵၼ်မူတ်းယဝ်ႉ ဢမ်ႇႁၼ်ၵၼ်ယဝ်ႉ။ ဢၼ်ၼႆႉ ႁႂ်ႈႁဝ်းၶုၵ်းၸႂ်လႆႈဝႃႈ ဢေႃႈ ဢမ်ႇၶႂ်ႈတၢႆၵေႃႈတၢႆယူႇၼေႃႈ ဝႃႈဢမ်ႇလႆႈ ဢၼတ်ႉတ။ ဢၼ်ၼႆႉ ယႃႇပေလိုမ်း။ ၵေႃႈၼႆ သမ်ႉထႅင်ႈၶေႃႈၼိုင်ႈ ၵူၼ်းတီႈဢၼ်ႁဝ်းႁၵ်ႉၵေႃႈလီ ၵူၼ်းဢၼ်တီႈႁဝ်းယူႇၸမ်ၵေႃႈလီ ၵူၼ်းတီႈဢၼ်ႁဝ်းယူႇၵႆ တီႈဢၼ်ႁဝ်းမိုတ်ႈၵိူၺ်းၵေႃႈလီ ဢမ်ႇၽၢတ်ႇလိပ်း တိုၼ်းတေၽၢတ်ႇတၢႆ။ ႁႂ်ႈႁဝ်းၶုၵ်းၸႂ်လႆႈယူႇ တီႈဢၼ်ႁဝ်းႁၵ်ႉၼႃႇ ဢၼ်ႁဝ်းပိူၼ်ႈႁွင်ႉ ပိယေႇႁိ ဝိပယေႃးၵေႃး တုၵ်ႉၶေႃး။ ၵူၼ်းတီႈဢၼ်ႁဝ်းႁၵ်ႉၼႃႇ သမ်ႉဢမ်ႇလႆႈယူႇၸမ် သမ်ႉၽၢတ်ႇယူႇၵႆ ၵႆယၢၼ်ၵႆႁဝ်းၵေႃႈ ပဵၼ်တုၵ်ႉၶပိူင်ၼိုင်ႈယူႇ။ ဢပိယေႇႁိ ဝိပယေႃးၵေႃး တုၵ်ႉၶေႃး။ ၵူၼ်းတီႈဢၼ်ႁဝ်းဢမ်ႇၶႂ်ႈႁၼ် ၸိူၵ်ႈသမ်ႉလႆႈႁၼ်ယူႇၵူႈဝၼ်းဝၼ်း သမ်ႉလႆႈဢုပ်ႇယူႇၵူႈဝၼ်း သမ်ႉလႆႈႁၼ် ဢၼ်လၢတ်ႈတေႃႇၵူႈဝၼ်းဝၼ်း ဢၼ်ၼႆႉၵေႃႈ ပဵၼ်တုၵ်ႉၶၶၢၼ်ၸႂ်ယူႇ ဝႃႈဢမ်ႇလႆႈ။ ဢၼ်ၼႆႉၵေႃႈ ဢုပ်ႉပိူင်ႇၽွင်းမၼ်း ဢမ်ႇလႆႈမၼ်းၵေႃႈ ၵွပ်ႈပိူဝ်ႈဝႃႈ မၼ်းဝႃႈလႆႈ ၵွပ်ႈပိူဝ်ႈဝႃႈ မၼ်းဝႃႈလႆႈ ႁၢမ်ႈတေလႆႈပဵၼ်သင်လႃႇ ဢၼတ်ႉတ ယႃႇပေလိုမ်း။ ဢၼ်ၼႆႉ ၶေႃႈထီႉသီႇ။ ၵမ်းၼႆႉ ၶေႃႈထီႉႁႃႈ ႁၢမ်ႈ ႁဝ်းမီးၵမ် ၵမ်လီလႄႈ ၵမ်ႁၢႆႉ ၵၢမ်ႇလီလႄႈ ၵၢမ်ႇႁၢႆႉ ၼေႃႈ ႁဵတ်ႇလီလႄႈ ႁဵတ်ႇႁၢႆႉ ဢၵျွင်းလီလႄႈ ဢၵျွင်းႁၢႆႉ မီးသွင်ပိူင်ၼႃႇ။ ပေႃးႁဝ်းႁဵတ်းသင်ဝႆႉ ႁဝ်းတေလႆႈဢၼ်ၼၼ်ႉ။ ၵွပ်ႈပိူဝ်ႈဝႃႈ ဝူတ်ႈတၢင်းလင် တီႈပူၼ်ႉမႃး ဢတိတ်ႈတၢင်းလင်ပူၼ်ႉမႃးၼၼ်ႉ ၵွပ်ႈပိူဝ်ႈႁဝ်းမီးသိၼ်သီႇလမူတ်းသႂ် ၵွပ်ႈပိူဝ်ႈဝႃႈ ႁဝ်းမီးတႃႇၼ ႁဝ်းၸင်ႇတေလႆႈမႃးပဵၼ်ၵူၼ်းၼႃႇ။ ဢၼ်ၼၼ်ႉပဵၼ်ႁဵတ်ႇတီႈႁဝ်းသၢင်ႈဝႆႉ ပဵၼ်ဢၵျွင်းၶွင်ႁဝ်းသၢင်ႈဝႆႉ ႁဝ်းၸင်ႇလႆႈဢၵျူဝ်းမိူဝ်ႈလဵဝ်ၼႆႉ။ ၵမ်းၼႆႉ ႁဝ်းသမ်ႉတေၶႂ်ႈပဵၼ်သင် မီးယဝ်ႉၼႆႉ ပေႃးၶႂ်ႈႁူႉၼႆႉ ႁဝ်းၶႂ်ႈပဵၼ်ဢပႃႇယသီႇၽုင်ႇၶိုၼ်းၼႄႇ ဢၼ်ၼၼ်ႉတႄႉ မၼ်းပဵၼ်မိူင်းၵိူတ်ႇႁဝ်းယူႇယဝ်ႉဢႃႈ။ မၼ်းတိုၵ်ႉပဵၼ်မိူင်းၵိူတ်ႇႁဝ်းယဝ်ႉ ႁဝ်းတိုၵ်ႉပဵၼ်တီႈယူႇ ပဵၼ်ႁိူၼ်းတႄႉႁဝ်းဢႃႈ။ ဢၼ်ႁဝ်းၵိူတ်ႇမႃးပဵၼ်ၵူၼ်းၼႆႉ မိူၼ်ႁဝ်းမႃးၼွၼ်းႁေႃတႄႇ ၼႂ်းႁေႃတႄႇ ပေႃးငိုၼ်းမူတ်းယဝ်ႉၵေႃႈ တေပွၵ်ႈၵႂႃႇၶိုၼ်းၼႃႇ မိူင်းၵိူတ်ႇ။ ၵေႃႈၼႆ ပေႃးၵႂႃႇမိူင်းၽီၵေႃႈ ႁေႃတႄႇၸၼ်ႉလီၼိုင်ႈ ႁေႃတႄႇသၢမ်လၢဝ် ႁႃႈလၢဝ် ၵႂႃႇယူႇမိူင်းၽီ။ ပေႃးဝႃႈငိုၼ်းမူတ်းယဝ်ႉၵေႃႈ တူၵ်းၶိုၼ်းၼႃႇ။ ပေႃးၵႂႃႇယူႇမိူင်းသၢင်ၵေႃႈ ႁေႃတႄႇၸဵတ်းလၢဝ် ၵဝ်ႈလၢဝ်ၼႆႉ ပေႃးမူတ်းယဝ်ႉၵေႃႈ သမ်ႉတူၵ်းၶိုၼ်းၼႃႇ။ ဢၼ်ၼႆႉ ၵၢမ်ႇလီ ပိူၼ်ႈႁွင်ႉဝႃႈ ႁဵတ်ႇတုၵ်ႉၽူၼ်တုၵ်ႉ ႁဵတ်ႇသုၵ်ႉၽူၼ်တုၵ်ႉ။ ႁဝ်းႁဵတ်းႁဵတ်ႇသင်ဝႆႉ ႁဝ်းႁဵတ်းဢၵျွင်းသင်ဝႆႉ ႁဝ်းတေလႆႈဢၵျူဝ်းဢၼ်ၼၼ်ႉ။ ဢၼ်ၼႆႉတႄႉ တိုၼ်းပဵၼ်ၵူႈၵေႃႉ ဢမ်ႇႁၵ်ႉ ႁဝ်းတိုၼ်းပဵၼ်ၵူႈၵေႃႉ။ ဢၼ်ၼႆႉၵေႃႈ ယႃႇပေလူင်ပေလိုမ်း တုၵ်ႉၶၵဝ်ႇ မၼ်းဝႃႈလႆႈ ဢုပ်ႉပိူင်ႇဢမ်ႇလႆႈ ဢၼတ်ႉတ။ ဢၼ်ၼႆႉ ႁႃႈၶေႃႈ ဢၼ်တီႈႁဝ်းထုၵ်ႇလီႁူႉ ပေႃးႁဝ်းၶဝ်ႈတီႈယူႇတၢင်းႁိူၼ်း ပေႃးဝႃႈ ဝေႇလႃးၵၢၼ်ႁဝ်းၵေႃႈၼမ် တႄႇတီႈတႄႉတႄႉမၼ်းတႄႉၵေႃႈ ၵၢၼ်ဢၼ်တီႈႁဝ်းႁဵတ်းမႃး တင်းပုၵ်ႉတင်းသဵင်ႈၼၼ်ႉၵေႃႈ မၼ်းပဵၼ်ၵၢၼ်တီႈဢမ်ႇယဝ်ႉ။ ပေႃးႁဝ်းၶႂ်ႈႁဵတ်းၵၢၼ်ယဝ်ႉၼႆၵေႃႈ ႁဝ်းလူဝ်ႇႁဵတ်းၵၢၼ်ႁဝ်းၽွင်ႈ ယႃႇပေႁဵတ်းၵၢၼ်ပိူၼ်ႈတိၵ်းတိၵ်း။ တီႈၵႄႇသုတ်းမၼ်းၼႆႉ ႁဝ်းဢမ်ႇပဵၼ်လႆႈ ႁဝ်းတေၵႂႃႇတီႈၵူင်တီႈၵႆ ႁဝ်းတေၵႂႃႇၼင်ႈၵမ်ႇမထၢၼ်း ပဵၼ်လိူၼ်ပဵၼ် 10 ဝၼ်း ႁဝ်းဢမ်ႇပဵၼ်လႆႈၼႆၵေႃႈ ႁဵတ်းတီႈႁိူၼ်း ယႃႇပေလႃႉ ယႃႇပေပႅတ်ႈ။ ဝၼ်းလႂ်သွင်ပွၵ်ႈ မိူဝ်ႈၸဝ်ႈပတိပတ်ႉမႃးၼႆႉၵေႃႈ ပေႃးၶဝ်ႈၶွတ်ႉၼႂ်း 9 ဝၼ်းၼႆႉၵေႃႈ တင်ႈၸႂ်ပွႆႇပႅတ်ႈမူတ်းဢႃႈ။ မီးသင်ၵေႃႈ တိုၼ်း ၽႂ်ၶႂ်ႈပဵၼ် ၽႂ်ၶႂ်ႈတၢႆၵေႃႈ ပွႆႇမၼ်းတၢႆ ၸဝ်ႈဝႆႉၸႂ်ၸိူင်ႉၼၼ် ၸုၼ်ႉမူတ်းမူတ်းဢႃႈ။ မၼ်းဢမ်ႇၸႂ်ႈၶွင်ၵဝ်။ မိူဝ်ႈလဵဝ်ၵေႃႈ လူဝ်ႇဢဝ်တြႃးၵေႃႈ လူဝ်ႇႁဵတ်းတြႃးၵၼ်ၼႃႇ။ မိူဝ်ႈၸဝ်ႈပဵၼ်ၵူၼ်းႁိူၼ်းၵေႃႈ တင်ႈၸႂ်သူႈၸိူင်ႉၼႆ ႁဵတ်းၸိူင်ႉၼႆ ဢဝ်ၸိူင်ႉၼႆ ဢဝ် ပိူၼ်ႈႁွင်ႉဝႃႈ ပေႃးႁဝ်းၵႂႃႇသူႈၼႂ်းၵမ်ႇမထၢၼ်းၼႆႉ မၼ်းမိူၼ်ၼင်ႇႁဝ်းၵႂႃႇၶႃႈၵိလေႇဢႃႈ။ ဢၼ်ႁဝ်းထွမ်ႇၼႆႉ မိူၼ်ဝႃႈႁဝ်းသိုၵ်းသႃ ႁဝ်းထွမ်ႇတူၺ်းၵူၺ်း ႁဝ်းၾင်းတူၺ်း ႁဝ်းသိုၵ်းသႃတူၺ်းၵူၺ်း ႁဝ်းႁိပ်ႈႁဵၼ်းၵူၺ်း ႁဝ်းယင်းပႆႇႁူႉၸၵ်းတိူဝ်ႉ။ ႁိပ်ႈႁဵၼ်းဝႃႈ ဢေႃႈ ပဵၼ်ၸိူင်ႉၼႆ ဢေႃႈ ပဵၼ်ၸိူင်ႉၼႆ။ ပေႃးႁဝ်းဢမ်ႇၵႂႃႇႁဵတ်းၸွမ်းၵေႃႈ ဢမ်ႇမီးဢထိပ်ႉပႄႇၵေႃႈ ၵေႃႈၼႆ ပေႃးႁဝ်းပွၵ်ႈၵႂႃႇႁိူၼ်းၼႆႉ ႁဝ်းသမ်ႉႁဵတ်းလႆႈဝၼ်းလႂ်သွင်ပွၵ်ႈ ပွၵ်ႈလႂ်တီႈၵႄႇသုတ်းမၼ်းၼႆႉ ႁႂ်ႈမၼ်းလႆႈ 2 ၸူဝ်ႈမူင်း ပႆၶမ်ႈလႄႈပႆၸဝ်ႉ တူၺ်းလီလီ။ ဢၼ်ၼႆႉႁွင်ႉဝႃႈ မၼ်းၶုမ်းလႆႈ ပေႃးၵႂၢမ်းထႆး မၼ်းၶုမ်း မၼ်းဢုပ်ႉပိူင်ႇလႆႈ တႄႉမၼ်းဢမ်ႇၶႃႈလႆႈတိူဝ်ႉ တီႈဢၼ်ႁဝ်းႁဵတ်းၵူႈဝၼ်းဝၼ်းၼႃႇ။ တႄႉတီႈၵႄႇသုတ်းမၼ်း ယႃႇပေႁႂ်ႈယွမ်း ႁႂ်ႈမၼ်းမၼ်ႈမၼ်ႈ ပေႃးလိူဝ်ၶႅၼ်းလီ ပေႃးတူဝ်ႈၶိုၼ်ႈၶႅၼ်းလီ ယႃႇပေႁႂ်ႈမၼ်းယွမ်း ႁႂ်ႈမၼ်ႈမၼ်ႈ။ ပေႃးႁဝ်းၵႆႉႁဵတ်း ၶဝ်ႈယဝ်ႉဢွၵ်ႇယဝ်ႉ ၶဝ်ႈယဝ်ႉဢွၵ်ႇယဝ်ႉၼႆၵေႃႈ ယႃႇပေတူၺ်းၼၼ်ႉၼၼ်ႉလဵဝ်။ ဢၼ်ၶဝ်ႈဢွၵ်ႇၼၼ်ႉ မၼ်းပဵၼ်တုၵ်ႉၶၼၼ်ႉ။ ဢၼ်တုၵ်ႉၶၼၼ်ႉ ဝႃႈဢမ်ႇလႆႈပဵၼ်ဢၼတ်ႉတ မၼ်းၵိူတ်ႇဢၼ်လဵဝ်ၵမ်းလဵဝ် ဢၼိၸ်ႉၸ တုၵ်ႉၶ ဢၼတ်ႉတ။ တႄႉဢၼ်တီႈပိူင်လူင်မၼ်းၼႆႉ လူဝ်ႇဢဝ်ဢၼတ်ႉတဢၼ်လဵဝ်။ မိူဝ်ႈမၼ်းႁၼ်ဢတ်ႉတဢၼ်လဵဝ် ႁၼ်ၵိလေႇသႃႇဢၼ်လဵဝ်ၼႆႉ ပေႃးဢမ်ႇမီးဢၼတ်ႉတၼႆႉ ၶႃႈဢမ်ႇလႆႈ ႁႅမ်ႇလႆႈ ၸႂ်မၼ်းတေၵႂႃႇလႆႈဢၼ် ၵိူတ်ႇၶိုၼ်ႈမႃး ဢေႃႈ တုၵ်ႉၶမီးတႄႉ ဝႃႈဢမ်ႇလႆႈၼေႃႈ ဢၼတ်ႉတ ဝႃႈဢမ်ႇလႆႈ ဢၼတ်ႉတ ယႃႇပေၼိုင် ယႃႇပေတူၼ်ႈ သူႈတိၵ်းတိၵ်းဢႃႈ။ မၼ်းၵွႆဝၼ်းၼိုင်ႈ တိုၼ်းၵွႆဝၼ်းၼိုင်ႈ တိုၼ်းလပ်ႉလွင်းဝႃႈလႆႈ တိုၼ်းမီး ဢရိယႃႇဢၼ်ဝႃႈ ရႁၼ်းတႃႇဢၼ်ဝႃႈၼႆႉ မၼ်းၵိူတ်ႇၶိုၼ်ႈယဝ်ႉ ၵိူတ်ႇၶိုၼ်ႈၼႂ်းလူၵ်ႈဢႃႈ။ ၶိုဝ်းပေႃးၶဝ်ႁူႉဝႆႉ သႅင်လီၵိုင်ႇမိူင်းၼႆႉ မၼ်းၵိူတ်ႇၶိုၼ်ႈယဝ်ႉ။ ၼႂ်းမိူင်းတႆးႁဝ်းၵေႃႈ မႃးထိုင်ယဝ်ႉ။ ဢၼ်ၼၼ်ႉတႄႉ ယဝ်ႉတႄႉ ၽႂ်ၶႂ်ႈဢဝ်မၢၵ်ႇႁိၼ်ၵေႃႈ ယဝ်ႉတႄႉ ၽႂ်ၶႂ်ႈဢဝ်သႅင်ၵေႃႈ ယဝ်ႉတႄႉ။ ပုတ်ႉထၽြႃးပဵၼ်ၸဝ်ႈၼႆႉ ႁၵ်ႉႁဝ်းၼႃႇ။ တေႃႇၵိူတ်ႇမႃးပဵၼ် ပုတ်ႉထၽြႃးပဵၼ်ၸဝ်ႈ လႆႈတတ်းၽႅဝ်ယဝ်ႉၼႆ ယင်းဝႃႈ ဢဝိၸ်ႉၸႃႇ ပတ်ႉၸယႃႇ သင်ႇၶႃႇရႃႇ ၵွပ်ႈပိူဝ်ႈ ဢဝိၸ်ႉၸႃႇ ဢတ်ႉတႁၼ်ၵဝ်ၼႆႉ ၵဝ်ၵိူတ်ႇယဝ်ႉတၢႆ။ ဢၼ်ၼႆႉ ႁဵတ်းႁႂ်ႈၵဝ်ၵိူတ်ႇတၢႆ ၵမ်းၼႆႉ ၵဝ်ၵွႆပႅတ်ႈမိူဝ်းယဝ်ႉၼႆႉ ၵဝ်ဢမ်ႇၵိူတ်ႇ ၵဝ်ဢမ်ႇတၢႆထႅင်ႈယဝ်ႉ။ ၶူးၶဝ်တင်းလၢႆ ယႃႇပေလိုမ်း ယႃႇပေလူင် ယႃႇပေလိုမ်းၼႃႈ ၼႆႉ ၽြႃးပဵၼ်ၸဝ်ႈဝႃႈ ၶိုဝ်းယႃႇပေလိုမ်းဢၼတ်ႉတၼႆႉ။ ဢၼ်ၼႆႉ ၶေႃႈထီႉၼိုင်ႈ။ တေႃႇၽြႃးပဵၼ်ၸဝ်ႈ ဢဝ်ၼိပ်ႉပၢၼ်ႇၵႂႃႇယဝ်ႉဢႃႈ ပေႃးတေဢဝ်ၼိပ်ႉပၢၼ်ႇ ယင်းတိုၵ်ႉၼွၼ်းယူႇ ယင်းတိုၵ်ႉဝႃႈဢႃႈ။ ဢၼ်ၼႆႉ ႁဝ်းၵႆႉ ပေႃးႁၼ်မုၼ်ၸဝ်ႈပိူၼ်ႈသုတ်ႇၵႆႉဝႃႈ ယင်းၵေႃႈ ဢၼိၸ်ႉၸႃႇ ဝတ သင်ႇၶႃႇရႃႇ ၼၼ်ႉ ဢၼ်ၼၼ်ႉ Uppādavayadhammino uppajjitvā nirujjhanti, tesaṃ vūpasamo sukho. Dukkhā vata saṅkhārā, uppādavayadhammino uppajjitvā nirujjhanti, tesaṃ vūpasamo. Anattā vata saṅkhārā, uppādavayadhammino uppajjitvā nirujjhanti, tesaṃ vūpasamo sukho. ၽြႃးပုတ်ႉထ ၽြႃးပဵၼ်ၸဝ်ႈ ဝႃႈၸိုဝ်ႈဝႆႉ လုၵ်ႈႁၵ်ႉၵဝ်ၼႆဝႃႈ ၵၢၼ်ႁဝ်းၵိူတ်ႇမႃး မၼ်းတိုၼ်းတေလႆႈတၢႆ ဢမ်ႇႁၢင်ႉ။ ၵွပ်ႈပိူဝ်ႈဝႃႈ ၵဝ် ဢၼ်ႁဝ်းၵိူတ်ႇတၢႆ ၵိူတ်ႇတၢႆ ၵိူတ်ႇတၢႆၼႆႉ ဢၼ်ၼႆႉ ႁဵတ်းႁႂ်ႈႁဝ်းပဵၼ်တုၵ်ႉၶ။ ဢၼ်တုၵ်ႉၶၼၼ်ႉၵေႃႈ ဢမ်ႇဝႃႈလႆႈ ယႃႇပေလူင်ပေလိုမ်းမၼ်း လုၵ်ႈႁၵ်ႉၵဝ် ပဵၼ်ဢၼတ်ႉတ ဢဝ်ၼိပ်ႉပၢၼ်ႇၼၼ်ႉ။ တွၼ်ႈၼင်ႇပုတ်ႉထၽြႃးပဵၼ်ၸဝ်ႈၼႆႉ တေဢဝ်ၼိပ်ႉပၢၼ်ႇၵေႃႈ ယင်းႁၵ်ႉႁဝ်း ယင်းမွၵ်ႇႁဝ်းဝႆႉထႅင်ႈ တၢၼ်ႇၼၼ်ႉၼေႃႈ။ ၵွပ်ႈပိူဝ်ႈသင်လႄႈ မိူဝ်ႈလဵဝ်မၼ်းမႃးၽိတ်းမႃးပိူင်ႈၼႆႉ ၵွပ်ႈပိူဝ်ႈဝႃႈ သႃႇသၼႃႇမၼ်းပူၼ်ႉမႃးႁိုင်ၼႃႇယဝ်ႉ 2500 ပီ 2500 ယဝ်ႉၵေႃႈ ဢတ်ႉထၵထႃႇၼႆႉ မၼ်းပိၼ်ႇၵႂႃႇပိၼ်ႇမႃးတိၵ်းတိၵ်းၵေႃႈ ဢဝ်ႁူဝ်ႁဵတ်းႁၢင် ဢဝ်ႁၢင်ႁဵတ်းႁူဝ်။ ၵမ်ႈၼမ်ၼမ် ၼႂ်းမိူင်းမၢၼ်ႈၵေႃႈ တေဝႃႈဝႃႈ သီႇလ သမႃႇထိ ပိင်ႇၺႃႇ။ မိူင်းထႆးၵေႃႈ မိူၼ်ၵၼ်ၼႃႇ သီႇလ သမႃႇထိ ပိင်ႇၺႃႇ။ ပေႃးၸိူင်ႉၼၼ်ၼႆႉ ၵႂႃႇသၢၼ်ၶတ်းၽြႃး ၼႂ်းမၵ်ႉၵင်ႇပႅတ်ႇပႃးၼႆႉ ၽြႃးပဵၼ်ၸဝ်ႈဝႃႈ ပိင်ႇၺႃႇ သီႇလ သမႃႇထိၶႃႈၼေႃႈ။ တီႈတႄႉမၼ်းဢမ်ႇၸႂ်ႈ ပေႃးတေဝႃႈဢဝ်သိၼ်ၼမ်းၼႃႈၼႆႉ ၵၢၼ်ႉဝူဝ်းၵႂၢႆးမူတ်းယဝ်ႉ ၵၢၼ်ႉဝူဝ်းၵႂၢႆးမူတ်း။ သိၼ်ဝူဝ်းၵႂၢႆးသမ်ႉၵၢၼ်ႉၽီ သိၼ်ၽီသမ်ႉၵၢၼ်ႉၽီ သိၼ်သၢင်ဢႃႈ သိၼ်သၢင်သမ်ႉၵၢၼ်ႉသိၼ်ဢရိယႃႇ။ သိၼ်ဢရိယႃႇၼႆႉပဵၼ်ဝိသုတ်ႉထိၼႃႇ သီႇလဝိသုတ်ႉထိ မၼ်းဢမ်ႇၸႂ်ႈသီႇလပတုပတၼ်ႇၼႃႇ။ မၼ်းႁဵတ်းသင်ယူႇၵေႃႈ မၼ်းပဵၼ်ဢတ်ႉတ ဢၼ်ႁွင်ႉဝႃႈသီႇလဝိသုတ်ႉထိ ဢၼ်ၼၼ်ႉၼႃႇ ၵၢၼ်ႉၼႆႉ ၵေႃႈၼႆ သီႇလ သမႃႇထိ ပိင်ႇၺႃႇ တီႈတႄႉမၼ်းဢမ်ႇၸႂ်ႈ။ ပုတ်ႉထၽြႃးပဵၼ်ၸဝ်ႈ ၵေႃးတမၼႆႉ ပဵၼ်ပိင်ႇၺႃႇ ပိူၼ်ႈႁွင်ႉဝႃႈ ပိင်ႇၺႃႇထိၵ ဢဝ်ပိင်ႇၺႃႇၼမ်းၼႃႈ။ ၵေႃႈၼႆ လၢႆးၵၢၼ်ပတိပတ်ႉႁဝ်းၼႆႉ ၵမ်ႈၼမ်ၼမ် တီႈဢၼ်ႁဝ်းၵႆႉပတိပတ်ႉမႃးၼႆႉ ဢၼ်လမ်ႇလွင်ႈမၼ်း ဢၼ်ၼႆႉ ၸဝ်ႈႁဝ်းတေဝႃႈ ဢၼ်လွၼ်ႉဢၼ်ၵႅၼ်ႇမၼ်းၼႆႉၵေႃႈ တေလူပ်းၼေႃႈ။ ပေႃးထိုင်ဝေးလႃးၵေႃႈ ႁဝ်းၵေႃႈ လူဝ်ႇဢမ်ႇလႃးၵၼ် ၼင်ႇႁိုဝ်လႄႈ တၵႃႇၶဝ်တေလႆႈဢဝ်ၵႂႃႇတိုဝ်းႁဵတ်းၵၢၼ် ၸွမ်းႁေႃၸွမ်းႁိူၼ်း ပတိပတ်ႉႁႂ်ႈပေႃးၶဝ်ႈၸႂ်ငၢႆႈ ပွင်ႇၸႂ်ငၢႆႈ ဢမ်ႇႁႂ်ႈမၼ်းယၢပ်ႇ။ လူဝ်ႇလႆႈၶဝ်ႈၸၼ်ႉၼႆႉ လူဝ်ႇလႆႈႁဵတ်းဢၼ်ၼႆႉ ၵွႆးၵွႆးၵႂႃႇ ၵွႆးၵွႆးၵႂႃႇ။ ပေႃးမီးသိၼ်သႂ်ယဝ်ႉ ၵွႆးမီးသမႃႇထိ၊ ပေႃးမီးသမႃႇထိတဵမ်ထူၼ်ႈယဝ်ႉ ၵွႆးမီးၽႃႇဝၼႃႇ ၵွႆးၵႂႃႇၼိပ်ႉပၢၼ်ႇၼႆႉ မၼ်းၸႂ်ႈ။ ၶိုဝ်းပေႃႈၶဝ် မႄႈၶဝ် ၶဝ်ႈၸႂ်ဝႆႉ။ တွၼ်ႈၼင်ႇ ဢႃႇယု 7 ၶူပ်ႇ မၼ်းပဵၼ်ရႁၼ်းတႃႇၼေႃႈ ပၢၼ်ၽြႃး ၽြႃးပဵၼ်ၸဝ်ႈၼႆႉ ၸဝ်ႈသိမ်ႇပႃႇလိ မီးပဵၼ်လၢႆသူႇ။ ဢၼ်ၼႆႉ ပေႃႈဝုၼ်တီႈႁဵတ်းဢွၵ်ႇမႃး တင်းမွၵ်ႈပီပၢႆၼႆႉၵေႃႈ တေဢွၵ်ႇမႃး ရႁၼ်းတႃႇ 7 ၶူပ်ႇ မၼ်းပဵၼ်ရႁၼ်းတႃႇမူတ်း မီးႁႃႈပႃး။ တႄႉၼႆႉ ပေႃႈဝုၼ်တီႈၶဵၼ်ဢွၵ်ႇ ၶႅမ်ႉၼႃႇ ဢၼ်ပေႃႈဝုၼ်ဝႃႈ တြႃးတီႈၶဵၼ်မႃးၼႂ်း 20 ဢူၵ်းၼႆႉ ဢၼ်ၼႆႉ ၶႅမ်ႉလိူဝ်ပိူၼ်ႈၼႃႇ ပေႃႈဝုၼ်တိုၵ်ႉၶဵၼ်ယူႇ။ ဢၼ်ၼႆႉ ပေႃးဝၼ်းၼႃႈမႃး ပေႃးလႆႈမႃးၵေႃႈ တေလႆႈဢဝ်မႃးတွၼ်ႈတၵႃႇၶဝ် လႆႈဢၢၼ်ႇတူၺ်း။ ၵေႃႈၼႆပဵၼ်သိုဝ်ႈလႃႇ ဢၼ်ၼႂ်းၵၢၼ်ပတိပတ်ႉႁဝ်း ဢၼ်မၼ်းထုၵ်ႇမႅၼ်ႈၼၼ်ႉ ဢၼ်ႁၼ်လႄႈဢၼ်ဝူၼ်ႉ ႁႂ်ႈမၼ်းပဵင်းၵၼ်။ ႁၼ်လႄႈဝူၼ်ႉ မၢင်ပွၵ်ႈႁဝ်းဝူၼ်ႉ ႁဝ်းဢမ်ႇႁၼ်၊ မၢင်ပွၵ်ႈႁဝ်းႁၼ် သမ်ႉဢမ်ႇဝူၼ်ႉ။ ဢၼ်ႁဝ်းႁၼ်ယူႇ ဢမ်ႇဝူၼ်ႉ ပဵၼ်သင်လႃႇ၊ ပဵၼ်သမႃႇထိၼမ်းၼႃႈ။ ၼင်ႈယူႇၸိူင်ႉၼႆ ၶဝ်ႈၵေႃႈယဝ်ႉ ဢွၵ်ႇၵေႃႈယဝ်ႉ ဢမ်ႇသူၼ်ၸႂ်၊ တုၵ်ႉၵေႃႈယဝ်ႉ ဢမ်ႇသူၼ်ၸႂ်၊ သုၵ်ႉၵေႃႈယဝ်ႉ ဢမ်ႇသူၼ်ၸႂ်။ ဢမ်ႇၵႂႃႇဝူၼ်ႉ ဢမ်ႇၵႂႃႇမၢႆတြႃး ဢမ်ႇၵႂႃႇမၢတ်ႈတြႃးမၼ်းယင်း တူၺ်းၵႂႃႇၸိူင်ႉၼၼ်ၼႃႇ ပဵၼ်သမႃႇထိပႅတ်ႈ။ မႃးယူႇ ဢေႇႁိပသ်သိၵေႃးၼႆႉ ၸဵပ်းၼႆႉ မႃးၸူးႁဝ်းယူႇ ႁဝ်းဢမ်ႇၸွမ်း။ မၢင်ပွၵ်ႈၵေႃႈ ၸႂ်ႁဝ်းၽူင်ႉပိဝ် ၸႂ်ၸႃႉ ၸႂ်ဢမ်ႇလီ ၸႂ်ၽူင်ႉပိဝ် ဝူၼ်ႉလိုၵ်ႉဝူၼ်ႉလိူဝ် ပဵၼ်လိူင်ႈပဵၼ်လၢဝ်းယူႇၼႃႇ။ ဢၼ်ၼႆႉ ၸႂ်ပိူၼ်ႈႁွင်ႉဝႃႈ ၸႂ်တူဝ်ၼႆႉ လီၵူဝ်ၼႃႇ။ ႁဝ်းၵေႃႈသမ်ႉဢမ်ႇဝူၼ်ႉ ပွႆႇႁႂ်ႈမၼ်းဝူၼ်ႉၵႂႃႇ ထိုင်တီႈလႂ်ၵွႆးၵွႆးၵေႃႈဢမ်ႇႁူႉ။ ၵမ်းၼႆႉ ဢၼ်တရၢႆးမၼ်းၵိူတ်ႇၶိုၼ်ႈ ၵိူတ်ႇၸိူင်ႉႁိုဝ်လႃႇၼႆ ပေႃးမၼ်းႁိုင် ပဵၼ်ႁိုင်ၵႂႃႇၼႆ ပဵၼ်ႁွင်ႉဝႃႈ သမႃႇထိငမ်းႁူမ်ႇ။ ၵမ်းၼႆႉ ၵႂႃႇႁၼ်ၽီ ၵႂႃႇႁၼ်သၢင် တူၵ်းၸႂ် ဢၼ်ပိူၼ်ႈဝႃႈ ၼင်ႈတြႃးယွင်ႇၼႆႉ မေႃပဵၼ်ဢၼ်ၼၼ်ႉ။ ပေႃးသမႃႇထိၼမ်းၼႃႇၼႆႉ ပဵၼ်ဢႃႈ။ တီႈၶဝ်ၸွမ်းၼိမိတ်ႈၼၼ်ႉ ပဵၼ်ဢၼ်ၼၼ်ႉၼႃႇ။ ၸဝ်ႈထွတ်ႈၸဝ်ႈမျၢတ်ႈၶဝ် တီႈၵႂႃႇၸွမ်းႁၼ်ၽြႃးဢၼ်ၼႆႉ ႁၼ်ၽြႃးဢၼ်ၼၼ်ႉၼႆႉ မေႃယွင်ႇဢႃႈ။ ၵႂႃႇၸွမ်းၼႆႉ ၵႂႃႇႁဵတ်းၸွမ်းမၼ်း တႄႉမၼ်းၵႂႃႇၸွမ်းၸႂ် ဢႃႇယုၼႆႉ မၼ်းပုင်ႇၵႂႃႇတိၵ်းတိၵ်းလူး၊ မၼ်းၸွႆးၵႂႃႇတိၵ်းတိၵ်းဢႃႈ။ ဢၼ်ၼႆႉ ဢၼ်တရၢႆးတီႈသုတ်းၼႆႉ ၶိုဝ်းဝႃႈ မေႃယွင်ႇ မေႃၵႂႃႇႁၼ်တႂ်ႈႁၼ်ၼိူဝ် ၸွမ်းၼိမိတ်ႈ ၵိုၵ်းယုမ်ႉမီး ၶိုဝ်းၵေႃႈ ယုၵ်ႉလူႇ ဢမ်ႇႁူႉ တႃႇၼ ဢမ်ႇႁူႉ သီႇလ ဢမ်ႇႁူႉ တေလႆႈၵုသူဝ်ႇ ဢမ်ႇလႆႈၵုသူဝ်ႇၵေႃႈ ဢမ်ႇႁူႉ လၢႆးလႄႈလူႇၵႂႃႇတိၵ်းတိၵ်း။ ဢၼ်ဝႃႈၵၢၼ်လူႇၼႆႉ မၼ်းဢမ်ႇၸႂ်ႈဝႃႈ ႁဝ်းလူဝ်ႇလႆႈပၢင်းမုၼ်ၸဝ်ႈမႃးလႄႈ ၵၢပ်ႈလႄႈပဵၼ်တႃႇၼ ဢမ်ႇၸႂ်ႈၶႃႈလူး။ ႁဝ်းႁၼ်မူတ်ႉ မိူၼ်ၼင်ႇႁဝ်းလၢင်ႉဝၢၼ်ႇ ႁဝ်းဝိုတ်ႉၶဝ်ႈတူၵ်းၵႂႃႇလိၼ် ပေႃးဝႃႈမူတ်ႉၶဝ်လႆႈၵိၼ်ၵေႃႈလီ ဢၼ်ၼၼ်ႉၵေႃႈ ပေႃးပဵၼ်တႃႇၼဝိသုတ်ႉထိယဝ်ႉ။ မိူၼ်ၼင်ႇႁဝ်းလူႇၸဝ်ႈၶဝ် ၸဝ်ႈၶဝ်ၼႆႉ လမ်းပၢၵ်ႇတုၵ်ႉၶၼႃႇ မၼ်းဢမ်ႇၸႂ်ႈမီးၽႂ်လဵင်ႉၽႂ်တူၺ်းၼႆ ပေႃးႁဝ်းႁၼ်ဢၵျူဝ်းဢၼ်ႁဝ်းလူႇၼၼ်ႉ ဢၼ်ၼၼ်ႉပဵၼ်တႃႇၼဝိသုတ်ႉထိ။ ပေႃးႁဝ်းၶႂ်ႈလူႇဝႃႈ ၶႂ်ႈလႆႈတႃႇၼ ၶႂ်ႈလႆႈ မၼ်းဢမ်ႇလိူဝ်လႆႈ မၼ်းပဵၼ်ၸေႇတၼႃႇဝႃႈ မၼ်းပဵၼ် ႁဝ်း ပေႃးႁဝ်း ပိူၼ်ႈၵေႃႈသမ်ႉမႃးတီႈႁဝ်း ၵမ်းၼႆႉႁဝ်းၵေႃႈလူဝ်ႇလႆႈမိူဝ်းတီႈပိူၼ်ႈ ဢၼ်ၼၼ်ႉမၼ်းဢမ်ႇၸႂ်ႈတႃႇၼဝိသုတ်ႉထိ ပဵၼ်တႃႇၼပတုပတၼ်ႇ လူႇၵိူဝ်ၵေႃႈလႆႈၶႃႈၼၼ်ႉ။ ပေႃးတႃႇၼဝိသုတ်ႉထိၼႆႉ ႁဝ်းလူႇတၢၼ်ႇၸိူဝ်ႉ ႁဝ်းတေလႆႈတၢၼ်ႇတူၼ်။ ႁဝ်းလူႇသင်ၵေႃႈယဝ်ႉ ၶိုဝ်းႁၼ်ၽွၼ်းလီဢၼ်ႁဝ်းလူႇၼၼ်ႉ ဢၼ်ၼႆႉပဵၼ်ၵုသူဝ်ႇ။ ယႃႇပေလူႇဝႃႈ မၼ်းလိူဝ်လႄႈ မၼ်းၶၢမ်ႇလႄႈ လူႇၵေႃႈ ယႃႇပေတေႃႇၵႂႃႇ ႁႂ်ႈႁဝ်းပေႃးႁူႉဝႃႈ ၵၢၼ်ဢၼ်ႁဝ်းတေလူႇၼႆႉ ႁႂ်ႈႁဝ်းမီး ႁူႉၸၵ်းၽွၼ်းလီမၼ်း။ ႁဝ်းတေလူႇသႃလႃး လူႇဝိႁၢၼ်ၵေႃႈ ဢေႃႈ ထုၵ်ႇလီလူႇယူႇ။ ႁဝ်းတေၵႂႃႇလူႇဝုၼ်ၸဝ်ႈဝုၼ်ၸၢင်းၵေႃႈ ဢေႃႈ ၶဝ်ၸဝ်ႈၵေႃႈ ႁဵတ်းတႄႉ ပရိယတ်ႉတႄႉ ပတိပတ်ႉတႄႉ မီးပဵၼ်မိုၼ်ႇ ပဵၼ်ပၢၵ်ႇပဵၼ်ႁဵင် ပေႃးႁဝ်းဢမ်ႇလူႇၵေႃႈ သမ်ႉဢမ်ႇမီးၽႂ်လူႇတႄႉ။ ႁဝ်းၵေႃႈမီးငိုၼ်းၼိုင်ႈဢိတ်းၼိုင်ႈဢဵၼ် ႁဝ်းပဵၼ်တၵႃႇ ႁဝ်းမေႃလူႇၼႃႇ လူႇၶဝ်ႈၵေႃႈလီ လူႇသင်ၵေႃႈလီ ဢၼ်ၼၼ်ႉပဵၼ်တႃႇၼဝိသုတ်ႉထိ။ ပေႃးႁဝ်းလူႇၶႂ်ႈလႆႈၼႃႈ ၶႂ်ႈလႆႈတႃၼႆႉ မၼ်းဢမ်ႇၸႂ်ႈ ပဵၼ်တႃႇၼပတုပတႃႇ။ ဢၼ်ၼႆႉ ႁႂ်ႈႁဝ်းလႆႈႁူႉဝႆႉ ဝႃႈတႃႇၼဝိသုတ်ႉထိလႄႈ တႃႇၼပတုပတႃႇၼၼ်ႉ ႁႂ်ႈႁဝ်းလႆႈႁူႉ ႁႂ်ႈလႆႈပွင်ႇဝႆႉ။ ၵမ်းၼႆႉ ဢၼ်ၼႆႉပဵၼ်သမႃႇထိၼႃႇ တီႈဢၼ်ဝႃႈၼၼ်ႉ။ မၢင်ပွၵ်ႈ ပေႃးႁဝ်းယူႇၼႆႉ မီးသဵင်သင်မႃးတုမ်ႉတိူဝ်ႉ တူၵ်းၸႂ်ၼႆႉ မၢင်ပွၵ်ႈငဝ်လပ်းၼႆႉ မၢင်ပွၵ်ႈၶယုၵ်ႉၼႆႉ ဢၼ်ၼႆႉဢၼ်တရၢႆး။ ႁၼ်ယူႇဢမ်ႇဝူၼ်ႉ မၼ်းမႃးၸူးႁဝ်းယူႇ ၸႂ်ၽူင်ႉၵေႃႈပဵၼ်တြႃးၼႃႇ။ ဢေႃႈ ဢမ်ႇၶႂ်ႈၽူင်ႉၵေႃႈၽူင်ႉယူႇ လၢႆးၵၢၼ်မၼ်းသမ်ႉပဵၼ်ၸိူင်ႉ ဢမ်ႇၶႂ်ႈပိဝ်ၵေႃႈပိဝ်ယူႇ ဝႃႈဢမ်ႇလႆႈၼေႃႈ ဢၼတ်ႉတ။ ဢေႃႈ ဝႃႈဢမ်ႇလႆႈၼေႃႈ ဢၼတ်ႉတ။ ပွၵ်ႈၶိုၼ်းတူၺ်းလူမ်းထူၺ်ႈၸႂ်တိၵ်းတိၵ်း မွၵ်ႈၵႃႈ 3 မိၼိတ်ႉ 5 မိၼိတ်ႉ တူၺ်းတိၵ်းတိၵ်းၵေႃႈဢမ်ႇလီမႃးၵေႃႈ မၼ်းတေၵႆႉပဵၼ်သတိၼမ်းၼႃႈပႅတ်ႈၼႃႇ ပေႃးတူၺ်းတိၵ်းတိၵ်း။ ၵေႃႈၼႆ ပေႃးဢမ်ႇတူၺ်းလႃးလႃး သမ်ႉဢမ်ႇ ဢၼ်ယၢင်ႇၵေႃႈ ႁၼ်ယူႇ သမ်ႉဢမ်ႇဝူၼ်ႉၵေႃႈ သမ်ႉပဵၼ်သမႃႇထိ။ ဢၼ်တီႈၸဝ်ႈဝႃႈ မၼ်းၸဝ်ႈသမႃႇထိၼႆႉ ပေႃးႁဵတ်းၵၢၼ်ၼိုင်ႈၼိုင်ႈၼႆႉ မၼ်းၸၢင်ႈတူၵ်းၸႂ် မၼ်းၸၢင်ႈငဝ်လပ်း မၼ်းၸၢင်ႈၵႂႃႇႁၼ်တႂ်ႈႁၼ်ၼိူဝ် ၵႂႃႇႁၼ်ဢယုင်ႇ ဢၼ်ၼႆႉဢၼ်ၼၼ်ႉၼႆႉတိၵ်း။ ဢၼ်ၼႆႉဢၼ်တရၢႆး။ ႁၼ်ယူႇဢမ်ႇဝူၼ်ႉ ၵေႃႈၼႆ ဝူၼ်ႉယူႇသမ်ႉဢမ်ႇႁၼ် ပဵၼ်သတိၼမ်းၼႃႈ။ တူၺ်းလူမ်းၶဝ်ႈဢွၵ်ႇတိၵ်းတိၵ်းဢႃႈ သုတ်ႇၶဝ်ႈသုတ်ႇႁႅင်း သုတ်ႇၶဝ်ႈမၢတ်ႈယဝ်ႉတွင်း ဢဝ်မၢတ်ႈယဝ်ႉတွင်း ဢဝ်သတိၼမ်းၼႃႈ ႁႅင်းၶိုၼ်ႈ ႁႅင်းၶိုၼ်ႈ ယိင်ႈမၢတ်ႈယိင်ႈႁႅင်း ယိင်ႈၵၼ်ႈ ယိင်ႈၸဵပ်း ယိင်ႈတဵၼ်ႈ ယိင်ႈႁုတ်ႉၼၼ်ႉၼႃႇ။ ၼိုင်တၢင်းလႂ်ၵေႃႈဢမ်ႇလႆႈ ၼိုင်သၢႆႉၵေႃႈဢမ်ႇလႆႈ ၼိုင်ၶႂႃၵေႃႈဢမ်ႇလႆႈ ၵေႃႈၸဵပ်းဢဝ် ၸဵပ်းဢဝ် ဢေႃႈ ၵႅၼ်ႇဢဝ် ၵႅၼ်ႇဢဝ်။ ဢၼ်ၼၼ်ႉ မၼ်းဢမ်ႇၸႂ်ႈၵၢၼ်တြႃး မၼ်းဢမ်ႇၸႂ်ႈၵၢၼ်တႃႇဢွင်ႇမုၼ်းပူၼ်ႉလွတ်ႈ မၼ်းၵိူတ်ႇဢွၼ်တၢင်းပုတ်ႉထၽြႃးပဵၼ်ၸဝ်ႈယဝ်ႉ။ မၼ်းဢမ်ႇၸႂ်ႈ ၼၼ်ႉပဵၼ်သတိၼမ်းၼႃႈ။ မိူၼ်ၼင်ႇႁဝ်းၶပ်းလူတ်ႉဢႃႈ ၸဝ်ႈတေပဵၼ် တီႈတႅၵ်ႈၼႆႉ မိူၼ်ၼင်ႇႁဝ်းႁေႃႈလူတ်ႉ ႁေႃႈသဵင်ႈၶႅၼ်ႇ ၶီႇၵႂႃႇဝႆးဝႆး ၵမ်းၼႆႉ ၾႆးသမ်ႉလႅင်ဢႃႈ။ ၵမ်းၼႆႉ ပေႃးႁဝ်းသမ်ႉမၢတ်ႈယူႇ တွင်းယူႇ ပေႃးဢဝ်သတိၼမ်းၼႃႈၼႆႉ ႁဝ်းဢမ်ႇႁူႉဢႃႈ ၾႆးလႅင်ႁဝ်းၵေႃႈ ၽႃႇၵၼ် ပိုင်ႈ တူၵ်းၸွမ်းပုၼ်ႉယဝ်ႉ။ မိူၼ်ၼင်ႇႁဝ်းႁၼ်ဢႃႈ ပေႃးဝႃႈၸဵပ်း ဢလူဝ်း မၼ်းဝႆ ပၵ်းၶိတ်းပႅတ်ႈ သၼ်ႇပႅတ်ႈ တဵၼ်ႈပႅတ်ႈ ၸိူင်ႉၼႆ ဢလူဝ်း ႁွင်ႉႁႆႈ ၸိူင်ႉၼႆ။ ဢၼ်ၼၼ်ႉၵေႃႈ ပိူဝ်ႈဝႃႈ မၼ်းၵႂႃႇၺႃးၾႆးလႅင်ဢႃႈ မၼ်းၵိုတ်းဢႃႈ မၼ်းၵိုတ်း ပေႃးမၼ်းၵိုတ်းယဝ်ႉၵေႃႈ တမ်ဢဝ်။ ဢၼ်ၼႆႉ ပိူၼ်ႈႁွင်ႉဝႃႈ ဢဝ်သတိၼမ်းၼႃႈ ဢဝ်ၵေႃႈၸၢင်ႈ ပေႃးယဝ်ႉသၼ်ႇ ပေႃးယဝ်ႉတဵၼ်ႈ ပေႃးယဝ်ႉပၵ်းၶိတ်းပႅတ်ႈ ဢၼ်ၼႆႉ ဢၼ်တရၢႆး ဢၼ်မၼ်းတေထိုင်ၼႃႇ။ မၼ်းငၢႆႈငၢႆႈ ဢၼ် တွၼ်ႈၼင်ႇမိူဝ်ႈပုတ်ႉထၽြႃးပဵၼ်ၸဝ်ႈ မီးသၢမ်ၵေႃႉၵူၺ်း ဢၼ်ႁဵတ်းလႆႈၼႆႉ ဢၼ်ၶႅၼ်ႇလႄႈပိူၼ်ႈၼႆႉ မိူဝ်ႈလဵဝ်ၼႆႉ ၶႅၼ်းႁၢႆႉယဝ်ႉ။ သႃႇသၼႃႇယင်းဢမ်ႇၵိူတ်ႇမိူင်းႁဝ်းတႄႉတႄႉ ပေႃးတေဝႃႈတႄႉ လေႃးလႄးၵၼ်မူတ်းယဝ်ႉၼႆႉ။ ပုတ်ႉထသႃႇသၼႃႇၸႅတ်ႈၵေႃႈဢမ်ႇၸႂ်ႈ၊ ပုတ်ႉထသႃႇသၼႃႇၸႅတ်ႈၼႆႉ မၼ်းလူဝ်ႇႁၼ်ႁူႉ မိူဝ်ႈတီႈၸဝ်ႈဝႃႈမိူဝ်ႈၸဝ်ႉၼၼ်ႉ။ ၵေႃႈၼႆ တေလႆႈႁၼ်ႁူႉၸိူင်ႉႁိုဝ်ၼႆ ၸဝ်ႈႁဝ်းတေဝႃႈၼႆႉ ႁၼ်လႄႈႁူႉ။ ႁၼ်သင် ပေႃးႁဝ်းၼင်ႈလပ်းတႃယဝ်ႉ မိူဝ်ႈလဵဝ်ၼႆႉ တၵႃႇၶဝ်တေႁၼ်ယဝ်ႉ၊ ႁၼ်တႄႉၵေႃႈဢမ်ႇႁူႉ။ ပေႃးႁဝ်းတူၺ်းယူႇၼႆႉ မၼ်းတေႁၼ်သၽႃႇဝ မၢင်ပွၵ်ႈၵေႃႈ ၸႂ်ၽူင်ႉပိဝ်ဢႃႈ ဝူၼ်ႉၵႂႃႇတၢင်းၼႆႉ တူဝ်ႁဝ်းယူႇၼႆႉ ၸႂ်ႁဝ်းၵႂႃႇတၢင်းႁိူၼ်းၼႃႇ ဢၼ်ၼၼ်ႉၼႃႇ ၸႂ်မၼ်းၸွမ်းၵႂႃႇ ႁဝ်းယင်းဢမ်ႇပွႆႇၶဝ်လႄႈ ဢတ်ႉတၼွၵ်ႈမၼ်းၵဝ်း ပဵၼ်ၵမ်းပဵၼ်ၵမ်း။ လိင်းတူဝ်ၼႆႉ မၼ်းလႅၼ်ႈတူင်ႇၸပ်းတူင်ႇ တူင်ႇၸပ်းတူင်ႇၼႆႉတိၵ်းဢႃႈ။ ဢေႃႈ ဝႃႈဢမ်ႇလႆႈၼေႃႈ ၼႆ သမ်ႉပွၵ်ႈၶိုၼ်းမႃးယူႇၼႂ်းပတ်ႉၸုပၼ်ႇၼႃႇ ပတ်ႉၸုပၼ်ႇၽွင်းယၢမ်းလဵဝ်။ တႄႇဝႃႈ ဢၼ်ႁၼ်လီ ၸဝ်ႈႁဝ်းတေဝႃႈ ဢၼ်ႁၼ်လီလိူဝ်ပိူၼ်ႈ ဢၼ်ႁၼ်လီလိူဝ်ပိူၼ်ႈ မိူဝ်ႈလဵဝ်ၼႆႉ မၼ်းတေႁၼ်ၸဵပ်းဢႃႈ။ ၼႂ်းၸဵပ်းၼႆႉ ပေႃးတေမႃးယေႃႈ ပေႃးပိူၼ်ႈႁွင်ႉဝႃႈ သၽႃႇဝထၢတ်ႈသီႇပိူင်ဢႃႈ ပဵၼ်ပရမတ်ႉထ ပဵၼ်ရုပ်ႈထၢတ်ႈ မၼ်းတေမီးၸဵပ်း ၵႅၼ်ႇ တူင်ႉ တွတ်ႇ ၼဵတ်း သၢၼ်ႈ သၼ်ႇ ဝႆ ၶူမ်း တႆႇ မီးယူႇ 10 ပိူင်။ ၼႂ်းၶၼ်ႇထႃႇၼႆႉ ပိူၼ်ႈႁွင်ႉဝႃႇယေႃးထၢတ်ႈ ထၢတ်ႈလူမ်း ႁွၼ်ႉ မႆႈ ၵတ်း ၼၢဝ် ပဵၼ်သၽႃႇဝထၢတ်ႈၾႆး။ ထၢတ်ႈၾႆးၼႆႉ ပေႃးႁွၼ်ႉယဝ်ႉၵေႃႈၵတ်း ပေႃးၼၢဝ်ယဝ်ႉၵေႃႈဢုၼ်ႇ ၼႆႉမၼ်းပဵၼ်ၶွင်ၵပ်းၵူႈ ဢၼ်ၼႆႉပဵၼ်ႁွင်ႉဝႃႈ သၽႃႇဝထၢတ်ႈၾႆး။ ထၢတ်ႈၾႆးၼႆႉ ဢမ်ႇၸႂ်ႈဝႃႈ ႁၼ်ၾႆးလႅင်းလႅင်း ပဵၼ်ထၢတ်ႈၾႆး ဢမ်ႇၸႂ်ႈ။ ၵေႃႈၼႆႁႃႉ ၼၵ်းဝဝ်ဢွၼ်ႇၶႅင် ၼႆႉပဵၼ်သၽႃႇဝထၢတ်ႈလိၼ်။ ပေႃးၼၵ်း ပေႃးၼၵ်းၼိူဝ်ႉၼၵ်းတူဝ် ပေႃးတူၺ်းတူၺ်းၵေႃႈ ဝဝ်ပႅတ်ႈ မၼ်းပဵၼ်သၽႃႇဝၶွင်မၼ်း။ ပေႃးဝႃႈၵိူတ်ႇယဝ်ႉၵေႃႈလူႉ ပဵၼ်ယဝ်ႉၵေႃႈလူႉ။ ၵေႃႈၼႆ ပေႃးၶႅင်ဢႃႈ ပေႃးၶႅင်ဢႃႈၼႆႉ ပေႃးသူႈသူႈ ပေႃးတူၺ်းၵႂႃႇၵေႃႈ ဢူၼ်ႈပႅတ်ႈဢႃႈ။ ဢၼ်ၼႆႉၵေႃႈ ပဵၼ်သၽႃႇဝထၢတ်ႈလိၼ်၊ မၼ်းပဵၼ်သၽႃႇဝပဵၼ်လူႉၵူၺ်းၵေႃႈ ဢၼ်ၼႆႉပဵၼ်သၽႃႇဝထၢတ်ႈလိၼ်။ ဢၼ်ထၢတ်ႈၼမ်ႉၼႆႉ ႁဝ်းဢမ်ႇႁၼ်လႆႈၶႃႈ။ ထၢတ်ႈၼမ်ႉၼႆႉ မၼ်းပဵၼ်ၸိုဝ်ႈ ၸုတုမ် တႅၵ်ႇယႅၵ်ႈ ဢမ်ႇၸႂ်ႈၵေႃႈ ၸုတုမ် တႅၵ်ႇယႅၵ်ႈ ၸိုမ်းယွတ်ႇ မၼ်းဢဝ်မႃးၸု ယဝ်ႉၵေႃႈဢဝ်တႅၵ်ႇ။ ဢၼ်ၼႆႉ မၼ်းဝႆးမွၵ်ႈၵိုဝ်း ႁဝ်းဢမ်ႇႁၼ်လႆႈ။ မၢင်ပွၵ်ႈ ပေႃးယၢၼ်ႇထိုင်ၵေႃႈ ႁၼ်သၽႃႇဝပဵၼ်လူႉၼၼ်ႉၵူၺ်း။ ဢၼ်ၼၼ်ႉပဵၼ်ထၢတ်ႈၼမ်ႉ ဢႃႇပေႃးထၢတ်ႈ။ ၶဝ်ဢမ်ႇပိုင်ႈဢိင်ၼိူဝ်ၵၼ်ၼႆႉ ၶဝ်ၵႂႃႇတိၵ်းတိၵ်းဢႃႈ ၼႂ်းထၢတ်ႈသီႇထၢတ်ႈၼႆႉ။ ဢေႃႈ ထၢတ်ႈလိၼ်ဢိင်ပိုင်ႈထၢတ်ႈၼမ်ႉ ထၢတ်ႈၼမ်ႉဢိင်ပိုင်ႈထၢတ်ႈၾႆး ထၢတ်ႈၾႆးဢိင်ပိုင်ႈထၢတ်ႈလူမ်း ဢမ်ႇမီး။ ၵေႃႉလႂ်ၵေႃႉၼၼ်ႉ ႁဵတ်းၵၢၼ်တိၵ်းတိၵ်းဢႃႈ မၼ်းၶႂ်ႈဢၼ်လႂ်ပေႃႇပေႃႇတိၵ်းတိၵ်းဢႃႈ ၼႂ်းသၽႃႇဝ။ ၼႂ်းမိူဝ်ႈသၽႃႇဝၸဵပ်းၵႅၼ်ႇတွင်ႉတွတ်ႇၼႆႉသၢၼ်ၼႆႉ မၼ်းႁဵတ်းၵၢၼ်ၶွင်မၼ်းယူႇယဝ်ႉ။ သၽႃႇဝထၢတ်ႈလိၼ်ၼမ်ႉၾႆးလူမ်းၼႆႉ ဢၼ်တီႈမၼ်းပဵၼ်တုၵ်ႉၶၼၼ်ႉ ႁဝ်းၵႂႃႇယိုတ်းပဵၼ်ၵဝ်။ ၸဵပ်းၼႆႉပဵၼ်ၶွင်ၵဝ်ဢႃႈ၊ တီႈမၼ်းၸဵပ်းၼႆႉ မၼ်းပဵၼ်ၶႃၵဝ်ၼႆႉ၊ ၵဝ်ၶႂ်ႈၸဵပ်းၼႆႉ ပိူၼ်ႈဢမ်ႇၸဵပ်း။ ၸဵပ်းၼႆႉပဵၼ်ၵဝ်၊ ပေႃးၸဵပ်းပဵၼ်ၵဝ် ၵဝ်ၶႂ်ႈၶၢႆႉဢဝ်။ ဢၼ်ၼႆႉဢၼ်တရၢႆးမၼ်း။ ၵေႃႈၼႂ်းဝိထီႇတႃႇတီႈပတိပတ်ႉ ႁႂ်ႈမၼ်းထုၵ်ႇမႅၼ်ႈ ၼႂ်းဝိပသ်သၼႃႇၺၢၼ်ႇၼၼ်ႉ ပိူၼ်ႈႁွင်ႉဝႃႈ ပေႃးၼင်ႈလပ်းတႃႁႃ ပေႃးႁႃယဝ်ႉႁၼ် ႁၼ်သင်လႃႇ ႁၼ်ၸဵပ်း ၸဵပ်း ၵႅၼ်ႇတွင်ႉတွတ်ႇၼႆႉ သၢၼ်တီႈဝႃႈမႃး မိူဝ်ႈၸဝ်ႉတီႈ ပေႃးတီႈမႃးယေႃႈ ယေႃႈတႄႉတႄႉၵေႃႈ ႁၼ်ၸဵပ်း၊ ပေႃးမႃးလူမ်းတႄႉတႄႉ ႁၼ်ၸဵပ်း။ ဢၼ်ႁၼ်ၵေႃႈ ၶိုဝ်းဢၼ်ႁၼ်ၼႃႇ။ ၵမ်းၼႆႉ ဢၼ်ႁူႉၸၵ်းဝႃႈၸဵပ်းၼၼ်ႉ မၼ်းပဵၼ်တုၵ်ႉၶ။ ဢၼ်ႁူႉဝႃႈမၼ်းပဵၼ်တုၵ်ႉၶၼႆႉ မၼ်းပဵၼ်တီႈမၼေႃးဝိၺ်ႇၺၢၼ်ႇ ပဵၼ်တီႈၸႂ်ႁူႉ ပဵၼ်ႁဵတ်ႇႁၢၵ်ႈငဝ်ႈ ဢၵျွင်းတုၵ်ႉၶလူင်ၵမ်းလဵဝ်။ ဢၼ်တီႈဝႃႈတုၵ်ႉၶသဵတ်ႈၸႃႇၼႆႉ မၼ်းပဵၼ်ၸဵပ်းၵႅၼ်ႇတွင်ႉတွတ်ႇၼႆႉသၢၼ်ၼႆႉ ဢၼ်ၼႆႉပဵၼ်တုၵ်ႉၶသဵတ်ႈၸႃႇ။ ဢၼ်တီႈသမုတယသဵတ်ႈၸႃႇၼႆႉ ပဵၼ်ၸႂ်ႁူႉ မၼ်းပဵၼ်ၸိူင်ႉၼႆဝႆႉဢႃႈ။ ဢၼ်ၼႆႉရုပ်ႈ ဢၼ်ၼႆႉၼၢမ်ႇ။ ပေႃးတေဝႃႈမီးတီႈၼၢမ်ႇၸႂ်လူင်ၼႆႉတႄႉတႄႉၵေႃႈ ဢမ်ႇၸႂ်ႈ။ ဢၼ်ၸႂ်ႁူႉၼၼ်ႉ ပေႃးတေဝႃႈမီးတီႈၼႆႈတႄႉၵေႃႈ ဢမ်ႇၸႂ်ႈ၊ မၼ်းၵႂႃႇၵူႈတီႈဢေႃႈ။ မၢင်ပွၵ်ႈၵိူတ်ႇတၢင်းတႃ မၢင်ပွၵ်ႈၵိူတ်ႇတၢင်းႁူ၊ ၼႂ်းၸႂ်ႁူႉၼႆႉ မၼ်းယူႇၼႂ်းၵၢင်။ မိူဝ်ႈမၼ်းတေၶႃႈဢတ်ႉတတိတ်ႉထိ ဝိၸိၵိတ်ႉသႃႇတၢႆၼၼ်ႉ မၼ်းၶိုၼ်ႈမႃးတၢင်းၼိူဝ်ၼႆႉ၊ မၼ်းၶိုၼ်ႈမႃးၸိူင်ႉလႃႇ။ ပေႃးဝူၼ်ႉယဝ်ႉၼႆ မိူဝ်ႈၸဝ်ႈႁဝ်းတူဝ်ထူပ်းတီႈဝႃႈ ဢၼ်တႅၵ်ႈဢိတ်းဢိတ်း မၼ်းထၢမ်ႁႂ်ႈၸွတ်ႇၸွတ်ႇၸေးၸေး ဢၼ်တီႈဢၼ်ႁဝ်းႁၵ်ႉ တီႈဢၼ်ႁဝ်းၶႂ်ႈလႆႈၶႂ်ႈပဵၼ်။ ဢွၼ်တၢင်းမိူဝ်ႈၸဝ်ႈႁဝ်းပတိပတ်ႉမႃးတီႈပေႃႈဝုၼ်ၼႆႉၵေႃႈ မိူဝ်ႈႁူဝ်လူႇတႄႉၵေႃႈ လႆႈထွမ်ႇတြႃးၼႆႉသထႃႇ၊ ပေႃးထွမ်ႇတြႃးသထႃႇၼႆႉ ၶၢဝ်းတၢင်း 3 ဝၼ်းယဝ်ႉၼႆ ဝေႇတၼႃႇလူင်လူႉဢႃႈ။ တင်ႈတႄႇၸိၵ်းႁူဝ်တေႃႇပၢႆတိၼ်ၼႆႉ မိူၼ်ၼမ်ႉၽွင်ႈ ပုပ်ႉၼႆ ၵႂႃႇမူတ်း၊ ဢိတ်းၼိုင်ႈၵေႃႈဢမ်ႇလိူဝ်ၼႂ်းတူဝ်ၼႆႉ။ ၸႂ်ၼႆႉ ႁူမ်ႁူမ်ၸူမ်းၸူမ်း ပဵၼ်ၵူၼ်းတီႈမေႃလၢတ်ႈတူၺ်းၼႃႈပိူၼ်ႈၼႆႉ ဢမ်ႇႁတ်းတူၺ်းဢႃႈ ၶႃႈၼႆႉ ဢမ်ႇႁတ်းဢုပ်ႇပိူၼ်ႈၶႃႈ။ ၵူဝ်ပိူၼ်ႈၼႃႇ ဢၢႆပိူၼ်ႈ။ ၵေႃႈၼႆ ပေႃးပဵၼ်ၸိူင်ႉၼႆ ၵိူတ်ႇသထႃႇတေႃႇသြႃႇသမႃး ဢၼ်ၼၼ်ႉသထႃႇၼႃႇ ၶႂ်ႈဢုပ်ႇၼႃႇဝႃႈ တြႃးတီႈလႂ်မၼ်းဢုပ်ႇၵႂႃႇ ဢဝ်ၸပ်းမႆႉမႃးဢုပ်ႇ ၸပ်းမႅၵ်ႉမႃးဢုပ်ႇ။ ၵေႃႈၼႆ ပေႃးပဵၼ်ၸိူင်ႉၼၼ်ယဝ်ႉ မႃးၼင်ႈတေႃႇ ပေႃးမႃးၼင်ႈတေႃႇၼႆ သမ်ႉၶိုၼ်းႁၼ်ပိူၼ်ႈ မိူၼ်တူဝ်ႁဝ်းဢွၵ်ႇမႃး တူဝ်ႁဝ်းၼႆႉလုတ်ႈဢွၵ်ႇမႃး ပေႃးလုတ်ႈဢွၵ်ႇမႃးၵေႃႈ ႁၼ်ပိူၼ်ႈၼင်ႈဝႆႉ ၸႂ် ႁိူၺ်း တူဝ်ၵဝ်ၵေႃႈသမ်ႉႁၼ်ယူႇ ၵေႃႈသမ်ႉႁၼ်ပိူၼ်ႈၼင်ႈ ၵေႃႈသမ်ႉတေၵႂႃႇတီႈလႂ်ၼႆ လွႆးၶိုၼ်ႈမႃးတၢင်းၼိူဝ်ၼႆႉ။ ၵေႃႈလႆႈဝူၼ်ႉထိုင်ပေႃႈဝုၼ်ဝႃႈ လုၵ်ႈ လူဝ်ႇလႆႈတူၺ်းတုၵ်ႉၶ ပေႃးဢမ်ႇၸႂ်ႈတုၵ်ႉၶ ဢမ်ႇပဵၼ်ထမ်း။ ဢၼ်ၼၼ်ႉမၼ်းၵေႃႈပဵၼ်ဢုပဵၵ်ႉၶႃႇဝႆႉၼႃႇ။ ဢေႃႈ တူၺ်းတုၵ်ႉၶဝႃႈ သမ်ႉၶိုၼ်းမႃးတူၺ်းတီႈဢၼ်မၼ်းႁဵတ်းၵၢၼ်ၼႃႇ မၢင်ပွၵ်ႈမၼ်းတေမီးတီႈတူင်ႉတီႈသင် ၸဵပ်းၵႅၼ်ႇတွင်ႉတွတ်ႇၼႆႉသၼ်ႇ ၵႂႃႇတူၺ်းၶိုၼ်း ပေႃးတူၺ်းၶိုၼ်းသမ်ႉၶဝ်ႈၶိုၼ်း ပေႃးၶဝ်ႈၶိုၼ်းယဝ်ႉၵေႃႈ ၶႃႈသူႈၼႆႉ 3 ဝၼ်းသတႆႉၵၼ် ဝၼ်းၼိုင်ႈသူႈ 4 ၸူဝ်ႈမူင်း ဝၼ်းၼိုင်ႈသူႈ 5 ၸူဝ်ႈမူင်း ဝၼ်းၼိုင်ႈသူႈ 6 ၸူဝ်ႈမူင်း။ ပေႃးပဵၼ်ၸိူင်ႉၼၼ်ၼႆ သူႈၼႆႉ ၶီႈမုၵ်ႈၼႆႉဢွၵ်ႇ ၼမ်ႉလၢႆးၼႆႉလႆၼႆႉ ပေႃးဝႃႈတူၺ်းတူၺ်းဝေႇတၼႃႇ ပေႃးတူၺ်းတူၺ်း လူႉပႅတ်ႈလႆႈ မိူၼ်ဝႃႈယူႇယူႇၵေႃႈ မိူၼ်မၼ်းယဵၼ်ႁၢႆပႅတ်ႈ ယဵၼ်ႁၢႆပႅတ်ႈ တီႈၼႆႈတီႈၵႃႈ ၶႂ်ႈလႆႈၼႃႇဝႃႈ ထမ်းႁႂ်ႈတႄႉမၼ်း ႁႃၸိူင်ႉၵေႃႈႁႃဢမ်ႇလႆႈ သူႈႁင်းၵွႆးၵူၺ်း။ ၵေႃႈၼႆ မီးၶိုၼ်းၼိုင်ႈသူ ၵဝ်ၼင်ႈၵေႃႉလဵဝ် ၵဝ်ၵူဝ်ၽီ မီးၵေႃႉမီးၵူႈ ပေႃးၵဝ်ႁဵတ်းၸိူင်ႉၼႆ တြႃးမီးတႄႉ မီးတႄႉၵေႃႈဢမ်ႇႁူႉ ရႁၼ်းတႃႇဝႃႈၼႆ မီးတႄႉ မီးတႄႉၵေႃႈဢမ်ႇႁူႉ ၵိူတ်ႇၶႂၢမ်းလင်လေးသူင်သႆ ဝိၸိၵိတ်ႉသႃႇၵိူတ်ႇၶိုၼ်ႈ။ ၶႃႈႁဝ်းသမ်ႉပဵၼ်ၵေႃႉလူႉလႄး ပဵၼ်ဝေႇယႃႇဝိတ်ႉၸ ပေႃႈဝုၼ်၊ ၶႃႈႁဝ်းသမ်ႉပဵၼ်ၸဝ်ႈတႃႇၼ ပဵၼ်ၵူၼ်းဢွၼ်ႁူဝ် ပိူၼ်ႈပဵၼ်ႁူဝ်ပဝ်ႈ တီႈမႄႈသၢႆ တႃႇတေၸၵ်းၸူၼ်းပိူၼ်ႈ ပိုတ်ႇပၢင်တြႃး ၶႃႈပဵၼ်ၵဝ်ႉငဝ်ႈဢႃႈ။ ႁဝ်းၵေႃႈလႅၼ်ႈၵႂႃႇလႅၼ်ႈမႃး ပေႃႈၵေႃႈသမ်ႉပဵၼ်ယေႃးၵႃႇယူႇတီႈႁိူၼ်းၼေႃႈ။ ၵေႃႈၼႆ မေးလႄႈမႄႈၼႆႉ ႁႂ်ႈမႃးၶဝ်ႈတြႃးမူတ်းၼႃႇ ၶႃႈၼႆႉၶၢမ်ႇ ႁဵတ်းဝေႇယႃႇဝိတ်ႉၸ တႃႇတေဢဝ်ၶဝ်ႈၽၵ်းမႃးသူင်ႇ။ ပေႃႈၼႆႉယင်းတိုၵ်ႉဢဝ်ပႅပ်ႉသႂ်ႇႁူးလင် ဢဝ်ယဵဝ်ႈ ဢဝ်တေႃႇသႂ်ႇယဵဝ်ႈ ပွႆႇပႅတ်ႈ ပွႆႇပေႃႈပႅတ်ႈၸိူင်ႉၼၼ်။ ဢၼ်ၵၢၼ်တၢႆၼႆႉ မၼ်းတၢႆယူႇၵူႈဝၼ်းဝၼ်းၼႆႉ ဢၼ်တြႃးၼႆႉ မၼ်းၼပ်ႉတေႃႇတၢႆလႄႈ ထူပ်းလႆႈၺႃးၼႆႉ ၶႃႈၸုၼ်ႉလႆႈမႃးၶႃႈၼၼ်ႉၼႃႇ ၶဝ်ႈၵၼ်ၼႆႉ။ ပေႃးပဵၼ်ၸိူင်ႉၼၼ်ၼႆႉ ဢႃး တြႃးၼႆႉ ဢမ်ႇလႆႈယဝ်ႉၼႆ တိုၼ်ႇၸဝ်ႉမႃးၵေႃႈ ၵႂႃႇဝႆႈသႃပေႃႈပုၼ်။ ပေႃႈပုၼ်ၶႃႈ ၶႃႈၼင်ႈတြႃးၼႆႉ သူႈတိတ်းတႄႉယူႇ တႄႇဝႃႈ ပေႃးတူၺ်းတူၺ်း မၼ်းႁၢႆတိတ်းတႄႉ တေႁဵတ်းၸိူင်ႉၶႃႈၼႆ။ ပေႃႈပုၼ်ဝႃႈ ဝိၸိၵိတ်ႉသႃႇ ႁၼ်ၽိတ်း ၵဝ်ဢမ်ႇမီးၵေႃႉမီးၵူႈ ၵဝ်ယူႇၵေႃႉလဵဝ် ၵူဝ်ၽီ တြႃးမီးတႄႉ ဢမ်ႇမီးတႄႉႁိုဝ်ၼေႃႈ၊ ရႁၼ်းတႃႇဝႃႈ မီးတႄႉ ဢမ်ႇမီးတႄႉႁိုဝ်ၼေႃႈ၊ ပုတ်ႉထၽြႃးပဵၼ်ၸဝ်ႈၼႆႉ ၸႂ်ႈတႄႉ ဢမ်ႇၸႂ်ႈတႄႉႁိုဝ်ၼေႃႈၼႆ တီႈဢၼ်ႁဝ်းၶိတ်းၼႆႉ ပေႃႈပုၼ်ဝႃႈဢွၵ်ႇမူတ်းဢႃႈ။ ပေႃးပဵၼ်ၸိူင်ႉၼၼ်ၼႆ ဢမ်ႇလူဝ်ႇႁဵတ်းယဝ်ႉတြႃး ပိူင်ၶဝ်ႈသွမ်းတၵႃႇ ႁဝ်းယင်းဢမ်ႇမီးၼႃႈတီႈႁႅင်း လူဝ်ႇမႃးၼင်ႈႁဵတ်းတြႃးၵူၺ်း။ ဢၼ်ပိူၼ်ႈၼႆႉ ပိူၼ်ႈမီးၸေႇတၼႃႇ ပိူၼ်ႈၵႂႃႇႁဵတ်းၵႂႃႇႁႃမႃးလဵင်ႉႁဝ်း ဝၼ်းလႂ်သွင်ပွၵ်ႈ ႁဝ်းယင်းဢမ်ႇပဵၼ်လႆႈ။ ပေႃးၵႂႃႇယဝ်ႉ သုမ်းၶဝ်ႈၵူၺ်း ယႃႇပေမႃးႁဵတ်းဢဝ်တြႃးၼႆႉ တႄႉတႄႉၵၼ်။ တူၵ်းၸႂ် တိုၼ်ႇထိုတ်ႉၼႆၵေႃႈ ၵေႃႈဢမ်ႇၵူဝ်။ ၵမ်းၼႆႉ ဢၼ်တိတ်းတၢမ်းပေႃႈဝုၼ်မႃးသမ်ႉ ပဵၼ်မႄႈဝိၶဝ် ပဵၼ်ၽိၵ်ႉသုၼီႇၶဝ် မႄႈယုမ်ႉၶဝ် မႃးၸွမ်း။ ၵမ်းၼႆႉၵေႃႈ တေႃႇမႄႈၶဝ်ၼႆႉ ပေႃးဝႃႈတေထၢမ်ယွႆႈၼိုင်ႈ ထၢမ်ၵူၼ်းယိင်းၼေႃႈ။ ၵမ်းမၼ်းတေယွႆႈ ၶဝ်တေတွပ်ႇလႆႈၼမ်။ မၼ်းဝႃႈ ၵူၼ်းၸၢႆးၼႆႉ မၼ်းတေဝႃႈပွတ်းပွတ်း၊ ပေႃႈဝုၼ်ၼႆႉ ဝႃႈပွတ်းပွတ်း ဢမ်ႇပေႃးဝႃႈယၢဝ်း။ ၵူၼ်းတိတ်းတၢမ်းမႃးၵေႃႈ မီးယူႇလူး တေၵႂႃႇယွမ်းထၢမ်တူၺ်းၵွၼ်ႇ။ ၵမ်းၼႆႉၵေႃႈထၢမ် မႄႈၶႃႈ မိူဝ်ႈလဵဝ်ၼႆႉ ၶႃႈမီးပၼ်ႁႃသၢမ်ၶေႃႈ ၶႂ်ႈထၢမ်မႄႈ။ ၶွင်ၶႃႈၼႆႉ မၼ်းပဵၼ်ပီႇတိၼ်ႇသြႃႇလူင်လူးၶႃႈၼႆႉ။ ၼႂ်းပွတ်းဢွၵ်ႇၶူင်းၼႆႉ ၼႂ်းၵဵဝ်ႇၵပ်းလွင်ႈႁူဝ်ရႃႇၸႃႇတႃႇ ႁူဝ်ရႃႇသၢတ်ႈၼႆႉၶႃႈ မေႃမူတ်း ပဵၼ်ပီႇတိၼ်ႇလူင်ဢႃႈ။ ၵေႃႈၼႆ သြႃႇဢၼ်တႄႉၵေႃႈ ၸၢႆးငဝ်းဝၼ်းၼႆႉ ၸၢႆးမွၼ်းယႃႇၸႃႇၼႆႉ သမ်ႉဝႃႈ သြႃႇႁဝ်းပဵၼ်သြႃႇလူး ပဝ်ႇၵႃႇထၢၼ်ႇၼမ်ဢၼ်ၼၼ်ႉ ယူႇလၢႆလႄႈ ၼမ်ႉလၢႆးဢွၵ်ႇတိၵ်းတိၵ်းၼႆႉ ၼမ်ႉလၢႆးဢွၵ်ႇယွႆႈတိၵ်းတိၵ်းၼႆႉ ပဵၼ်တႄႉၼၼ်ႉၵေႃႈ ဢၼ်ၼႆႉၵေႃႈ သူင်သႆ ၸႂ်ႈတႄႉဝႃႈၼႆ ၵႂႃႇထၢမ်မႄႈ မႄႈၶႃႈ မီးပၼ်ႁႃသၢမ်ၶေႃႈ ၶႂ်ႈထၢမ်မႄႈ ဢဝ်ဝႃႈမႃးလႄႈ ၶႂ်ႈထၢမ်ၵေႃႈထၢမ်။ ပၼ်ႁႃၶေႃႈတီႈၼိုင်ႈ မိူဝ်ႈလဵၵ်ႉလဵၵ်ႉ မိူဝ်ႈၶႃႈယင်းဢႃႇယု 8 ၶူပ်ႇၼၼ်ႉ ၶႃႈသူးတွင်းပဵၼ်ၽြႃးပဵၼ်ၸဝ်ႈ လိူဝ်ၶႄႈဢၼ်ၼၼ်ႉ မႃးႁပ်ႉတပ်ႉသဵၼ်ႈတၢင်းၵႂႃႇၼိပ်ႉပၢၼ်ႇၼႆႉ ႁဵတ်းၵေႃႈႁဵတ်းတႄႉတႄႉယူႇ ၽႂ်ၵေႃႈဢမ်ႇႁဵတ်းမိူၼ်ၶႃႈ ၶႃႈႁဵတ်းၵေႃႉလဵဝ်ၵၼ် ႁဵတ်းသင်ပေႃးဢမ်ႇႁၼ်။ လုၵ်ႈ ယႃႇပေယွင်ႇ ၽြႃးပဵၼ်ၸဝ်ႈၼႆႉ မၼ်းမီးသူႇလဵဝ်ၵူၺ်း ဢမ်ႇမီးလၢႆလၢႆသူႇ။ ၶႃႈၼႆႉ လႆႈတူၺ်းၸၢတ်ႈဝေႇသၼ်ႇတရႃႇ မိူဝ်ႈဢႃႇယု 8 ၶူပ်ႇဢႃႈ။ တင်ႈတႄႇၼၼ်ႉမႃး သူးပဵၼ်ၽြႃးပဵၼ်ၸဝ်ႈ ယူႇလၢႆပွတ်းဢွၵ်ႇၶူင်းၼႆႉ ယွင်ႇၼမ်ၼႃႇ။ ၵေႃႉလႂ်ၵေႃႈ ပဵၼ်သူးတွင်းပဵၼ်ၽြႃးပဵၼ်ၸဝ်ႈမူတ်းဢႃႈ ပဵၼ်ၸဝ်ႈမျၢတ်ႈၼမ်ၼႃႇ ယွင်ႇၼမ်ၼႃႇ။ ၶႃႈ ဢွၼ်တၢင်းၵေႃႈ တႄႇဝႃႈ မိူဝ်ႈၼၼ်ႉ ၵၢမ်ႇလီ ၵႂႃႇထၢမ်ႁႂ်ႈ ၵႂႃႇထၢမ်ၵေႃႈ ၵႂႃႇထၢမ်ပေႃႈ ပေႃႈၵေႃႈ ပဵၼ်ၵူၼ်းႁူႉၵေႃႉၼိုင်ႈယူႇ။ တြႃးၼိပ်ႉပၢၼ်ႇ ဢၼ်ဝႃႈၼၼ်ႉ ၶႂ်ႈလႆႈၼိပ်ႉပၢၼ်ႇၼႆႉၵေႃႈ ၶႂ်ႈပဵၼ်ပုတ်ႉထၽြႃးပဵၼ်ၸဝ်ႈၼႆႉ တေလႆႈႁဵတ်းၸိူင်ႉႁိုဝ်။ လူဝ်ႇလႆႈမီးပႃႇရမီႇ 10 ပႃး ပေႃးဢမ်ႇမီး ဢမ်ႇလႆႈ။ ပႃႇရမီႇ 10 ပႃး မၼ်းၼမ်ၼႃႇလူး။ တေၵႂႃႇထၢမ်ပႆသြႃႇၵေႃႉလႂ်ၵေႃႈ ဢမ်ႇမီး။ ပေႃးၵဝ်တေၵႂႃႇဝူတ်ႈယူႇၼႂ်းထိူၼ်ႇ ႁင်းၵူၺ်း ၵဝ်ၵေႃႈဢမ်ႇမီးတႆးၵေႃႉ ၵဝ်ၵေႃႈသမ်ႉၵူဝ်ၽီ ၵူဝ်ၽီ ၵူဝ်ၽဵတ်ႇလွၵ်ႇ သြႃႇသုမႃးၵေႃႈ ဢမ်ႇမီးသမ်ႉ တေႁဵတ်းၸိူင်ႉလႂ်လႃႇၼႆ။ မၼ်းပဵၼ်လႆႈ မၼ်းပဵၼ်လႆႈ။ မိူၼ်ၼင်ႇႁဝ်းမုင်ႈမွင်းဢၼတ်ႉတမႃးႁိုင်ၼႃႇ မၼ်းတေပဵၼ်တၢင်းလင်ႁဵတ်းမႃးၵေႃႈဢမ်ႇႁူႉ။ ယူႇလႂ်မႃးၸိူဝ်းသြႃႇသုမႃးတီႈလီၵေႃႈ ဢဝ်ၵႂႃႇမူတ်းမူတ်း ဢမ်ႇၵူဝ်သင်ဢႃႈ ပွႆႇပႅတ်ႈမူတ်းမူတ်းၼႃႇ။ ၵေႃႈ မၼ်းပဵၼ်သင်လူး ၸုၼ်ႉ ၶႃႈၵေႃႈၸုၼ်ႉပႅတ်ႈ ဢၼ်တီႈသူးတွင်းပဵၼ်ၽြႃးပဵၼ်ၸဝ်ႈၼၼ်ႉ ၶႃႈဢမ်ႇပဵၼ်ၼႃႇ ဢမ်ႇၶႂ်ႈပဵၼ်ၼႃႇ ဢမ်ႇၶႂ်ႈလႆႈ။ ဢူဝ်း ၶႃႈပဵၼ်ၽြႃးပဵၼ်ၸဝ်ႈၼႆႉ တေတုၵ်ႉၶတၢၼ်ႇႁိုဝ် ဢၼ်ၼႆႉယင်းဢမ်ႇပႆႇပဵၼ်ဢရိယႃႇ တေႃႇတုၵ်ႉၶတၢၼ်ႇၼႆႉ ဢူဝ်း ဢမ်ႇပဵၼ် ဢမ်ႇပဵၼ်ၼႃႇၼႆႉ ပွႆႇပႅတ်ႈလႄႈ ၶေႃႈတီႈၼိုင်ႈ။ ၵေႃႈၼႂ်းၶေႃႈတီႈသွင် ၶႃႈပဵၼ်သြႃႇပႄႇတၢင်ႇလူင်လႄႈ မၼ်းလႆႈတူၺ်းသင်ပၼ်ပိူၼ်ႈၼမ်ၼၼ်ႉလႄႈ မၼ်းလႆႈပဵၼ်ဝူတ်ႈတယႃႉၶႃႈၼႆႉ ၶႃႈလႆႈၽိတ်းပိူင်ႈၼႆႉ လုၵ်ႈမၼ်းမႃးၸႂ်ႈၼႆႉ ပေႃးပဵၼ်ၸိူင်ႉၼၼ်ၼၼ်ႉ ဢင်ႇၵုလိမႃးၼႆႉ မၼ်းႁႅမ်ၵူၼ်းပဵၼ်ႁဵင်ပဵၼ်မိုၼ်ႇၼႃႇ။ ပေႃးဝႃႈမၼ်းႁူႉယဝ်ႉ မၼ်းယွမ်းတူဝ်ယဝ်ႉၼႆႉ မၼ်းသမ်ႉၶိုၼ်းထွမ်ႇၽြႃးၵေႃႈ မၼ်းၵေႃႈပဵၼ်သေႃးတႃႇပၼ်ႇ တေႃႇထိုင်ၸၢင်ႈပေႃးပဵၼ်ရႁၼ်းတႃႇလူး လုၵ်ႈသမ်ႉၵႂႃႇၶႃႈဝႆႉႁႅမ်ၽႂ်လႃႇ။ ဢၼ်ၼၼ်ႉၵေႃႈ ဢမ်ႇၸႂ်ႈလုၵ်ႈ ပွႆႇသွင်ၶေႃႈ။ ၵေႃႈၼႂ်းၶေႃႈတီႈသၢမ်ၼၼ်ႉ ႁဵတ်းသင်ၵေႃႈဢမ်ႇႁူႉ ၼမ်ႉလၢႆးၶႃႈၵေႃႈလူဝ်ႇတူၺ်း ဝေႇတၼႃႇၵေႃႈလူဝ်ႇတူၺ်း ဢမ်ႇႁူႉတေတူၺ်းဢၼ်လႂ်ဢႃႈ။ မၢင်ပွၵ်ႈ ပေႃးၼင်ႈၼႆႉ ၼမ်ႉလၢႆးမႃး ပဵၼ်ၵေႃႉ မၢင်ပွၵ်ႈမႃးတူၺ်းၼႆႉ တေတူၺ်းဢၼ်လႂ်လီၼႆ မႄႈၼႆႉ လူၶွင်မၼ်းလီဢႃႈ ဢဝ်ပႅတ်ႈလႄႈ ၶွင်မၼ်းလီလူး ဢဝ်ၽႃႈၸဵတ်ႉမႃးလွင်းၵႃႈ ပေႃးမၼ်းတူၵ်းၵေႃႈ ႁႂ်ႈမၼ်းတူၵ်းတီႈၼၼ်ႈၼႃႇ တေၵႂႃႇဢိုၼ်ႁႅင်း ၶွင်မၼ်းလီဢႃႈ ၶွင်ပဵၼ်ၵိလေႇသႃႇလူင်ၼၼ်ႉ တေၵႂႃႇသေလၢႆႁႅင်း ဢဝ်ဢွၵ်ႇမၼ်းမူတ်းလႄႈၼၼ်ႉ ၵိလေႇသႃႇလူင်ၼၼ်ႉ မႄႈဝႃႈၸိူင်ႉၼၼ် ဢွၵ်ႇပႅတ်ႈလႄႈၼႆႉ သၢမ်ၶေႃႈၼႆႉ သပၢႆးၸႂ်ၵႂႃႇ။ မႄႈၵမ်းၼႆႉ ၵူၼ်းတူဝ်တႅၼ်းၶႃႈၵေႃႈဢမ်ႇမီး ၶႃႈပဵၼ်ဝေႇယႃႇဝၸ်ႉၸ ၶႃႈၵေႃႈလူဝ်ႇမႃးလူလႄးမႄႈၶဝ်ၼႆႉ တေလႆႈႁဵတ်းၸိူင်ႉ ပေႃးဝႃႈမၼ်းမီးၵူၼ်းတႅၼ်းၵေႃႈ လုၵ်ႈလီႁႃၵူၼ်းတႅၼ်း။ ဢၼ်ၵၢၼ်တီႈလုၵ်ႈႁဵတ်းယူႇတႄႉ လီယူႇ မၼ်းဢမ်ႇလီဢမ်ႇၸႂ်ႈ ပဵၼ်ၵုသူဝ်ႇယူႇ တႄႇမၼ်းဢမ်ႇပူၼ်ႉ မၼ်းယင်းတီႈတိုၵ်ႉတေလႆႈတၢႆၵိူတ်ႇယူႇ။ ပေႃးလုၵ်ႈၶႂ်ႈပူၼ်ႉၼႆ လုၵ်ႈမၼ်းမႃးႁဵတ်းၵၢၼ်ၼၼ်ႉ ၵေႃႈ လိူဝ်ၵႃႈတီႈဝၼ်းၼၼ်ႉၵေႃႈ မီးၵူၼ်းဢွၵ်ႇၵႂႃႇၵေႃႈလီ ၶႃႈၵေႃႈဢဝ်ၵေႃႉၼၼ်ႉမႃးၶပ်ႉၵႃးတတ်းတၢင်ႇၼႆၵေႃႈ ၶႃႈၵေႃႈသမ်ႉသူႈၶဝ်ႈၼၼ်ႉ ၵေႃႈၼႆ ၶႃသမ်ႉဝႃႈ ဢၼ်ဝႃႈၵူႈပွၵ်ႈပွၵ်ႈၼႆႉ ၵူၼ်းၸၢႆးႁဝ်းမႃႇၼႃႉယႂ်ႇၼႃႇ ပေႃးႁၼ်မႄႈယိင်းၼႆႉ ၶႃႈၵေႃႈပဵၼ်ၵေႃႉဢွၼ်ႁူဝ်ပိူၼ်ႈဝႆႉ ၽိၵ်ႉသုၼီႇၶဝ် ပဵၼ်မႄႈၶႃႈၶဝ်ၼႃႇ တူဝ်တႄႉဝႆႈယူႇ ၸႂ်ဢမ်ႇဝႆႈ။ ၵဝ်ပဵၼ်ၵူၼ်းၸၢႆး ပဵၼ်ၵေႃႉမႃးဝႆႈမႄႈယိင်းယူႇ ၼႆ ၵေႃႈဝႆႈယူႇ တႄႇဝႃႈၸႂ်ဢမ်ႇဝႆႈ။ ဢေႃႈ ၵမ်းၼႆႉမႃးဝူၼ်ႉ ဢေႃႈ ပေႃးဢမ်ႇမီးမႄႈၶဝ်မႃးဢထိပၢႆးပၼ် တၢၼ်ႇၼႆႉၼႆႉ ၶႃႈၵေႃႈဢမ်ႇပွင်ႇ ၶႃႈၵေႃႈဢမ်ႇႁူႉတေၵႂႃႇထၢမ်ၽႂ် ထၢမ်ပေႃႈဝုၼ်ၵေႃႈ ပေႃႈဝုၼ်ဝႃႈပွတ်းၼႃႇ တႄႇဝႃႈၸႂ်ဢမ်ႇပေႃးမေႃဢဝ် တႄႇဝႃႈ ၵမ်းတႄႉႁဝ်းမီးဝႆႉ မၢင်ၸိူဝ်ႉမၢင်မဵဝ်း ႁဝ်းၵေႃႈဢမ်ႇထၢမ်ၼႂ်းၵူႈၵမ်း။ ဢၼ်ၼႆႉ မႄႈၶဝ်သၢင်ႈလၢင်းပၼ် ၶႅမ်ႉၼႃႇၼႆ။ ၵေႃႈၼႆ ပေႃးထိုင်ၵႂႃႇဝႆႈယဝ်ႉၼႆ ယွပ်ႈယွမ်းမႃးၼႃႈၵူၼ်းၸၢႆးဢႃႈ။ ဢေႃႈ ဢၼ်ဝႃႈဢရိယႃႇ ဢၼ်ဝႃႈၼၼ်ႉ ဢၼ်ဝႃႈၼိပ်ႉပၢၼ်ႇ ဢၼ်ဝႃႈၼၼ်ႉ ၵူၼ်းၸၢႆးဢမ်ႇဝႃႈလူး မႄႈယိင်းဢမ်ႇဝႃႈလူး ၽႂ်ႁဵတ်းၵေႃႈမၼ်းလႆႈ ၽႂ်ၶႆႈၵေႃႈမၼ်းယႃႉလူးၼႆ။ လိူဝ်ဝႃႈၵဝ်ၵႂႃႇၽိတ်းတိူဝ်ႉဢရိယႃႇ သင်ဝႃႈၵဝ်ၽိတ်းၵေႃႈ ၶေႃၵၼ်တေႃးသူမႃး တင်ႈၸႂ်တင်ႈၶွႆႈဝႆႈမႄႈၶဝ်လီလီ။ ႁဝ်းဢမ်ႇၸၢင်ႈဝႃႈ ၵူၼ်းယိင်းၵေႃႈ မေႃပဵၼ်ဢရိယႃႇယူႇၼႆ သမ်ႉၶိုၼ်းဝႆႈမႄႈ ယွမ်းတူဝ်ၼၼ်ႉၼႃႇ ယွမ်းမႃႇၼၵူၼ်းၸၢႆးၼၼ်ႉၼႃႇ။ ၵူႈပွၵ်ႈပွၵ်ႈၼႆႉ တေႃႈၼင်ႇၼင်ႇႁဝ်းၼင်ႈၼႃႇ ၵူၼ်းၸၢႆးၼႆႉ ယင်းပဵၼ်ဢတ်ႉတႃႉ။ ၵူၼ်းၸၢႆးၼႆႉ လူဝ်ႇဢဝ်ၶႃၶႂႃတၢင်ႇၶႃသၢႆႉၼႆႉ မိုဝ်းၶႂႃတၢင်ႇမိုဝ်းသၢႆႉၼႆႉ ဢၼ်ၼႆႉပဵၼ်မႃႇၼ။ ၵေႃႈၼႆႉ ၸဝ်ႈသမ်ႉဝူၼ်ႉၸိုင် ပေႃးဢမ်ႇမီးဢၼ်ၵူၼ်းယိင်းမႃးၼႆႉ ႁဝ်းတေ ပေႃးမႄႈၶဝ်ဢမ်ႇမႃးၵႄႈလိတ်ႈပၼ်ၼႆ တေဢမ်ႇႁူႉၼႆ သမ်ႉၶိုၼ်းယွတ်ႈယွတ်ႈမႃႇၼၵူၼ်းၸၢႆး ဢဝ်ၶႃသၢႆႉမႃးတၢင်ႇၶႃၶႂႃ ဢဝ်မႄႈယိင်း ဢဝ်ၵူၼ်းယိင်းပဵၼ်သြႃႇဢဝ်ၵမ်းၼႆႉ ယွမ်းဢႃႉ မႃႇၼၼႆႉ ယွမ်းထိုင်ၶၼၢတ်ႇၼၼ်ႉၼႃႇ။ ယွမ်းၸႂ်ဢမ်ႇၵႃး လူဝ်ႇလႆႈယွမ်းတီႈႁဝ်းႁဵတ်းဢႃႉ။ ဢၼ်တီႈႁဝ်းၵႆႉဢဝ်မိုဝ်းၶႂႃတၢင်ႇမိုဝ်းသၢႆႉ သမ်ႉၶိုၼ်းဢဝ်မိုဝ်းသၢႆႉတၢင်ႇမိုဝ်းၶႂႃ ယွတ်ႈယွတ်ႈမႃႇၼ။ ပေႃးပဵၼ်ၸိူင်ႉၼၼ်ၼႃႇယဝ်ႉၼႆၵေႃႈ ထမ်းဢၼ်ဝႃႈၼႆႉ ပေႃးပူတ်းပွႆႇဢတ်ႉတႁဝ်း ယွတ်ႈယွၼ်ႇလႆႈ ပွႆႇဢတ်ႉတလႆႈ မွၵ်ႈ 5 မိၼိတ်ႉၵေႃႈမႃး ထမ်းၼႆႉ မၼ်းဢမ်ႇလူဝ်ႇၼင်ႈပဵၼ်ၸူဝ်ႈမူင်း မၼ်းဢမ်ႇလူဝ်ႇၼင်ႈပဵၼ်ဝၼ်း ပေႃးဢတ်ႉတႁဝ်းဢမ်ႇမီးယဝ်ႉၼႆ။ ပေႃးပဵၼ်ၸိူင်ႉၼၼ်ၼႃႇၼႆ တြႃးၼႆႉ ႁတ်းၵမ်းလဵဝ်ဢႃႉ မွၵ်ႈ 5 ၼႃးထီး ၼိုင်ၵေႃႈဢမ်ႇလႆႈ တူင်ႉၵေႃႈဢမ်ႇလႆႈ မႃးတၢင်းလင်ၵေႃႈၸဵပ်း မႃးတၢင်းၼႃႈၵေႃႈၸဵပ်း မႃးတၢင်းၶၢင်ႈတၢင်းလႂ်ၵေႃႈၸဵပ်းမူတ်းဢႃႉ။ ဢၼ်သၽႃႇဝၸဵပ်းၵႅၼ်ႇတူင်ႉတွၵ်ႇၼႆႉ သၢၼ်ၼႆႉ မိူၼ်ၼင်ႇႁဝ်းယူႇၼိူဝ်ႁွၵ်ႇ ၼိူဝ်ၶဵမ်ၼႆႉ ဢၢၼ်ႇႁူဝ်ႁဵင်ႁူဝ်မိုၼ်ႇမၢၵ်ႈဢႃႉ တႅင်းပၼ်ၼႆႉတိၵ်းဢႃႉ ၸၵ်းဝေႇတၼႃႇၼႆႉ ႁိူဝ်ႇၼႆႉ လႆမွၵ်ႈၵိူဝ် လႆမွၵ်ႈၶႃႈၼႆႉ မွၵ်ႈၵႃႈယႂ်ႇမွၵ်ႈလိူဝ်သေမဵတ်ႉၶဝ်ႈၵၢပ်ႇဢႃႉ ႁိူဝ်ႇမၼ်းယႂ်ႇလႆဢွၵ်ႇမႃး ၸိုၵ်းၸၵ်း ၸိုၵ်းၸၵ်း ၶႃႈၼႆႉ သူသူၼႆႉ လၢတ်ႈၵႂၢမ်းပေႃးဢမ်ႇၸၢင်ႈဢႃႉ ပဵၼ်ဝတ်းပဵၼ်ဢႆၼႆႉ တိုၼ်းဢမ်ႇၸၢင်ႈလၢတ်ႈၵႂၢမ်းၼႆႉ ၶီႈမုၵ်ႈၼႆႉလႆဢွၵ်ႇ လႆဢွၵ်ႇ ၼမ်ႉလၢႆးၼႆႉလႆဢွၵ်ႇ လႆဢွၵ်ႇၵေႃႈလွင်း ပႃးမၼ်းၵေႃႈၼႆႉ လူဝ်ႇတူၺ်းတုၵ်ႉၶ လဵဝ်ၵေႃႈလူဝ်ႇ ၶႅၼ်းၼိတ်ႉၼိုင်ႈ ၵူႈပွၵ်ႈၼႆႉ လူဝ်ႇလႆႈတူၺ်းၼႆႉၸွမ်း တူၺ်းၼႆႉၸွမ်းၼေႃႈ။ ၵေႃႈၼႆႉ ဢၼ်တၢင်းႁၢဝ်ႈႁႅင်းၶၢၼ်ၸႂ်ၼႆႉ သၽႃႇဝၸဵပ်းၵႅၼ်ႇတူင်ႉတွၼ်ႇၼႆႉ သင်ဢၼ်ႁၼ်လီလီပိူၼ်ႈၼႆႉ ထၢတ်ႈလူမ်းဢႃႉ မၼ်းလိမ်ႇၼႆႉ မိူၼ်ႁဝ်းလိမ်ႇၽႃႈၼႆႉ လိမ်ႇၼႆႉ ယိင်ႈၸဵပ်းယိင်ႈလိမ်ႇ ယိင်ႈၸဵပ်းယိင်ႈလိမ်ႇဢႃႉ။ ပေႃးလိမ်ႇဢဝ်သမ်ႉ လိမ်ႇပွၵ်ႈၶိုၼ်းဢႃႉ။ ပေႃးလိမ်ႇပွၵ်ႈၶိုၼ်းယဝ်ႉသမ်ႉ ႁဵတ်းပဵၼ်ၵႃႈ၊ ပေႃးၵႃႈၵေႃႈပဵၼ်ပႃႈ ဢၼ်ၸဵပ်းမၼ်းၼႆႉ မၼ်းႁၢႆပၼ်ၼႆႉ လီၵူဝ်ၼႃႇ။ ဢၼ်မႆႈၼႆႉၼႆႉ သႅပ်ႇသႅပ်ႇၼႆႉ မိူၼ်ၼင်ႇႁဝ်းၶပ်းႁေႃႈသဵင်ႈၵႄႇ ၵႂႃႇပိၼ်ႈယဝ်ႉၵေႃႈ ဢဝ်ၶႃႁဝ်းၵႂႃႇတတ်းဢီႈၸေႃး သမ်ႉဢဝ်မႃးႁၢင်ႈထၢၼ်ႇၼၼ်ႉၵေႃႈ တၢင်းမႆႈသႅပ်ႇမၼ်းၼႃႇ။ ဢႃႈ လူဝ်ႇမၼ်းႁဵတ်းၵၢမ်ႇပၼ်ၼႆႉ တဵမ်ထူၼ်ႈၼႃႇ။ ပူတ်းယင်ၵေႃႈ ဢမ်ႇပွင်ႇလိူဝ်သေ ဢၼတ်ႉတဢၼ်လဵဝ်ၵၼ်။ ၵေႃႈသမ်ႉၶႂ်ႈလႆႈၼႃႇ ၵေႃႈဢမ်ႇၵူဝ် ဢၼ်ၸဵပ်းလႄႈ ဢၼ်ႁဝ်းသူႈမႃးၼႆႉ သမ်ႉပဵၼ်ၽွၼ်းလီၸိူင်ႉႁိုဝ်လႃႇ။ ၽွၼ်းလီမိူဝ်ႈႁဝ်းတေၺႃးၼႆႉ ဢၼ်ဝႃႈသူ 3 ၸူဝ်ႈမူင်း 5 ၸူဝ်ႈမူင်း 6 ၸူဝ်ႈမူင်းၼၼ်ႉ ၵမ်ႈၼမ်ၼမ် ဢၼ်ႁဝ်းသူၼႆႉ ဢမ်ႇပေႃးလႆႈ။ တႄႇဝႃႈ ႁဝ်းသမ်ႉတေပဵၼ်ႁႅင်းဝႃႈ ဢၼ်ၼႆႉၵေႃႈ ၼင်ႈယင်းပႆႇထိုင်ၸူဝ်ႈမူင်းၵေႃႈ ပေႃးတေလုၵ်ႉယဝ်ႉဝႃႈ။ ဢၼ်ၼႆႉပဵၼ်ႁႅင်းသမ်ၶၼ်း ပဵၼ်ႁႅင်းၸႂ်တႄႉတႄႉ။ ၶႃႈၼႆႉ မၢင်ပွၵ်ႈ ပေႃးၵႂႃႇၼင်ႈတၢင်းလင်ပိူၼ်ႈၼႆ ၸႂ်ၼႆႉ မၢင်ပွၵ်ႈဝူၼ်ႉၼႃႇဝႃႈ ၵဝ်တေၼင်ႈတၢင်းလင်ပိူၼ်ႈဢိတ်းၼိုင်ႈၵွၼ်ႇ၊ ပေႃးဝႃႈၵဝ်ၼိုင်ပိူၼ်ႈၵေႃႈဢမ်ႇႁၼ်၊ ၵဝ်တူင်ႉၵေႃႈပိူၼ်ႈဢမ်ႇႁၼ်၊ ၵဝ်လုၵ်ႉၵေႃႈပိူၼ်ႈတေဢမ်ႇႁၼ်၊ ၵဝ်တေသွတ်ႇသႅတ်ႇလိတ်ႉၼႆ။ ပေႃးယင်းတိုၵ်ႉမီးၸႂ်ၸိူင်ႉၼႆ မၼ်ႈၸႂ်ဢေႈၼႆ ၵႂႃႇယူႇသွင်ၼႃႈဝႆႉၼႃႇ။ တၢင်းလင်ၵေႃႈမီးၵဝ် တၢင်းသၢႆႉၵေႃႈမီးပိူၼ်ႈတူၺ်း တၢင်းၶႂႃၵေႃႈမီး တၢင်းၼႃႈၵေႃႈမီး သြႃႇသုမႃး မၼ်းတိုၵ်ႉၸၢင်ႈၼိုင်ဢႃႈ။ ဝႆႉၸႂ်ၶၢတ်ႇၶၢတ်ႇၼႆႉ ၵႂႃႇၼင်ႈတၢင်းၼႃႈၼႃႇ။ လူဝ်ႇမၼ်းတိုၵ်ႉၼိုင်ဢမ်ႇလႆႈ မိုဝ်းတႃဢိင်ၵေႃႈမီးၵူၼ်းတူၺ်း တၢင်းသၢႆႉ မၼ်းဢမ်ႇလႆႈ မၼ်းဢမ်ႇလႆႈၼႆၵႃႈ ဝႆႉၸႂ်တၢၼ်ႇၼၼ်ႉၼႃႇ။ ပေႃးပဵၼ်ၸိူင်ႉၼင်ႇၼၼ်ၼႆႉ ဝေႇတၼႃႇသၽႃႇဝ ထၢတ်ႈလိၼ်ၼမ်ႉၾႆးလူမ်းၼႆႉ ႁဵတ်းၵၢၼ်တဵမ်ထူၼ်ႈၼႃႇ။ ၵေႃႈၼႆ ပေႃးႁဵတ်းၵၢၼ်တဵမ်ထူၼ်ႈယဝ်ႉ မိူဝ်ႈတေတၢႆယဝ်ႉၼႆႉ ဢတ်ႉတၶိုၼ်ႈမႃးထၢမ် မိူဝ်ႈတေတၢႆယဝ်ႉၼႆႉ မႂ်းဢမ်ႇၵူဝ်တၢႆဢႃႈၼႆႉ မိူဝ်ႈတေတၢႆယဝ်ႉၼႃႇ ပေႃးမႂ်းႁဵတ်းၸိူင်ႉၼႆတိၵ်းတိၵ်းၼႆဝႃႈ လုၵ်ႈမႂ်းလူးၼႆဝႃႈ လုၵ်ႈၶႃႈမီးယူႇသီႇၵေႃႉလူး ဢၼ်ၶႃႈႁၵ်ႉလိူဝ်ပိူၼ်ႈၼႆႉ လုၵ်ႈဢႃႈ ၶွင်ၶႃႈလႆႈလူလႄးမႃး တင်ႈတႄႇမိူဝ်ႈလဵၵ်ႉလဵၵ်ႉဢွၼ်ႇဢွၼ်ႇၼႃႇ ပူဝ်ႈၶီႈပူဝ်ႈယဵဝ်ႈ ပဵၼ်ၶႃႈႁဵတ်းမႃးမူတ်းဢႃႈ။ ၶႃႈလႆႈႁပ်ႉသၽႃႇဝၼႆႉမႃးၼမ်ၼႃႇ ယူႇလႆႈဢိမ်ႇပိူၼ်ႈၼႃႇ။ မႄႈမႂ်းလူး ၽႂ်တေတူၺ်း၊ မႄႈမႂ်းလူး ဢမ်ႇသေလၢႆဢႃႈ။ ပေႃႈမႂ်းမိူဝ်ႈလဵဝ် ယင်းတိုၵ်ႉယူႇတီႈႁိူၼ်းယူႇ ယင်းတိုၵ်ႉသႂ်ႇယႃၼႆႉ ၽႂ်တေတူၺ်း။ ဢၼ်ငိုၼ်းၶမ်းတီႈမႂ်းႁဵတ်းႁႃမိူဝ်ႈလဵဝ် သီးပွႆးယေးၵေႃႈ တိုၵ်ႉၶိုၼ်ႈယူႇ။ ႁိူၼ်းမႂ်း ဢၼ်တီႈမႂ်းဢဝ်ဝႆႉ တေႁဵတ်းၸိူင်ႉႁိုဝ်ၼႆႉ မႃးမူတ်းဢႃႈ။ တၢင်ႇၸိူဝ်ႉတၢင်ႇလွင်ႈ ၵဝ်ဢမ်ႇၵူဝ် ၵဝ်ဢမ်ႇသေလၢႆ။ ဢၼ်ၵဝ်ၵူဝ်ယူႇမိူဝ်ႈလဵဝ် ၵဝ်ၵူဝ်ဢမ်ႇလႆႈထမ်းဝႆႉ တူဝ်ၵဝ်တၢႆၼႆႉ ဢယေးဢမ်ႇယႂ်ႇသေဢိတ်း တၢင်ႇမဵဝ်းၼႆႉ ၵဝ်ဢမ်ႇသေလၢႆသေဢိတ်းၼႆ။ ပေႃးဝူၼ်ႉၸိူင်ႉၼၼ်ၼႃႇၼႆၵေႃႈ ယူႇယူႇၵေႃႈ ၵဝ် ယူႇယူႇၵေႃႈ မၼ်းလူမ်းဢႃႈ။ ပိူၼ်ႈႁွင်ႉဝႃႈ ဢၼုလူမ်းမၺၢၼ်ႇ ဢေႇတၵတႃႇ မၼ်းပဵၼ်ဢၼ်ၼိုင်ႈဢၼ်လဵဝ် ဢတ်ႉတမၼ်းၸူႉပဵၼ်ဢၼ်လဵဝ်။ ပေႃးပဵၼ်ၸိူင်ႉၼၼ်ၼႃႇ မၼ်းမိူၼ်ၶိုၼ်ႈၵႂႃႇယူႇတီႈပၢႆလွႆ လႅမ်တီႈသုတ်းဢႃႈ ၵႂႃႇတင်ႈၼိူဝ်မၼ်း မၼ်းၸဵပ်း မၼ်းၸၢင်ႈႁဵတ်းၸိူင်ႉႁိုဝ်။ ၵေႃႈၼႆ ပေႃးယူႇယူႇၵေႃႈ မိူၼ်ဢၼ်ၶိူင်ႈၵႃႇတႃႇတေၶႃႈႁႅမ်မၼ်း လုၵ်ႉတီႈမိူင်းၽီပုၼ်ႉမႃး ၶိုၼ်ႈၶႃႈၵမ်းလဵဝ်ၵူၺ်း။ မိူၼ်မွၵ်ႈၵႃႈၸူဝ်ႈလဵပ်ႉမိုဝ်း ၽၢပ်ႇၼႆၵမ်းလဵဝ်ၵူၺ်း။ ပေႃးၽၢပ်ႇဢဝ်ၼႆ မၼ်းတေပဵၼ်သၢမ်တူဝ်။ ဢၼ်ၼႆႉၸဵပ်း ဢၼ်ၼႆႉပဵၼ်ၸႂ် ဢၼ်ၼႆႉပဵၼ်ၸႂ်လဵင်ႉ ဢၼ်ၼႆႉပဵၼ်ၸႂ်ႁူႉ မီးသၢမ်တူဝ်။ မိူဝ်ႈမၼ်းၶႃႈပႁၢၼ်တႄႉတႄႉ မၼ်းၵႂႃႇၶႃႈတီႈၸႂ်ႁူႉ။ ပေႃးဝႃႈၸႂ်ႁူႉလပ်းၵႂႃႇယဝ်ႉၼႆ တီႈၸႂ်ဢၼ်ႁဝ်းႁူႉၼၼ်ႉ ၺၢၼ်ႇ ပိူၼ်ႈႁွင်ႉမၼေႃးဝိၺ်ႇၺၢၼ်ႇၼၼ်ႉ။ ပေႃးဝႃႈၸႂ်ႁူႉလပ်းၵႂႃႇယဝ်ႉၼႆၵေႃႈ ဢၼ်ၸႂ်လဵင်ႉဢၼ်ၼၼ်ႉၼႆႉ ၶၢတ်ႇဢႃႈ။ ပေႃးၸႂ်လဵင်ႉၼႆႉၶၢတ်ႇယဝ်ႉၵေႃႈ ဝေႇတၼႃႇၵႂႃႇၵမ်းလဵဝ် ၵမ်းလဵဝ်ၵၼ်သၢမ်ၵမ်းဢႃႈ။ ၽပ်ႉၼႆႉၵေႃႈ ၶိုၼ်ႈၵႂႃႇၼိူဝ်ၵၢင်ႁၢဝ် မိူၼ်ၶူၼ်ၼူၵ်ႉ ပိဝ်လူင်းဢႃႈ။ ၵေႃႈၼႆႉ ၵႂႃႇဝူၼ်ႉသင်ၵေႃႈ ပဵၼ်ဢၼတ်ႉတမၼ်းမူတ်း။ မၼ်းတိုၼ်းၵိူတ်ႇၶိုၼ်ႈႁင်းၵူၺ်းမၼ်း သၽႃႇဝဢၼတ်ႉတၼႆႉ ႁဝ်းဢမ်ႇလူဝ်ႇဝူၼ်ႉ မၼ်းတိုၼ်းၵိူတ်ႇၶိုၼ်ႈႁင်းၵူၺ်း။ တီႈဢၼ်ႁဝ်း ၵူၼ်းၸၢႆးၸိူၵ်ႈလိူဝ်ပိူၼ်ႈၼၼ်ႉ ၶဝ်ၵႂႃႇဝူၼ်ႉမူတ်းယဝ်ႉ။ ၼႂ်းၵႃႇမ တၼ်ႇႁႃႇ ၵိလေႇသႃႇၼၼ်ႉ မၼ်းႁၢဝ်ႈႁႅင်းလိူဝ်ပိူၼ်ႈၼႃႇ။ ၶဝ်ၵႂႃႇတူၺ်း မၼ်းဢမ်ႇၶၢမ်ႇၼႃႇ မၼ်းတီႈပွၵ်ႈၶိုၼ်းၼႆႉတီႈၵႂႃႇ ပဵၼ်သၽႃႇဝၸိူင်ႉၼႆယူႇ 6 လိူၼ်ၼႃႇ။ တေႃႇထိုင်ၽတ်ႉထၼႃႇၶိုၼ်ႈထႅင်ႈ မၼ်းၵေႃႈၶိုၼ်ႈပတိပတ်ႉၵႂႃႇတိၵ်းတိၵ်းၼၼ်ႉၼႃႇ။ ယူႇလႄႈ မၼ်းပဝ်ႇ ပဝ်ႇ ယဵၼ် မူၼ်ႈ ၸူမ်း သိူဝ်း ၼွၼ်းလပ်းၼႆႉ ၵိူတ်ႇၶိုၼ်ႈၼႃႇ။ ၵေႃႈၼႆ တီႈပေႃႈဝုၼ်ၶဵၼ်ဝႆႉၼႂ်း ဢၼတ်ႉတထမ်းသုတ်းယွတ်ႈၼၼ်ႉ ဢၼတ်ႉတသုတ်းယွတ်ႈ ထမ်းၵေႃႈလႆႈ ၶႆႈၵေႃႈႁၢႆ တၢႆၵေႃႈလွတ်ႈ ယွတ်ႈၵေႃႈသုတ်း ၶုတ်းႁၢၵ်ႈႁူဝ် ၵူဝ်ဢမ်ႇမီး ၶီဢမ်ႇၸပ်း လၢပ်ႈဢမ်ႇလူဝ်ႇ ၶူဝ်းဢမ်ႇႁွမ် လွမ်ၼိပ်ႉပၢၼ်ႇ ယၢၼ်ႇသႂ်လႄႈ 13 ဢၼ်တီႈႁဝ်းပဵၼ်လူမ်းၶႆႈ ပဵၼ်ဝတ်းပဵၼ်ဢႆ ႁၢႆမူတ်း ႁၢႆမိူဝ်ႈလႂ် ဢမ်ႇတၼ်းႁူႉ။ ဢၼ်ၸဵပ်း ဢၼ်တီႈမၼ်းၵိူတ်ႇၶိုၼ်ႈမႃး ႁၢႆမူတ်း ၸႂ်ၵေႃႈပႅဝ်ႈဝႆႉ မၼ်းၵိၼ်ၶဝ်ႈ ဢမ်ႇလႆႈၵိၼ်ၶဝ်ႈၵေႃႈ ဢမ်ႇပဵၼ်သင် ပဝ်ႇဝဝ်ႇမိူၼ်ႁဝ်းဢမ်ႇယၢမ်ႈ မၼ်းမိူၼ်ၶူၼ်ၼူၵ်ႉ ပိဝ်ဝဝ်ႇ ယဵၼ်သီႇသီႇမူတ်းဢႃႈ။ ပေႃးပိူၼ်ႈမႃးၵႃႈထူပ်း ပေႃးႁဝ်းပွၵ်ႈမႃးႁွင်ႈမႃးႁိူၼ်း မီးသဵင်သင် တီႈႁဝ်းၵႆႉပဵၼ်ဢၵျၢင်ႉယၢင်ႇၼႆႉ မႃးၵႃႈထူပ်းႁဝ်းၼႆႉၵေႃႈ လူႉပႅတ်ႈၵမ်းလဵဝ် ဢၼတ်ႉတၵမ်းလဵဝ်ဢႃႈ။ မၼ်းၶႅမ်ႉ မၼ်းၶႅမ်ႉၼႃႇ ပဵၼ်ၸိူင်ႉၼႆယူႇၼႂ်းသၽႃႇဝၼႂ်း 6 လိူၼ် သမ်ႉသိုပ်ႇၵၢၼ်ပတိပတ်ႉတေႃႇၼၼ်ႉ။ ၵေႃႈၼႆ မၼ်းပဵၼ်ၸိူင်ႉႁိုဝ်လႃႇ ပေႃးတေမႃးတႅၵ်ႈတႄႉတႄႉ ပုထုၸိူၼ်းဢၼ်ဝႃႈၼၼ်ႉ မၼ်းမိူၼ်ၼင်ႇ မႃၵိၼ်ၶီႈဢႃႈ။ ဢၼ်ႁဝ်းႁႃငိုၼ်းႁႃၶမ်းယူႇၼႆႉ ႁဝ်းၵိၼ်ၶီႈၼႃႇ ႁႃၶီႈၼၼ်ႉ မၼ်းဢမ်ႇၸႂ်ႈႁႃငိုၼ်းႁႃၶမ်း။ ႁၼ် မၼ်းပဵၼ်ဢၼ်ၶီ ပဵၼ်ဢၼ်တုၵ်ႉဢၼ်ၼၼ်ႉ။ ငိုၼ်းၶမ်းဢၼ်ႁဝ်းႁႃယူႇမိူဝ်ႈလဵဝ်ၼၼ်ႉ ၸင်ႇလႆႈႁွင်ႉဝႃႈၶီႈ။ ႁဝ်းႁႃ ႁဝ်းႁဵတ်း ႁဝ်းၵုသူဝ်ႇ ႁဝ်းသမ်ႉတေလႆႈၵိူတ်ႇ ၵေႃႈသမ်ႉဝႃႈပဵၼ်ၶီႈ ၶီႈငိုၼ်း။ ၵေႃႈၼႆ တႃႇတေမၼ်းပဵၼ်ၸိူင်ႉၼင်ႇၼၼ်ၼႆႉ မၼ်းဢမ်ႇမီးဢႃႈ။ မၼ်းႁၼ်ၶီႈဢႃႈ မၼ်းဢမ်ႇၵိၼ်ဢဝ်ၶီႈၼႆႉ မၼ်းဢမ်ႇၵိၼ်သေတႃႉ ယင်းလႄႇယူႇဢႃႈ။ ဢမ်ႇၵိၼ် တႄႉဝႃႈလႄႇယူႇ၊ မၼ်းလႄႇၵေႃႈ မၼ်းလႄႇၶွင်မၼ်းၵူၺ်း မၼ်းဢမ်ႇလႄႇပိူၼ်ႈၼႆႉ။ ၵူႈပွၵ်ႈပွၵ်ႈ ၵူၼ်းၸၢႆးမႃး မႄႈယိင်းဝႃႈ မၢင်ပွၵ်ႈပွၵ်ႈ ႁဝ်းယူႇၼႂ်းႁေႃၼႂ်းႁိူၼ်း ယူႇၵပ်းလုၵ်ႈၵပ်းမေးၼႆႉ ဢႃႇယုႁဝ်းၵႂႃႇတူၺ်းပိူၼ်ႈၵေႃႈ ယင်းမီးဢႃႈ ၼႃႇ။ ၸႂ်ၼႆႉ တေၵူဝ်တၢၼ်ႇၼၼ်ႉၼႃႇ။ တူဝ်ႁဝ်းယူႇတီႈၼႂ်းၸႂ်ႁဝ်း ပေႃးၵႂႃႇယူႇတီႈပိူၼ်ႈတီႈၼႆႈၵေႃႈ ယင်းမီးဢႃႈ။ ၸႂ်တူဝ်ၼၼ်ႉၼႆႉ ဢမ်ႇမီးဢႃႈ။ တႃႇတေႁဵတ်းၽိတ်းသိၼ်ၼႆႉ ဢမ်ႇမီးဢႃႈ။ မၼ်းလႄႇၵေႃႈ မၼ်းလႄႇၶွင်မၼ်း မၼ်းလႄႇၶွင်ပိူၼ်ႈၼႆႉ။ ဢၼ်ၼႆႉ သၽႃႇဝ ဢၼ်ၶၢင်ႈထီႉၼိုင်ႈ တီႈပဵၼ်မႃး။ ၸဝ်ႈႁဝ်းၵေႃႈ လႆႈၸွမ်းၸွမ်းမႃး ၼႂ်းဢၼ်တီႈၸဝ်ႈႁဝ်း ပတိပတ်ႉမႃး ၼႂ်းၶၢဝ်းတၢင်း သွင်သၢမ်ပွၵ်ႈ သၢမ်သီႇပွၵ်ႈ တီႈမၼ်းပဵၼ်ႇပႅင်ႇၼႆႉ ၸဝ်ႈႁဝ်းၵေႃႈ ဢမ်ႇႁူႉ မၼ်းတေယၢဝ်းၵႂႃႇ။ လၢႆဝၼ်းမႃးၵေႃႈ ဢဝ်မူၼ်ႉ ၸဝ်ႈႁဝ်းၵေႃႈ ထွမ်ႇတူၺ်းၵေႃႈယဝ်ႉ။ ၸွင်ႇတေဝႃႈ ၸဝ်ႈႁဝ်းၵေႃႈ ႁတ်းႁတ်းႁၼ်ႁၼ်ၼႆႉ ႁတ်းဝႃႈ ႁတ်းႁေႃး ႁတ်းဝႃႈ ပေႃးတေဝႃႈ ၸဝ်ႈၼႆႉ ပႃႇလိ ဢမ်ႇပေႃးဝႃႈၵေႃႈ ဢမ်ႇၶႂ်ႈႁေႃးပႃႇလိ။ ၸဝ်ႈႁဝ်းၵေႃႈ ဢမ်ႇလႆႈသိုၵ်းသႃမႃး။ ႁေႃးဢၼ်တြႃး ဢၼ်တႆးႁဝ်းထွမ်ႇငၢႆႈငၢႆႈၼၼ်ႉၼႃႇ ငၢႆႈ။ ပႃႇလိႁဝ်းထွမ်ႇမႃးၼမ်ယဝ်ႉ။ ၸွင်ႇတေဝႃႈ ႁၼ်ယူႇ ႁူႉယူႇ ယွမ်းႁပ်ႉ ပွႆႇဝၢင်း ပဵၼ်ဢၼတ်ႉတ။ ႁၼ်ယူႇ ႁူႉယူႇ ယွမ်းႁပ်ႉ ပွႆႇဝၢင်း ပဵၼ်ဢၼတ်ႉတ။ တီႈပုတ်ႉထၽြႃးပဵၼ်ၸဝ်ႈဝႃႈ ဢၼ်ၼႆႉ ပိူၼ်ႈႁွင်ႉဝႃႈ ၼႃႇမရူႇပင် ဢၼိၸ်ႉၸင်ႇ ၶယထေႇၼ ၼိၸ်ႉၸင်ႇ ဝတ ၼိပ်ႉပႃႇၼင်ႇ။ ၼႃႇမရူႇပင် ဢၼိၸ်ႉၸင်ႇ ၼၢမ်ႇရုပ်ႈႁဝ်းၼၼ်ႉ ဢမ်ႇမၼ်ႈဢမ်ႇၵိုမ်း ပဵၼ်ပဵၼ်လူႉလူႉ လူႉႁႃႉၵဝ်။ ပေႃးၶႂ်ႈႁႃတၢင်းဢွင်ႇမူၼ်ႉပူၼ်ႉလွတ်ႈၼႆႉ လိူဝ်သေဢၼတ်ႉတ ၸင်ႇတေထိုင်သုၶလႆႈၼႆ။ ၵေႃႈၼႆ ၼႃႇမရူႇပင် တုၵ်ႉၶင်ႇ ၽယထေႇၼ သုၶင်ႇ ဝတ ၼိပ်ႉပႃႇၼင်ႇ။ တူဝ်ဢၼ်ႁဝ်းၼၼ်ႉၵေႃႈ ၵွပ်ႈပိူဝ်ႈဝႃႈ မၼ်းပဵၼ်ပဵၼ်လူႉလူႉ မၼ်းၸင်ႇတေပဵၼ်တုၵ်ႉၶၼႆ။ တုၵ်ႉၶၼႆႉ ဝႃႈဢမ်ႇလႆႈ ဢၼတ်ႉတ။ ၼႃႇမရူႇပင် ဢၼတ်ႉတ ဢသႃႇရၵ။ လိူဝ်သေဢၼတ်ႉတ ဢၼ်ၼိုင်ႈဢၼ်လဵဝ်ဝႆႉ တႃႇတေဢဝ်ၶဝ်ႈသူၼ်ၶမ်း မႁႃၼိပ်ႉပၢၼ်ႇၼႆႉ လိူဝ်သေဢၼ်ၼႆႉၼႆႉ မၼ်းဢမ်ႇမီးသင်ထႅင်ႈ လူႉၶႃႈၵဝ်။ ဢၼ်တီႈဢၼ်ၽြႃးပဵၼ်ၸဝ်ႈၼႆႉ ဝႃႈဝႆႉတီႈၼႆႈ ဢၼ်ႁဝ်းသမ်ႉဝႃႈ ၼႃႇမရူႇပင် ၼိၸ်ႉၸင်ႇ ၼေႃႈ ရုပ်ႈႁဝ်းၼႆႉ မၼ်ႈၵိုမ်းၼႆ။ ၵေႃႈၼႆ ပေႃးႁူဝ်ႁွၵ်ႇၵႂႃႇတူၺ်းဝႅၼ်ႈၼႆ ၶၢဝ် ၵႂႃႇယွမ်းပလမ်ၼႆ ဢၼ်ၼၼ်ႉၵေႃႈ ႁဝ်းပၢႆႈတီႈႁဝ်းယုမ်ႇဝႃႈ ႁဝ်းမၼ်ႈၵိုမ်း။ ၵေႃႈၼႆ တွင်ႉႁဝ်းၸဵပ်းၼိုင်ႈဢိတ်းၼိုင်ႈဢေႇ ပဵၼ်ၼိုင်ႈဢိတ်းၼိုင်ႈဢေႇၵေႃႈ ၵေႃႈလူဝ်ႇၵိၼ်ယႃႈမႃးၼႆ ၵေႃႈၵိၼ်မႅၼ်ႈၼႃႇ ပဵၼ်တႄႉ ပဵၼ်တႄႉ ပေႃးၵူဝ်တူဝ်ၸဝ်ႈၵဝ်ႇၸဵပ်း ၵူဝ်တူဝ်ၸဝ်ႈၵဝ်ႇတၢႆ ၵွပ်ႈပိူဝ်ႈဝႃႈ ဢမ်ႇႁူႉဢမ်ႇႁၼ်တြႃးၼႆႉ ပဵၼ်ၼႃႇ။ ၵေႃႈၼႆ သမ်ႉဝႃႈ ပုတ်ႉထၽြႃးပဵၼ်ၸဝ်ႈ သမ်ႉဝႃႈ ရုပ်ႈလႄႈၼၢမ်ႇၼႆႉ ပဵၼ်တုၵ်ႉၶလူင်ၼႆ ႁဝ်းသမ်ႉဝႃႈ ပဵၼ်သုၶ။ ၵဝ်ယူႇလႆႈလူး ၶွင်ဝႃႈ ၵဝ်ၶႂ်ႈယၢၵ်ႇၶဝ်ႈ ၵဝ်ၵေႃႈလႆႈၵိၼ်ၶဝ်ႈၼႃႇ၊ ၵဝ်ၶႂ်ႈယူႇပျေႃႇ ၵဝ်ၵေႃႈလႆႈၵိၼ်ပျေႃႇ၊ ၵဝ်ဢမ်ႇယူႇလီ ၵဝ်ၵႂႃႇႁႃမေႃတႅင်းၶဵမ်ၵေႃႈႁၢႆ ၵေႃႈသုၶၼႆ ဢၼ်ၼႆႉႁဝ်းလႅၼ်ၼႃႇ။ ပုတ်ႉထၽြႃးပဵၼ်ၸဝ်ႈဝႃႈ ၼႃႇမရူႇပင် ဢၼတ်ႉတႃႇ၊ ၼၢမ်ႇလႄႈရုပ်ႈၼႆႉ မၼ်းဢမ်ႇမီးယဝ်ႉ လိူဝ်သေဢၼတ်ႉတၵူၺ်း ဢၼ်တီႈဝႃႈမၼ်းလႆႈၼၼ်ႉ။ ၵေႃႈၼႆ ႁဝ်းသမ်ႉယုမ်ႇယမ်ဝႃႈ ၼႃႇမရူႇပင် ဢတ်ႉတ ပဵၼ်တူဝ်ၵဝ်ၼႆႉ ၵဝ်ၶႂ်ႈႁဵတ်းသင်ၵေႃႈ မီးတီႈၵဝ်၊ ၵဝ်ႁဵတ်းလီ ၵဝ်မီးတီႈၵဝ် ၵဝ်ၶႂ်ႈႁဵတ်းသင်ၵေႃႈ ႁဵတ်းလႆႈမူတ်း။ ဢမ်ႇၸႂ်ႈဢၼတ်ႉတ ပဵၼ်ဢတ်ႉတ၊ ၵဝ်သင်ႇလႆႈမူတ်းမူတ်း တူဝ်ၵဝ် ၵဝ်ဝႃႈမၼ်းလူဝ်ႇလႆႈထွမ်ႇ၊ တူဝ်ၵဝ်ၵဝ်ဝႃႈ ၵဝ်လႆႈထွမ်ႇ။ ဢၼ်ၼႆႉ မၼ်းပဵၼ်ၽေးၽႆးၵူၺ်း ဢၼ်တုၵ်ႉၶလူင် တီႈႁဵတ်းႁႂ်ႈႁဝ်းတၢႆယဝ်ႉၵိူတ်ႇ ၵိူတ်ႇယဝ်ႉတၢႆ။ ၸွင်ႇတေဝႃႈ ဝၼ်းမိူဝ်ႈၼႆႉၼႆႉၵေႃႈၼေႃႈ ၵိၼ်ယဝ်ႉၵေႃႈ ႁဝ်းလူဝ်ႇလၢင်ႉဝၢၼ်ႇ ႁဝ်းၵေႃႈလၢင်ႉယဝ်ႉ ၼင်ႇႁိုဝ်လႄႈ တၵႃႇၶဝ် ပွၵ်ႈၵႂႃႇတၢင်းႁေႃတၢင်းႁိူၼ်းၼႆႉၵေႃႈ ယႃႇပေလူင် ယႃႇပေလိုမ်း။ ၵိၼ်ၵေႃႈလီ ဢမ်ႇၶႂ်ႈၵိၼ်ၵေႃႈၵိၼ်ယူႇ လုၵ်ႉၸဝ်ႉၸဝ်ႉမႃး ပေႃးဝႃႈႁဝ်းလုၵ်ႉၸဝ်ႉၸဝ်ႉမႃး ဢမ်ႇၶႂ်ႈလၢင်ႉၵေႃႈလၢင်ႉယူႇ တူဝ်ၶၼ်ႇထႃႇတုၵ်ႉၶၼႆႉ ဝႃႈဢမ်ႇလႆႈၼေႃႈ ဢၼတ်ႉတ။ လုၵ်ႉၸဝ်ႉၸဝ်ႉမႃး ဢေႃႈ ၵေႃႈၼႆ ယၢၵ်ႇၼမ်ႉ ၶႂ်ႈၵိၼ်ၵေႃႈၵိၼ်ယူႇ ဝႃႈဢမ်ႇလႆႈ ဢၼတ်ႉတ။ မီးလွၼ်ႉမီးၵႅၼ်ႇ ပေႃးသႂ်ႇတၢင်းၼိူဝ် လူင်းတၢင်းတႂ်ႈ ပဵၼ်ဢၼတ်ႉတ။ ဢမ်ႇၶႂ်ႈၵိၼ်ၵေႃႈ လူဝ်ႇလႆႈၵိၼ်၊ ဢမ်ႇၶႂ်ႈလုၵ်ႉၵေႃႈ လူဝ်ႇလႆႈလုၵ်ႉ၊ လုၵ်ႉၵေႃႈယၢပ်ႇ ၼင်ႈၵေႃႈယၢပ်ႇ ၵိၼ်ၵေႃႈယၢပ်ႇ၊ ၵူႈၸိူဝ်ႉၵူႈလွင်ႈ ၵိၼ်ၵေႃႈယဝ်ႉ ၶီႈၵေႃႈယဝ်ႉ ၼင်ႈၵေႃႈယဝ်ႉ ၼွၼ်းၵေႃႈယဝ်ႉ ႁႂ်ႈမီးသတိဝူၼ်ႉ ယႃႇပေလိုမ်းဢၼတ်ႉတ။ ဢၼ်ၼႆႉၵေႃႈ ပေႃးပဵၼ်ၸိူင်ႉၼၼ်ယဝ်ႉၼႆ ပေႃးဝႃႈႁဝ်းတၢႆလူၺ်ႈဢၼတ်ႉတၼႆႉၼႆႉ ပေႃးယူႇယူႇ ပေႃးဝႃႈၸႂ်ၼႆႉ မၼ်းၽုပ်ႉၼႆႉ ၵႂႃႇၶိုၼ်ႈတၢင်းၼိူဝ်ၼႆႉ ၵေႃႈၼႆ ပေႃးႁဝ်းၵႂႃႇႁူင်ႇလုၵ်ႈ ႁူင်ႇလၢင်း ႁူင်ႇႁႆႈ ႁူင်ႇၼႃး ႁူင်ႇသူၼ် ၵေႃႈၼႆ ပေႃးၵႂႃႇႁူင်ႇလုၵ်ႈ ပေႃးၵဝ်တၢႆၵႂႃႇၼႆႉ ၵဝ်ဢမ်ႇၵႂႃႇၵိူတ်ႇတီႈလႂ် ၵဝ်တေၵႂႃႇၵိူတ်ႇတီႈလုၵ်ႈၵဝ်ၶိုၼ်းၼႆႉ။ ၵေႃႈၼႆ လုၵ်ႈႁဝ်းယင်းဢမ်ႇပႆႇမီးၽူဝ်ၼႃႇ ယင်းဢမ်ႇပႆႇမီးတွင်ႉ ႁဝ်းတေၵႂႃႇၵိူတ်ႇလႆႈၸိူင်ႉႁိုဝ်။ ၵေႃႈၼႆ ယူႇယူႇ ၸႂ်ႁဝ်းၶၢတ်ႇၵႂႃႇပုပ်ႉၼႆႉ ဢမ်ႇၸၢင်ႈႁဵတ်းၸိူင်ႉႁိုဝ် ပေႃးႁိုဝ် ၵေႃႈၼႆ မႃတိုၵ်ႉမီးတွင်ႉ ၵေႃႈပဵၼ်မႃဝႆႉၼႃႇ ၸႂ်သုတ်းထၢႆႉ ၸႂ်ၶၢတ်ႇတူင်ႇၼၼ်ႉ။ ၵမ်းမၢင်ပွၵ်ႈၵႂႃႇႁူင်ႇၼႃး ႁူင်ႇဝၢၼ်ႈ ႁူင်ႇၶူင် ယူႇယူႇၵႂႃႇႁၼ်ဝၢၼ်ႈ ႁၼ်ၶူင် ႁၼ်ၵူၼ်းၼမ်ၼမ် သမ်ႉၵႂႃႇပဵၼ်မႃ။ ၵေႃႈၼႆ ပေႃးၵႂႃႇႁၼ်ပႃႇ ႁၼ်ထိူၼ်ႇ သမ်ႉၵႂႃႇပဵၼ်ဝူဝ်းပဵၼ်ၵႂၢႆး၊ ပေႃးၵႂႃႇႁၼ်ၼမ်ႉ သမ်ႉၵႂႃႇပဵၼ်ပူပဵၼ်ပႃ၊ ပေႃးၵႂႃႇႁၼ်ၼႃး သမ်ႉၵႂႃႇပဵၼ်ၼူၵ်ႉယၢင်း ဢၢႆႈသၵ်း လီၵူဝ်ၼႃႇ။ ၸႂ်တူဝ်ၼႆႉၼႆႉ ၸႂ်ဢုပႃႇတၢၼ်ႇ ၸႂ်ၸပ်းၸွႆးတူဝ်ၼႆႉၼႆႉ ယူႇလၢႆ ပေႃးႁဝ်းတၢႆလူၺ်ႈဢၼတ်ႉတၼႆႉၵေႃႈ ႁဝ်းတေဢမ်ႇသုမ်း။ ႁဝ်းလူဝ်ႇလႆႈပွင်ႇၸႂ်ဝႃႈ ဢၼတ်ႉတၼႆႉပဵၼ်သင်၊ ဢီႈသင်ၼၼ်ႉပဵၼ်ဢၼတ်ႉတ။ ႁဝ်းလူဝ်ႇလႆႈပွင်ႇၸႂ်။ ပေႃးႁဝ်းပွင်ႇၸႂ်တူဝ်ၼႆႉၵေႃႈ ႁဝ်းၵေႃႈ ဢမ်ႇပဵၼ်လၢႆဢႃႈ၊ ႁဝ်းလႆႈသႅင်ဢႃႈ။ ႁဝ်းဢမ်ႇလႆႈသႅင်ၼႆၵေႃႈ ႁဝ်းလႆႈၸိူဝ်ႉလႆႈၽၼ်း၊ ငိုၼ်းၵေႃႈႁဝ်းပဵၼ် ၶမ်းၵေႃႈႁဝ်းပဵၼ်။ ၵမ်းၼႆႉၵေႃႈ ႁဝ်းႁူႉၸၵ်းဝႃႈ သႅင်ႁူၺ်ႇၼႆႉ ႁဝ်းတေဢဝ်ၸိုဝ်ႈ ႁဝ်းၵေႃႈႁူႉယဝ်ႉ။ ႁဝ်းလူဝ်ႇၶတ်းၸႂ် ၽႂ်ဢမ်ႇၸွႆႈၽႂ်လႆႈ လိူဝ်သေႁဝ်းႁဵတ်းဢဝ်။ ဝၼ်းမိူဝ်ႈၼႆႉၼႆႉၵေႃႈ ၼေႃႈ ႁဝ်းၵေႃႈႁေႃးၵေႃႈ ထိုင်ဝေးလႃးပေႃးသူမ်ၶူၼ်းယဝ်ႉ။ ၵေႃႉၵူၼ်းၼႆႉၵေႃႈ ၼင်ႈသမႃႇထိ လႆႈထွမ်ႇၵႂႃႇၵေႃႈလီ လႆႈထွမ်ႇတြႃးဝၼ်းမိူဝ်ႈၼႆႉၵႂႃႇၼႆႉၵေႃႈ ႁဝ်းႁႃးတင်းမူတ်းတင်းသဵင်ႈၼႆႉၵေႃႈ ႁဝ်းတေလႆႈၽႄႈမဵတ်ႉတႃႇ ၼေႃႈ ၽႄႈမဵတ်ႉတႃႇ ထိုင်ဝေႇၼေယသတ်ႉတဝႃႇ တင်းမူတ်းတင်းသဵင်ႈ ႁႂ်ႈလႆႈႁပ်ႉၽွၼ်းလီၵုသူဝ်ႇ။ ႁဝ်းႁႃးလႆႈမႃးထွမ်ႇတြႃးဝၼ်းမိူဝ်ႈၼႆႉ ယဝ်ႉၵေႃႈ ဢၼ်ၸႃႉတေလႆႈမႃးၼင်ႈၵမ်ႇမထၢၼ်း တူၺ်းၸဵပ်း တူၺ်း လႆႈထွမ်ႇတြႃးသဵတ်ႈၸႃႇဝၼ်းမိူဝ်ႈၼႆႉၼႆႉၵေႃႈ ႁဝ်းတင်ႈၸႂ်တင်ႈၶေႃး ၵူႈၵေႃႉၵူႈၵူၼ်း ၽႄႈမဵတ်ႉတႃႇထိုင် ဝေႇၼေယသတ်ႉတဝႃႇ ပေႃႈမႄႈပီႈၼွင်ႉ ၸိူဝ်ႉၶိူဝ်းႁဝ်းတင်းသဵင်ႈ ႁႂ်ႈလႆႈႁပ်ႉၽွၼ်းလီ။ ဝႃႈၸွမ်းသဝ်းၼေႃႈ။ ဢိတင်ႇ မေႇ ပုၺ်ႇၺင်ႇ ဢိတင်ႇ မေႇ ပုၺ်ႇၺင်ႇ ဢႃႇသဝက္ခယင်ႇ ဢႃႇသဝက္ခယင်ႇ ဝႁင်ႇ ႁေႃးတု ဝႁင်ႇ ႁေႃးတု မမ မမ ပုၺ်ႇၺၽႃႇၵင်ႇ ပုၺ်ႇၺၽႃႇၵင်ႇ သပ်ႉပေႇ သတ်ႉတႃႇ သပ်ႉပေႇ သတ်ႉတႃႇ သမႃႇရပ်ႉၽၼ်ႇတု သမႃႇရပ်ႉၽၼ်ႇတု။ ဢိတင်ႇ မေႇ ပုၺ်ႇၺင်ႇ ဢိတင်ႇ မေႇ ပုၺ်ႇၺင်ႇ ဢၼ်ၵဝ်ၶႃႈ ဢၼ်ၵဝ်ၶႃႈ လႆႈမႃးတိုဝ်းၵမ် လႆႈမႃးတိုဝ်းၵမ် ပတိပတ်ႉ ပတိပတ်ႉ ၽင်ထမ်း ၽင်ထမ်း ၼင်ႈဝိပသ်သၼႃႇ ၼင်ႈဝိပသ်သၼႃႇ ၽႃႇဝၼႃႇ ၽႃႇဝၼႃႇ ႁႃႁၼ် ႁႃႁၼ် ႁူႉလႅင်း ႁူႉလႅင်း ပွင်ႇၸႂ် ပွင်ႇၸႂ် ၼႂ်းဢၼတ်ႉထထမ်းၼၼ်ႉ ၼႂ်းဢၼတ်ႉထထမ်းၼၼ်ႉ သူင်ႇယိုၼ်ႈပၼ် သူင်ႇယိုၼ်ႈပၼ် သပ်ႉပေႇ သတ်ႉတႃႇၼင်ႇ သပ်ႉပေႇ သတ်ႉတႃႇၼင်ႇ တႄႇၸႃႉပေႃႈမႄႈ တႄႇၸႃႉပေႃႈမႄႈ သြႃႇၺႃႇတိၵႃႇ တိုၼ်းၶိူဝ်း သြႃႇၺႃႇတိၵႃႇ တိုၼ်းၶိူဝ်း ၸိူဝ်ႉၶႆႈတႆးၵေႃႉလႄႈ ၸိူဝ်ႉၶႆႈတႆးၵေႃႉလႄႈ ၸႃႉၵႂႃႇ သတ်ႉတဝႃႇ တင်းသဵင်ႈတင်းလူင်ၼၼ်ႉ ၸႃႉၵႂႃႇ သတ်ႉတဝႃႇ တင်းသဵင်ႈတင်းလူင်ၼၼ်ႉ သမႃႇရပ်ႉၽၼ်ႇတု သမႃႇရပ်ႉၽၼ်ႇတု ႁႂ်ႈလႆႈၽွၼ်းလီ ၼင်ႇၵၼ်တင်းၵဝ်ၶႃႈ ႁႂ်ႈလႆႈၽွၼ်းလီ ၼင်ႇၵၼ်တင်းၵဝ်ၶႃႈ တင်းသဵင်ႈ တင်းသဵင်ႈ သေၵမ်းတီႈၶႃႈၼေႃႈ သေၵမ်းတီႈၶႃႈၼေႃႈ။ သႃႇထု သႃႇထု သႃႇထု။ ၵၼ်ႇ တီႈလူႇတီႈတၢၼ်း ၵၼ်ႇတေႃးယင်းၵေႃႈ မႃးၸဝ်ႈၶဝ်ၼႆႉၵေႃႈ ၵွၼ်ႇႁဝ်းလႆႈၵႂႃႇႁပ်ႉၼိမူၼ်း ပၢင်ၵပ်းသွမ်းတီႈလႂ်ၼႆႉၵေႃႈ တေလႆႈ